ယွၼ်းႁွမ်းမိုဝ်းၼပ်ႉယမ်ဝႆႈသႃထိုင် သြႃႇၸဝ်ႈသင်ႇၶႃႇၸဝ်ႈ ၸုမ်းသင်ႇၶႃႇၼႃႇယၵ တူင်ႇဝဵင်း ဝၢၼ်ႈႁၢတ်ႇ ၼႃးၵူင်း လႄႈ တီႈၸၼ်တီႈၵႆ တင်းသဵင်ႈ ၵူၺ်းသဵင်ႈၵႃႈ ယွၼ်းဢဝ်ထမ်ႇမမႅတ်ႉတႃႇ မင်ႇၵလႃႇ မႂ်ႇသုင်ထိုင် ၽူႈယႂ်ႇၵူၼ်းလူင် ဢၼ်ပဵၼ် ၸဝ်ႈၶုၼ်တူဝ်ဢွင်ႇ ၸဝ်ႈႁၢၼ်ဢွင်ႇၵျေႃႇလႄး ဢၼ်ဢွၼ်ႁူဝ်ၼမ်းၼႃႈ လုၵ်ႈၼွင်ႉပွင်ပၢႆး ၶႃႈဝၢၼ်ႈၵူၼ်းမိူင်း ပီႈၼွင်ႉတၵႃႇ ဝဵင်းႁူဝ်မိူင်း ဢၼ်လႆႈမႃးတီႈပၢင်ပွႆး ႁဵတ်းသၢင်ႈႁၢင်ႈပွင်ပၢင်ပွႆးပီမႂ်ႇ ၼႂ်းပီၼႆႉၵူၺ်းသဵင်ႈၵႃႈ ယွၼ်းတွင်ႈတၵ်ႉမႂ်ႇသုင် မင်ႇၵလႃႇထိုင်ပႃး ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ဢၼ်ပွင်ပဵၼ်ပၢင်ပွႆးပီမႂ်ႇတႆးႁဝ်း ၼႂ်းထုင်ႉဝၢၼ်ႈႁၢတ်ႇ တင်းသဵင်ႈလႄႈ မႂ်ႇသုင်ထိုင်ပႃး ၸုမ်းမေႃသွၼ် လုၵ်ႈႁဵၼ်း ႁူမ်ႈလူၺ်ႈ ပီႈၼွင်ႉတၵႃႇ ၸိူဝ်းဢၼ်မႃး ၶဝ်ႈႁူမ်ႈပၢင်ပွႆးပီမႂ်ႇတႆး ပီ 2118 တီႈၵျွင်းတွင်းမူးၶမ်း ၼႃးၵူင်း ၸႄႈဝဵင်းလမ်းၶိူဝ်း တင်းသဵင်ႈ ယွၼ်းႁူမ်ၸူမ်းဢဝ်ၵုင်ႇဢဝ်မုၼ်ယႂ်ႇၼမ်ထိုင် တၢင်းတီႈသြႃႇၸဝ်ႈၶႃႈ သရိၼ်ႇတ ပတၼ်ႇတ သရိၼ်ႇတ ႁူမ်ႈလူၺ်ႈသင်ႇၶႃႇၸဝ်ႈ ၽူႈပွင်ပဵၼ်ပၢင်ပွႆး ပွၵ်ႈၵမ်းၼႆႉသေလႄႈ လႆႈၽိတ်ႈ လႆႈမွၵ်ႇ လႆႈပၢင်း လႆႈႁႂ်ႈၸဝ်ႈႁဝ်း မႃး မေႃလၢတ်ႈတၢင်းၶႆႈ ႁႂ်ႈပေႃးလႆႈႁူႉၸၵ်း တူင်ႉတၵ်ႉ ပီႈၼွင်ႉထုင်ႉဝၢၼ်ႈႁၢတ်ႇ ၼႃးၵူင်း ပီႈၼွင်ႉႁူဝ်မိူင်း လႄႈ ပီႈၼွင်ႉတီႈၸမ်တီႈၵႆ တင်းသဵင်ႈၼႆႉ ယွၼ်းဢဝ်ၵုင်ႇဢဝ်မုၼ်သေလႄႈ ႁူမ်ၸူမ်း ယႂ်ႇၼမ်တႄႉဝႃႈ တီႈၶဝ် ယူႇတီႈဝၼ်းမိူဝ်ႈၼႆႉ ပဵၼ်ဝၼ်းလိူၼ် 12 လပ်း ဢၼ်ႁွင်ႉဝႃႈ ဝၼ်းၶူးမေႃတႆး ဢၼ်ၼၼ်ႉ ဝၼ်းႁပ်ႉတွၼ်ႈပီမႂ်ႇတႆး မိူဝ်ႈၽုၵ်ႈ ပဵၼ်ပီမႂ်ႇတႆး 2118။ ၼႂ်းဝၼ်းမိူဝ်ႈၽုၵ်ႈ ပဵၼ်ဝၼ်းလိူၼ်ၸဵင်မႂ်ႇ 1 ၶမ်ႈ ဝၼ်းပီမႂ်ႇတႆးလႄႈ ၶႃႈတပႄးႁဝ်း မုၼ်ၸင်း ယူႇတီႈၼႆႈ တင်းတူဝ်တၵႃႇႁဝ်းၶဝ် သြႃႇၸဝ်ႈၶဝ်တင်းသဵင်ႈ ၵုသူဝ်ႇတၢင်းလီ တီႈဢၼ်တၵႃႇႁဝ်းၶဝ် လႆႈႁၢင်ႈႁႅၼ်းပဵၼ်ပၢင်ပွႆးလူင် ယႂ်ႇၼမ်ယႂ်ႇၶိုၼ်း တီႈၼႆႈသေလႄႈ ဢဝ်တၢင်းလီၵုသူဝ်ႇတီႈၼႆႈ ၶႃႈတပႄးႁဝ်း ယွၼ်းသူးတွင်းမင်ႇၵလႃႇပၼ် သြႃႇၸဝ်ႈႁဝ်းၶဝ် ထုင်ႉဝၢၼ်ႈႁၢတ်ႇ ၼႃးၵူင်း လမ်းၶိူဝ်း ႁူဝ်မိူင်း လႄႈ တၵႃႇႁဝ်းၶဝ်တင်းသဵင်ႈ ႁူမ်ႈလူၺ်ႈပီႈၼွင်ႉ မိူင်းတႆးပွတ်းႁွင်ႇ ဢၼ်တိုၵ်ႉၺႃးၽေးပၢင်တိုၵ်းလႄႈ ပီႈၼွင်ႉမိူင်းတႆးတင်းသဵင်ႈ ႁႂ်ႈမီးတူဝ်ၸႂ်ၸိုၼ်ႈသႂ် ၵတ်းယဵၼ်သိူဝ်းသႃႇ ႁႂ်ႈမီးမင်ႇၵလႃႇ ၼႂ်းဝၼ်းပီမႂ်ႇၵႂႃႇသေၵမ်း။ မိူဝ်ႈၼႆႉ ႁဝ်းတေလႆႈမႃးတၢၼ်ႈၶႆႈ ၸွမ်းၼင်ႇဢၼ်ၸဝ်ႈသြႃႇႁဝ်းၶႃႈ ၼႃးၵူင်း လႆႈပၼ်ပုၼ်ႈၽွၼ်း ၼႂ်းႁူဝ်ၶေႃႈဝႃႈ ၵူၼ်းၼုမ်ႇလႄႈ ပၢႆးပိၺ်ႇၺႃႇ။ တေဢဝ်လွင်ႈတၢင်းဢၼ်ဝႃႈ ၵူၼ်းၼုမ်ႇလႄႈ ပၢႆးပိၺ်ႇၺႃႇ တေလႆႈမႃးတၢၼ်ႈၶႆႈပၼ် မႃးမေႃလၢတ်ႈပၼ် ၼႂ်းဝၼ်းႁပ်ႉတွၼ်ႈပီမႂ်ႇတႆး ၸိူင်ႉၼင်ႇၼႆၼႆႉ ပဵၼ်ဢဵၼ်ႁႅင်းလူင်ႁဝ်းၶႃႈ ပုၼ်ႈတႃႇမိူဝ်းၼႃႈ တႄႉတႄႉဝႃႈဝႃႈ။ ယွၼ်ႉသင်လႄႈဝႃႈၼၼ်ၼႆ ပၢႆးပိၺ်ႇၺႃႇၼႆႉ မၼ်းလမ်ႇလွင်ႈတႃႇ ၸၢတ်ႈပၢၼ်ၽဝၵူၼ်းဝႆႉသေဢမ်ႇၵႃး လၢတ်ႈလမ်ႇလွင်ႈတႃႇဝၢၼ်ႈမိူင်း တႃႇမူႇၸုမ်း တႃႇၸိူဝ်ႉၶိူဝ်း တႄႉတႄႉဝႃႈဝႃႈလႄႈ ၵွပ်ႈၼၼ်လႄႈ ပွႆးပီမႂ်ႇတႆးၼႆႉ ပေႃးႁဝ်းၶႃႈႁဵတ်းၸိူင်ႉၼင်ႇတီႈဝၢၼ်ႈၼႃးၵူင်း ဢၼ်ၸိူင်ႉၼင်ႇၽူႈယႂ်ႇၵူၼ်းလူင် သွင်ဢိူင်ႇသွင်မိူင်း ႁူဝ်မိူင်းလႄႈ ထုင်ႉဝၢၼ်ႈႁၢတ်ႇႁဝ်း ဢၼ်ႁဵတ်းဢၼ်သၢင်ႈၼႆႉ ပေႃးၼႆၸိုင် ပီမႂ်ႇတႆးၸိူင်ႉၼင်ႇၼႆၼႆႉ လီႁဵတ်းၵူႈပီၶႃႈ၊ လီမီးတႃႇသေႇၶႃႈ၊ လႄႈၵေႃႈ လီလူလီယိူင်ႈ ၸိူင်ႉၼင်ႇၼႆၶႃႈ။ ၵွပ်ႈပိူဝ်ႈသင်လႄႈ လီလူလီယိူင်ႈ လီႁဵတ်းလီပဵၼ်ၼႃႇ ပေႃးၼႆၸိုင် ႁဵတ်းပွႆးၵေႃႈ လႆႈတၢင်းႁူႉ၊ ႁဵတ်းပွႆးၵေႃႈ ယုၵ်ႉယွင်ႈ ၽူႈဢၼ်မီးၼမ်ႉၵတ်ႉ၊ ႁဵတ်းပွႆးၵေႃႈ ယုၵ်ႉယွင်ႈ ပၢႆးပိၺ်ႇၺႃႇ ၸိူင်ႉၼင်ႇတီႈထုင်ႉၼႃးၵူင်းၼႆႉ ပေႃးၼႆၸိုင် ပေႃးမိူဝ်ႈၼႆႉ မိူင်းတႆးႁဝ်းၵေႃႈ လီႁဵတ်းၵူႈပီပီ လီႁဵတ်းၵူႈပီပီ။ ပေႃးႁဵတ်းပွႆးပီမႂ်ႇတႆးသေလႄႈ ၽွမ်ႉၵႂၢမ်းႁႂ်ႈၵျေႃႇမဵဝ်းလဵဝ်ၵူၺ်း ပေႃးၼႆၸိုင် ဢၼ်ၼၼ်ႉ မီးလွၼ်ႉၵႅၼ်ႇ မီးလွၼ်ႉမွၼ်းမၼ်းၼႆ ၶႂ်ႈလၢတ်ႈပၼ်တၢင်းၸိူင်ႉၼင်ႇၼႆ။ ၵွပ်ႈၼၼ်လႄႈ ယွၼ်းဢဝ်ၵုင်ႇဢဝ်မုၼ် သြႃႇၸဝ်ႈၶဝ်လႄႈ ႁူမ်ႈၼႂ်းၽူႈပွင်ပဵၼ်ပၢင်ပွႆး ၸဝ်ႈတႃႇၼပၢင်ပွႆးႁဝ်းၼႆႉ မီးလၢႆလၢႆမဵဝ်း မိူၼ်ၸိူင်ႉၼင်ႇ ၼိုင်ႈ ပီမႂ်ႇတႆး၊ သွင် ပၢင်ပွႆးယၢတ်ႇၼမ်ႉၵျွင်းလူင်သၢမ်ၸၼ်ႉ၊ သီႇ ပၢင်ပွႆးဝၼ်းၵိူတ်ႇ 50 ပီ ၸဝ်ႈႁၢၼ်ဢွင်ႇၵျေႃႇလႄး ႁူမ်ႈၼႂ်းပၢင်ပွႆးယုၵ်ႉယွင်ႈၼမ်ႉၵတ်ႉ မေႃသွၼ်ၶူးသွၼ်ၸိူဝ်းၼႆႉ ပိူၼ်ႈၼႆၸိုင် ပဵၼ်မင်ႇၵလႃႇ ၼႂ်းဝၼ်းပီမႂ်ႇတႄႉတႄႉၶႃႈ။ ၸွမ်းၼင်ႇပိူင်တႆးႁဝ်းမီးဝႆႉဝႃႈ သူႁဝ်းၶႃႈ ဢမ်ႇပႆႇသွၼ် ဢမ်ႇပႆႇမႃးတၢၼ်ႈၶႆႈ လွင်ႈပၢႆးပိၺ်ႇၺႃႇၼႆႉၼႆႉ ႁဝ်းမႃးတူၺ်းလွင်ႈ ပွင်ၵၢၼ်ပဵၼ်မႃးပီမႂ်ႇတႆးဢိတ်းဢွၼ်ႇ တႃႇတေပဵၼ်မႃးပီမႂ်ႇတႆးၼႆႉ ပေႃးမႃးတူၺ်းဝၼ်းမိူဝ်ႈၼႆႉ လႆႈမႃး 2118 ၼႆၶႃႈ ပီပွင်းႁဝ်း။ ပေႃးမႃးတႆးၼႆႉ မီးပီၼပ်ႉႁဝ်းမႃး 2000 ပၢႆယဝ်ႉၼႆ။ မိူဝ်ႈၽုၵ်ႈမႃး မီးဢွၵ်ႇၶိူဝ်းသႅၼ် ဢၼ်ၼၼ်ႉၵေႃႈ မႄႈၶူးၶိူဝ်းသႅၼ် တေမႃးတၢၼ်ႈၶႆႈလွင်ႈဝၼ်းပီမႂ်ႇ။ မိူဝ်ႈၼႆႉတႄႉ ႁဝ်းလၢတ်ႈလွင်ႈဢၼ်ၼႆႉ ပဵၼ်ပိူင်လူင်မၼ်း တေလွင်ႈပၢႆးပိင်ႇၺႃႇလႄႈ ၵူၼ်းၼုမ်ႇ။ ၶႂ်ႈဝႃႈတႄႉ ဢၼ်ပီမႂ်ႇတႆးၼႆႉၼႆႉ ပဵၼ်တႃႇႁႂ်ႈလုၵ်ႈဢွၼ်ႇမၢၵ်ႇလႅင်းၶိူဝ်းႁဝ်းၼၼ်ႉ လႆႈႁူႉဝႃႈ ၸဝ်ႈၵဝ်ႇပဵၼ်ၵူၼ်းတႆးၼၼ်ႉၼႆႉ လႆႈမီးပီယၢဝ်းၶၢဝ်းႁိုင်မႃး 2118 ယဝ်ႉ။ ၼၼ်ႉၵူၺ်းသေဢမ်ႇၵႃး တီႈမိူဝ်ႈဝႃးမႃးထိုင်မိူဝ်ႈၼႆႉ လႄႈ မိူဝ်ႈၽုၵ်ႈသၢမ်ဝၼ်းၼႆႉ ပဵၼ်ၸွမ်းၶမ်းမၢႆပိူင်ပီမႂ်ႇတႆး ဢၼ်ဝႃႈ ပႂ်ႉၸဵင် ပၢႆႈၸဵင် ၵိၼ်ၸဵင် လႄႈ လဵၼ်ႈၸဵင် ၼႆၶႃႈ။ ဢဝ်မႃးတူၺ်းၸဵင် ဢၼ်ဝႃႈၼႆႉၸႃႉ ၸဵင်ၼႆႉ ပွင်ႇဝႃႈသင်၊ ႁဵတ်းၼႆ ႁဝ်းႁွင်ႉဝႃႈ လိူၼ်ၸဵင်၊ ႁဝ်းလူဝ်ႇလႆႈႁူႉတီႈပွင်ႇၶႃႈၼႃႇ။ ႁဝ်းပဵၼ်ၵူၼ်းတႆးၼႆၵေႃႈ တႆးပွင်ႇဝႃႈသင်ၼႆ ႁဝ်းလူဝ်ႇလႆႈႁူႉတီႈပွင်ႇၶႃႈ။ ပဵၼ်ၵူၼ်းမိူင်း ၵူၼ်းၶႄႇၼႆၵေႃႈ ၶႄႇပွင်ႇဝႃႈသင်ၼႆ တေလႆႈႁူႉၶႃႈ။ ပဵၼ်ၵူၼ်းထႆး ထႆးပွင်ႇဝႃႈသင်ၼႆၵေႃႈ တေလႆႈႁူႉ။ ပဵၼ်မၢၼ်ႈၼႆၵေႃႈ မၢၼ်ႈၶဝ်ပွင်ႇဝႃႈသင်၊ ၶႄႇ ၵလႃး ဢီႇၵေႃႇ မူႇသိူဝ်း ပဢူဝ်းၼႆႉ မၼ်းမီးတီႈပွင်ႇ ၶိူဝ်းၽႂ်ၶိူဝ်းမၼ်းၶႃႈ။ ၵွပ်ႈၼႆ ႁဝ်းပဵၼ်ၶိူဝ်းလွၼ်ႉတႆး ႁိုဝ် လၢၼ်တႆး ၶိူဝ်းၵူၼ်းမိူင်းတႆးၼႆၵေႃႈ ႁဝ်းၶႃႈတေလႆႈႁူႉ ဝႃႈမၼ်းမီးတီႈပွင်ႇဝႃႈသင်။ မိူဝ်ႈၼၼ်ႉ လိူၼ်ၸဵင် ပေႃးၵႂၢမ်းတႆးႁဝ်းဝႃႈ လိူၼ်ၼိုင်ႈၼႆၶႃႈ။ ႁဵတ်းၼႆ ႁဝ်းမႃးလိူၼ်ၸဵင်လႃႇ၊ ၸဵင်ၼႆႉပွင်ႇဝႃႈ တႄႇတင်ႈ ၵေႃႇတႄႇ တႄႇသ တီႈပွင်ႇမီးသၢမ်ၶေႃႈၼႆၶႃႈ။ ၸဵင်ဢၼ်မၼ်းလႆႈပဵၼ် တႄႇတင်ႈ ၵေႃႇတႄႇ တႄႇသ ႁူဝ်ပိုၼ်းၼၼ်ႉၶႃႈ။ ႁႂ်ႈလူဝ်ႇႁဝ်းႁူႉဝႃႈ လိူၼ်တႆးၼႆႉ လိူၼ်ၸဵင် ပွင်ႇဝႃႈ လိူၼ်ဢၼ်တႄႇတင်ႈ လိူၼ်ဢၼ်တႄႇၵေႃႇ လိူၼ်ဢၼ်တႄႇသ တႄႇၸႃႉ တႄႇတင်ႈ ဢီႈသင်ၼႆႉ ႁဝ်းႁွင်ႉဝႃႈ လိူၼ်ၸဵင်ၼႃႇ။ ပေႃးၼႆၸိုင် ၼႂ်းလိၵ်ႈၸဝ်ႈၵၢင်းသိူဝ်ႁဝ်း တႅမ်ႈဝႆႉဝႃႈ မိူဝ်ႈၶုၼ်သၢင်လူင်တႅမ်ႇမႃး တႄႇၸႃႉမႃးၽၢၼ်ႇသၢင်ႈလူၵ်ႈၵမ်ႇၽႃႇလႄႈ ၶိူဝ်းၵူၼ်းၼႆႉ တႄႇၸႃႉ တႄႇတင်ႈဝၼ်းလိူၼ်ၸဵင်မႂ်ႇၶမ်ႈၶႃႈဝႃႈ။ ဢၼ်ႁဝ်းႁွင်ႉဝႃႈ သၢင်ၵေႃႇၽႃႉ လႃႉၵေႃႇမိူင်းၼႆႉ တႆးႁဝ်းဝႃႈၼၼ်ႉ ပေႃးဝႃႈပဵၼ်ဝၼ်းဢၼ်ၶုၼ်သၢင်တႅမ်ႇမႃးၼႆႉ လုၵ်ႉမိူင်းသၢင်လူင်မႃး မႃးတႄႇၵမ်ႇၽႃႇ တႄႇမိူင်းၵူၼ်း တႄႇၵူႈလွင်ႈလွင်ႈၼႆႉ ႁွင်ႉဝႃႈ ပဵၼ်ဝၼ်းလိူၼ်ၸဵင်မႂ်ႇၼႆႉ ႁွင်ႉဝႃႈ ဝၼ်းတႄႇတင်ႈ ၼၼ်ႉၵေႃႈ ဝၼ်းလိူၼ်ၸဵင် ၼႆၶႃႈဝႃႈၼႆၼႃႇ။ ၸဝ်ႈသြႃႇလူင်ႁဝ်း ၸဝ်ႈၶုၼ်ႁဝ်းၶႃႈ ၸဝ်ႈတႃႇၶမ်းမၢႆ ထမ်ႇမသႃႇမိ တႅမ်ႈဝႆႉၶႃႈ။ ဢမ်ႇၸႂ်ႈၸဝ်ႈမႃးတႅမ်ႈလၢတ်ႈၼႃႇ။ ထႅင်ႈဢၼ်ၼိုင်ႈ လိူၼ်ၸဵင်ၼႆႉ ယွၼ်ႉသင်လႄႈ ႁပ်ႉမႃးၼၼ်ႉၼႆ ပဵၼ်ဝၼ်းဢၼ်လုၵ်ႈၸၢႆးၸဝ်ႈၶုၼ် ၸဝ်ႈၶုၼ်ႁေႃၶမ်းလူင်မိူင်းမၢဝ်း ၶုၼ်ႁေႃသႅင်လူင်မိူင်းမၢဝ်း မူႇဢၼ်တႆး ဢၼ်ဝႃႈၼၼ်ႉ ႁွင်ႉဝႃႈ ၸဝ်ႈၶုၼ်ၸၢႆး လုၵ်ႉမိူင်းၼွင်သေ ၵႂႃႇပၢင်းဢဝ်ပိတၵၢတ်ႈ ၵႂၢမ်းသင်ႇသွၼ်ၽြႃးပဵၼ်ၸဝ်ႈ တီႈမိူင်းသီႇႁူဝ်ႇ မိူဝ်ႈလဵဝ်ၼႆႉၶႃႈ။ ႁွင်ႉဝႃႈ မိူင်းၽႃတင်ႈ ၽႃတေႃႇ ၶိုၼ်းပွၵ်ႈမႃးထိုင်မိူင်းတႆးႁဝ်း ၼႂ်းဝၼ်းလိူၼ်ၸဵင်ၼၼ်ႉလႄႈ ႁွင်ႉဝႃႈ လိူၼ်တႄႇၼပ်ႉယမ် ပုတ်ႉထၽႃႇသႃႇမႃႇ ႁဝ်းၶႃႈတႄႇၼပ်ႉယမ် ပုတ်ႉထသႃႇသၼႃႇ ထမ်းတြႃးၽြႃးပဵၼ်ၸဝ်ႈ လႆႈမႃးထိုင်မိူင်းတႆးႁဝ်း မိူဝ်ႈၼၼ်ႉၼႆၶႃႈ။ ၵမ်းၼၼ်ႉ တီႈဢၼ်ၼၼ်ႉမႃးသေလႄႈ ၵူၼ်းမိူင်းတႆးၵေႃႈ ပေႃးထိုင်လိူၼ်ၸဵင်မႃးၼႆ ႁဝ်းၶႃႈႁဵတ်းပွႆးႁပ်ႉတွၼ်ႈ ၵႂၢမ်းသင်ႇသွၼ်ၽြႃးပဵၼ်ၸဝ်ႈလႄႈ ႁဵတ်းပွႆးႁပ်ႉတွၼ်ႈ ဢၼ်ႁဝ်းၶုၼ်သၢင်လူင် လႆႈမႃးတႄႇတင်ႈဝၢၼ်ႈမိူင်းၵမ်ႇၽႃႇလူင်ၼႆႉ ပေႃးဝႃႈတႆးႁဝ်းၼႆႉ မၵ်းမၼ်းမႃးတီႈမိူဝ်ႈပၢၼ်ၵမ်ႇၽႃႇ တီႈၸႃႉတႄႇမႃးၼႆႉ ၵမ်ႇၽႃႇဢူးၼႆႉဝႃႈ မၢၼ်ႈၶဝ်ဝႃႈၼႆႉ ၵွပ်ႈၼၼ်လႄႈ ႁႂ်ႈလုၵ်ႈလၢၼ်တႆးႁဝ်းတွင်းဝႆႉဝႃႈ ဝၼ်းလိူၼ်ၸဵင်ၼႆႉ ပဵၼ်ဝၼ်းဢၼ်တႄႇၵမ်ႇၽႃႇ ၼၼ်ႉၵေႃႈပဵၼ်ဝၼ်းဢၼ်သႃႇသၼႃႇပုတ်ႉထၸဝ်ႈ လႆႈမႃးထိုင်မိူင်းတႆးႁဝ်းဝၢႆးသေ ၽြႃးပဵၼ်ၸဝ်ႈ ဢဝ်ၼိပ်ႉပၢၼ်ႇဝႆႉယဝ်ႉ 450 ပီ။ ပေႃးဢဝ်ပီပုတ်ႉထၽႃႇသႃႇ မိူဝ်ႈလဵဝ် 2100 ပၢႆ 2167 ဢဝ်မႃးထွၼ်ပႅတ်ႈ 450 ၼႆႉ ဢဝ်ပီပုတ်ႉထၽႃႇသႃႇ မႃးထွၼ် 450 တေလႆႈပီတႆးႁဝ်းၼႆၶႃႈဝႃႈ။ ၵွပ်ႈပိူဝ်ႈၼၼ် ပေႃးၶႂ်ႈႁူႉပီတႆးၵေႃႈ ႁႂ်ႈဢဝ်ပီသႃႇသၼႃႇပုတ်ႉထ မႃးထွၼ်ပႅတ်ႈ 450 ၼႆႉ ပဵၼ်ပီတႆးႁဝ်းမႃးၼႆႉ ၼႆႉပဵၼ်ဢၼ်တီႈၵႅပ်ႈမၼ်းၶႃႈၼႃႇ။ ယဝ်ႉၵေႃႈ ဢၼ်ဝႃႈ ပႂ်ႉၸဵင် ပၢႆႈၸဵင် ၵိၼ်ၸဵင် လဵၼ်ႈၸဵင်ၼႆႉၶႃႈ မၼ်းၸိူင်ႉဢၼ်ၸဝ်ႈသြႃႇႁဝ်းလႄႈ ၵူၼ်းလူင်ႁဝ်းၶဝ် ဢွၼ်ႁဵတ်းမႃး မိူဝ်ႈဝႃးႁဝ်းၶႃႈလဵၼ်ႈၼႆႉ ႁဝ်းၶႃႈႁဵတ်းၵိၼ်ၶဝ်ႈမုၼ်းတႆး လဵင်ႉလူၵၼ်ၶဝ်ႈမုၼ်းတႆး လဵင်ႉလူတၢင်းၵိၼ်တႆး ႁွင်ႉဝႃႈၵိၼ်ၸဵင်။ ဢၼ်ႁဝ်းၶႃႈလဵၼ်ႈႁႅင်း လဵၼ်ႈၶေႉၶဵင်ႇ လဵၼ်ႈၸဵင် ဢၼ်ႁဝ်းဝႃႈပႂ်ႉၸဵင်ၼႆႉ ၶမ်ႈၼႆႉ လိူၼ် 12 လပ်းၼႆႉ ႁဝ်းၶႃႈဢွၼ်ၵၼ် ပႂ်ႉၵၢင်ၶိုၼ်း မိူဝ်ႈၽုၵ်ႈ တေႃႇထိုင်မိူဝ်ႈလႅင်းၼၼ်ႉ ႁဝ်းဝႃႈပႂ်ႉၸဵင်။ ပၢႆႈၸဵင်ၼႆႉ ႁဝ်းဝႃႈ ယုၵ်ႉယွင်ႈပၼ်ႁႅင်းပၼ်သူးၶိုၼ်ႈၸၼ်ႉ ဢၼ်ပဵၼ်ၵူၼ်းၵတ်ႉၶႅၼ်ႇ ၼႂ်းဝၢၼ်ႈၼႂ်းမိူင်းႁဝ်း ၵူႈပၢၼ်ၸဝ်ႈၾႃႉၵူႈပွၵ်ႈၼႆႉ ပိူၼ်ႈယုၵ်ႉယွင်ႈ ၸၼ်ႉၶုၼ်သိုၵ်း ႁူဝ်သိုၵ်း ပူဝ်ႇမူးပူဝ်ႇၶျူၵ်ႈ ဢၼ်ၼႆႉႁွင်ႉဝႃႈပၢႆႈၸဵင်။ မိူဝ်ႈၼႆႉသမ်ႉ ၸဝ်ႈသြႃႇႁဝ်းၶဝ် လႆႈဢွၼ်ၵၼ်ပၼ်သူးလုၵ်ႈႁဵၼ်းလုၵ်ႈဢွၼ်ႇ ပၼ်သူးၵေႃႉဢၼ်ႁဵတ်းၵၢၼ်ပရႁိတ ပၼ်သူးၵူၼ်းဢၼ်မီးၼမ်ႉၵတ်ႉၸိူဝ်းၼႆႉ ႁွင်ႉဝႃႈပၢႆႈၸဵင် ၶဝ်ဝႃႈၼႃႇ။ ၵွပ်ႈၼၼ်လႄႈ လွၵ်းလၢႆးၸိူဝ်းၼႆႉ မၼ်းပဵၼ်တီႈၵႅပ်ႈမၼ်းလႄႈ ၸဝ်ႈႁဝ်းမၼ်းလႆႈမႃးလၢတ်ႈၼႄ ႁႂ်ႈလုၵ်ႈဢွၼ်ႇႁဝ်းၶဝ်ႁူႉဝႃႈ ႁဝ်းႁဵတ်းပီမႂ်ႇတႆး မၼ်းမီးတီႈပွင်ႇသင် ႁဝ်းႁဵတ်းယွၼ်ႉသင် ႁဝ်းႁဵတ်းပိူဝ်ႈတႃႇသင်ၼႆ ပိူဝ်ႈတႃႇႁႂ်ႈၵူၼ်းတင်းၼမ် လႆႈႁူႉဝႃႈ တႆးၼႆႉ မီးသိုပ်ႇပိုၼ်း မီးလၢႆးၼပ်ႉပီလိူၼ်ဝၼ်း ႁင်းၵူၺ်းသေၵဝ်ႇ လႆႈႁူႉဝႃႈ ႁဝ်းၼႆႉတႄႇတင်ႈမႃး ပီယၢဝ်းၶၢဝ်းႁိုင်ၼႃႇ ၼႆၼႃႇ။ ၵွပ်ႈၼၼ်လႄႈ ပွင်ႇဝႃႈ လိူၼ်ၸဵင်ၼႆႉ ပဵၼ်လိူၼ်တႄႇတင်ႈ လိူၼ်ၵေႃႇတႄႇ လိူၼ်တႄႇၸႃႉၼႆၶႃႈယဝ်ႉ။ ဢၼ်ၼႆႉ ဝႆႉၵႃႈၼႆႉၶႃႈ လွင်ႈပီမႂ်ႇတႆးႁဝ်းၼႆႉ။ ၵွပ်ႈပိူဝ်ႈၼၼ်လႄႈ ၼႂ်းဝၼ်းပီမႂ်ႇတႆး မိူဝ်ႈၽုၵ်ႈၵႂႃႇၼၼ်ႉ ၼင်ႇႁိုဝ်လုၵ်ႈဢွၼ်ႇႁဝ်းလႄႈ ၵူၼ်းမိူင်းႁဝ်း ႁႂ်ႈပေႃး ပိူၼ်ႈၵႆႉဝႃႈႁိုဝ် ပေႃးဝၼ်းပီမႂ်ႇ ႁႂ်ႈတၢင်းလီမႂ်ႇမႂ်ႇ ႁႂ်ႈၼႃႈၵၢၼ်မႂ်ႇမႂ်ႇ ႁႂ်ႈလွင်ႈၶိုၼ်ႈယႂ်ႇမႂ်ႇမႂ်ႇၼၼ်ႉ ၶဝ်ႈမႃးၼႂ်းၸၢတ်ႈပၢၼ်ၽဝသေၵမ်း ၵႆႉယွၼ်းပွၼ်းမင်ႇၵလႃႇပၼ်ၵၼ် ၸိူင်ႉၼင်ႇၼႆ။ ၼင်ႇႁိုဝ်မိူဝ်ႈၽုၵ်ႈမႃး ပီမႂ်ႇၼၼ်ႉ ႁႂ်ႈႁဝ်းၶႃႈပေႃးလႆႈပဵၼ်ၵူၼ်းမႂ်ႇ တူဝ်မႂ်ႇ ၸႂ်မႂ်ႇ တၢင်းႁူႉမႂ်ႇ လွင်ႈၶိုၼ်ႈယႂ်ႇမႂ်ႇမႂ်ႇ လွင်ႈမင်ႇၵလႃႇမႂ်ႇမႂ်ႇၼၼ်ႉ တေလႆႈႁဵတ်းသင်လႃႇ ပေႃးၼႆၸိုင် တေလႆႈဢွၼ်ၵၼ် ႁဵတ်းၵၢၼ်ပၢႆးပိၺ်ႇၺႃႇ။ မိူဝ်ႈၼႆႉ တေဢဝ်ၼႆႉမႃးတၢၼ်ႈၶႆႈၼႄ ၸိူဝ်းမႃးပၢင်ပွႆးႁဝ်းၶႃႈ။ ႁဵတ်းႁိုဝ်လႄႈ ပၢႆးပိၺ်ႇၺႃႇၼႆႉ မၼ်းလမ်ႇလွင်ႈၼႃႇႁႃႉ၊ လမ်ႇလွင်ႈၼႃႇ တေလႆႈဝႃႈၼႆၶႃႈယဝ်ႉ။ ပၢႆးပိၺ်ႇၺႃႇၼႆႉ လမ်ႇလွင်ႈပဵၼ်မၢႆၼိုင်ႈၵမ်းလဵဝ်ၶႃႈယဝ်ႉ။ ပေႃးဢမ်ႇမီးပၢႆးပိၺ်ႇၺႃႇၵေႃႈၼႆၸိုင် တႃႇတေပူၵ်းပွင်ၵူႈလွင်ႈလွင်ႈၼၼ်ႉၵေႃႈ မၼ်းဢမ်ႇလႆႈၶႃႈ၊ မၼ်းဢမ်ႇတူၵ်း မၼ်းဢမ်ႇၶိုၼ်ႈယႂ်ႇ မၼ်းဢမ်ႇၶိုၼ်ႈၵၢပ်ႈ။ ၵွပ်ႈပိူဝ်ႈသင်ၼႆ ၽြႃးပဵၼ်ၸဝ်ႈႁေႃးဝႆႉဝႃႈႁိုဝ်လႃႇ ပသၼႃႇ ပီႇတိ ပိၺ်ႇၺႃႇ ၵႂၢမ်းပႃႇလိလႄႈဝႃႈၼႆ။ ပသၼႃႇ ပီႇတိ ပိၺ်ႇၺႃႇ ၵွပ်ႈပိူဝ်ႈမၼ်းမေႃႁူႉၸၵ်း ၸႅၵ်ႇၽႄသေလႄႈ မေႃႁူႉလႄႈ ၸင်ႇႁွင်ႉဝႃႈပိၺ်ႇၺႃႇ ၶဝ်ဝႃႈ။ မေႃၸႅၵ်ႇၽႄႁူႉၸၵ်းၼႆႉ ၸင်ႇႁွင်ႉဝႃႈပိၺ်ႇၺႃႇ။ ပေႃးဢမ်ႇမေႃၸႅၵ်ႇၽႄသေႁူႉၸၵ်း ဢမ်ႇႁွင်ႉဝႃႈပိၺ်ႇၺႃႇ။ ၸႅၵ်ႇၽႄႁူႉၸၵ်းၸိူင်ႉႁိုဝ်လႃႇၼႆ ၸႅၵ်ႇၽႄႁူႉဝႃႈ ၼႆႉပဵၼ်လွင်ႈလီ ၼႆႉပဵၼ်လွင်ႈႁၢႆႉ ၼႆႉပဵၼ်လွင်ႈတူၵ်းတႅင်ႇ ၼႆႉပဵၼ်လွင်ႈၶိုၼ်ႈယႂ်ႇ။ ပေႃးႁဵတ်းပွႆးပီမႂ်ႇတႆး လူဝ်ႇလႆႈပႃးပၢင်တၢၼ်ႈၶႆႈ လူဝ်ႇလႆႈပႃးပၢႆးပိၺ်ႇၺႃႇ လူဝ်ႇလႆႈပႃးလွင်ႈဢၼ်ၶိုၼ်ႈယႂ်ႇ။ ဢၼ်ၼႆႉပဵၼ်ပိၺ်ႇၺႃႇၶႃႈၼႃႇ။ ပေႃးဢမ်ႇမီးပိၺ်ႇၺႃႇၼႆ ပိူၼ်ႈႁဵတ်းၵေႃႈႁဝ်းႁဵတ်း ပိူၼ်ႈမၢင်ၵေႃႈႁဝ်းမၢင်ၼႆ ပေႃးၼႆၸိုင် မၼ်းၶိုၼ်ႈယႂ်ႇလႆႈၶႃႈ။ ၵွပ်ႈၼၼ်လႄႈ ပိၺ်ႇၺႃႇၼႆႉ ၵႂၢမ်းပႃႇလိတႄႉ ႁွင်ႉဝႃႈ ၵႂၢမ်းတႆးႁဝ်းတႄႉ ပွင်ႇဝႃႈႁိုဝ် မေႃႁူႉၸၵ်း ၸႅၵ်ႇၽႄ ၵူႈၸွၵ်းၵူႈၸဵင်ႇ ၸင်ႇႁွင်ႉဝႃႈပိၺ်ႇၺႃႇ။ ၵွပ်ႈၼၼ် မိူဝ်ႈပိၺ်ႇၺႃႇၼႆႉ လမ်ႇလွင်ႈၼၼ်ႉၼႆ ႁဝ်းသမ်ႉတေလႆႈႁဵတ်းႁိုဝ်လႃႇၼႆ ပေႃးႁဝ်းမီးပိၺ်ႇၺႃႇတၢင်းမေႃၼၼ်ႉ ပိၺ်ႇၺႃႇႁဝ်းမၢႆထိုင် ႁူင်းႁဵၼ်းၶႃႈၼႆႉ ႁဝ်းမၢႆထိုင် ဢၼ်ဢွင်ႇပွႆႉဢွင်ႇၵျွင်းၼႆႉ ႁဝ်းမၢႆထိုင် ဢၼ်ဢွင်ႇလိၵ်ႈၸၵ်းႁႃႉၼႆႉ ၶႂ်ႈဝႃႈဢၼ်ၼၼ်ႉၵေႃႈ ဝႃႈလႆႈယူႇၶႃႈ။ ၵူၺ်းၵႃႈဝႃႈ ၵေႃႈလႆႈမၢႆထိုင် ၸိူင်ႉၼင်ႇၼၼ်ၼင်ႇၵဝ်ႇ။ ၵူၺ်းၵႃႈဝႃႈ ၼင်ႇႁိုဝ်ႁႂ်ႈလုၵ်ႈဢွၼ်ႇႁဝ်းၼႆႉ တေမီးပၢႆးႁူႉ တၢင်းဝူၼ်ႉ ဢၼ်မေႃၸႅၵ်ႇၽႄၼၼ်ႉ ႁဝ်းတေလႆႈဢွၼ်ၵၼ်ပၼ်ပုၼ်ႈၽွၼ်းၶႃႈယဝ်ႉ။ ပေႃးဢမ်ႇပၼ်ပုၼ်ႈၽွၼ်းၵၼ်ႁေလႄႈ ႁူမ်ႈႁွမ်း ၽွမ်ႉႁူမ်ႈၵၼ်ႁေ ပူၵ်းပွင် ပေႃးၼႆၸိုင် ၵူၼ်းမိူင်းႁဝ်းၶႃႈ တေပဵၼ်ၵူၼ်းမီးပၢႆးပိၺ်ႇၺႃႇ။ ပေႃးႁဝ်းၶႃႈမီးပၢႆးပိၺ်ႇၺႃႇ ပေႃးၼႆၸိုင် ဢမ်ႇမီးပၢႆးပိၺ်ႇၺႃႇ ဢၼ်မေႃဢဝ်တၢင်းႁူႉႁေ ၸႅၵ်ႇၽႄ ပေႃးၼႆၸိုင် ႁဝ်းတေယုမ်ႇပိူၼ်ႈငၢႆႈ၊ ႁဝ်းတေဢမ်ႇမီးပၢႆးဝူၼ်ႉႁင်းတူဝ်ၵဝ်ႇ၊ ႁဝ်းတေဢမ်ႇမီးဢဵၼ်ႁႅင်း၊ ႁဝ်းၶႃႈတေဢမ်ႇမီးၼမ်ႉၵတ်ႉ၊ ႁဝ်းၶႃႈတေဢမ်ႇမီးလွင်ႈၶိုၼ်ႈယႂ်ႇ။ ၵွပ်ႈၼၼ်လႄႈ ပိၺ်ႇၺႃႇၼႆႉ မၼ်းပဵၼ်ဢဵၼ်ႁႅင်း၊ မၼ်းပဵၼ်ၼမ်ႉၵတ်ႉ၊ မၼ်းပဵၼ်သၢႆလႅင်းၶႃႈ။ ၵွပ်ႈပိူဝ်ႈဝၼ်းမိူဝ်ႈၼႆႉၼႆႉ ပီႈၼွင်ႉတႆးႁဝ်း ဢမ်ႇမီးတီႈပိုင်ႈ ဢမ်ႇမီးဢဵၼ်ႁႅင်းၼႆႉ ယွၼ်ႉပိူဝ်ႈႁဝ်းၼႆႉ ပၢႆးပိၺ်ႇၺႃႇႁဝ်း တိုၵ်ႉတူၵ်းတႅင်ႇ၊ ပၢႆးပိၺ်ႇၺႃႇႁဝ်း တိုၵ်ႉဢေႇၼႃႇၼႆႉ ႁဝ်းတူၺ်းမိူဝ်ႈလဵဝ်ၼႆႉၵေႃႈလႆႈၶႃႈ။ မိူဝ်ႈလဵဝ် ပိူၼ်ႈတိုၵ်းၵၼ် မိူင်းတႆးပွတ်းႁွင်ႇ သုၵ်ႉသၵ်ႉလိူတ်ႇမႆႈ တုၵ်ႉၶၶၢၼ်ၸႂ် လႆႈပၢႆႈလႆႈၼီ ႁဝ်းဢမ်ႇမီးတီႈပိုင်ႈၵိူဝ်းလီ၊ ႁဝ်းဢမ်ႇမီးၽူႈဢွၼ်ၼႄတၢင်း၊ ႁဝ်းဢမ်ႇမီးၽူႈပၼ်ႁႅင်း၊ ၵူၼ်းမိူင်းႁဝ်းဢမ်ႇမီးသၢႆလႅင်း တႃႇတေမီးႁႅင်းၶိုၼ်ႈယႂ်ႇမႂ်ႇသုင်။ မိူဝ်ႈႁဝ်းဢမ်ႇမီးၸိူင်ႉၼၼ်ၼႆ ႁဝ်းၵႂႃႇပိုင်ႈၽႂ်၊ ပိုင်ႈမုၼ်ၸဝ်ႈၵေႃႈ ဢမ်ႇပိုင်ႈလႆႈၶႃႈ။ မိူဝ်ႈဝႃး မၼ်းလႆႈသီႇပေႃႉၼၼ်ႉ မၢၵ်ႇလူင်တူၵ်းႁႂ်ႈၵျွင်းမုၼ်ၸဝ်ႈၵွႆမူတ်း၊ မုၼ်ၸဝ်ႈၵေႃႈ ဢမ်ႇတၼ်းပၼ်ႁႅင်းၸႂ်တူဝ်ၵဝ်ႇၶိုၼ်းယၢပ်ႇ။ ၵွပ်ႈၼႆ ၵႂႃႇပိုင်ႈၽႂ်လႃႇ မိူဝ်ႈလဵဝ်ၼႆႉ ႁဝ်းၶႃႈၵႂႃႇပိုင်ႈၽီၶႃႈ။ မိူဝ်ႈပၢႆးပိၺ်ႇၺႃႇႁဝ်းဢေႇမႃးၼႆႉ ႁဝ်းဢမ်ႇႁၼ်တႃႇတေၵႂႃႇမီးတီႈပိုင်ႈၵိူဝ်းလီ ပိုင်ႈတူဝ်ၵဝ်ႇၵေႃႈ ဢမ်ႇမေႃပိုင်ႈၼႆႉ ႁဝ်းပိုင်ႈၽီ ၵႂႃႇၸူးၽီ ၵႂႃႇႁႂ်ႈၽီလူင်းပၼ်ႁဝ်း ၵႂႃႇႁႂ်ႈၽီလၢတ်ႈပၼ်ႁဝ်း ၵႂႃႇႁႂ်ႈၽီၵေႃႉၸီႉၼႄသဵၼ်ႈတၢင်းႁဝ်း ၵႂႃႇႁႂ်ႈၽီၼႆႉ မႃးပၼ်ႁူမ်ႇလူမ်ႈႁဝ်း။ တီႈၼႆႈ ဢတ်ႉတႁိ ဢတ်ႉတၼေႃး ၼႃႇထေႃးၼႆႉ ၵူၼ်းႁဝ်းၼႆႉ ႁဝ်းပိုင်ႈတူဝ်ၵဝ်ႇလႆႈ ၵူၺ်းႁဝ်းဢမ်ႇမီးပိၺ်ႇၺႃႇ ဢၼ်မေႃၸႅၵ်ႇၽေလႄႈ ႁဝ်းၵေႃႈလႆႈၵႂႃႇပိုင်ႈၽီ ႁၼ်ၼိူဝ်လႅင်းၼၼ်ႉၶႃႈၼႃႇ။ ပၼ်ၵၼ်ၵႂႃႇတူၺ်းၽီ ၵႂႃႇတူၺ်းၵႃႇလႃႇ။ မိူဝ်ႈလဵဝ် မိူင်းႁဝ်းၶႃႈ သုသၼႃႇ ႁဝ်းၶႃႈတေႁဵတ်းႁိုဝ်ၶႃႈဢေႃႈ။ ႁဝ်းၵႂႃႇထၢမ်ၽီ ၽီယင်းမီးၵႃႈလႂ် တႄႉၵေႃႈ ၶဝ်ဝႃႈ ၽီမီးတီႈၵူၼ်းၼႆႉၵေႃႈ ၽီၵေႃႈမီးတီႈႁဝ်းၼႆႉ ႁဵတ်းႁိုဝ်ၼႆ ၵေႃႈၽီလူင်း မၼ်းၸၢင်ႈလူင်းလၢတ်ႈၵူၺ်း ၵေႃႈမီးၵူၼ်းၶႃႈၼႃႇ။ ၽီၵေႃႈ ၵႃႈလႆႈမႃးလူင်းတီႈၵူၼ်းၼႆႉ ၵေႃႈလူင်းတီႈၵူၼ်းၼၼ်ႉၵေႃႈ ၵူၼ်းၼၼ်ႉၶိုၼ်းထၢမ်ဢႃႈ ထၢမ်ဝႃႈႁိုဝ်ၼႆ မိူင်းႁဝ်းၼႆႉ မၼ်းတေၵတ်းယဵၼ်မိူဝ်ႈလႂ်ၶႃႈ ၸဝ်ႈပူႇႁဝ်းၼႆ။ တိုၵ်ႉႁႃလူင်းၵႂႃႇၼႂ်းၼိူဝ်လႅင်းၼႆႉ တၵႃႇၶဝ်ၵေႃႈ တေႁၼ်ယူႇ လူင်းတီႈမႄႈယိင်းဢိူဝ်ႈ ၼိုင်ႈၶူဝ်းတႆးၶွင်ႇၶွင်ႇၼႆႉ ပဵၼ်ၵူၼ်းၸၢႆး မၼ်းၼိုင်ႈၶူဝ်းၵူၼ်းၸၢႆးဝႆႉ ၵူၺ်းတူဝ်ပဵၼ်မႄႈယိင်း ထိုင်လူင်းမႃး မၼ်းဝႃႈႁိုဝ် ၶႃႈလႃႈၼႆဝႃႈ ၵွပ်ႈပိူဝ်ႈပၢႆးပိၺ်ႇၺႃႇတႆးႁဝ်း မၼ်းလႆႈတူၵ်းတႅမ်ႇၼႆ ႁဝ်းလႆႈၵႂႃႇပိုင်ႈၽီ ႁဝ်းပိုင်ႈၵၼ်ဝႆႉၼၼ်ႉၼႃႇ ၶႂ်ႈဝႃႈလႄႈ ပေႃးဝႃႈလူင်းမႃးၼႆ ပဵၼ်မႄႈယိင်းၶႃႈၼေႃႈ။ ၸဝ်ႈၼၢင်းႁဝ်းယူႇၵႃႈလႂ်ၶႃႈလႃႇ။ ၵူၼ်းဢၼ်လူင်းၽီ ထၢမ်ၽီၼၼ်ႉ ၸဝ်ႈၼၢင်းႁဝ်းယူႇၵႃႈလႂ်။ ႁႃး ႁဝ်းၼႆႉဢမ်ႇၸႂ်ႈၸဝ်ႈၼၢင်း ႁဝ်းပဵၼ်ၽႂ်ၶႃႈလႃႇ။ ႁဝ်းပဵၼ်ႁူဝ်သိုၵ်းလူင်ဢိူဝ်ႈ။ ၽီမႃးလၢတ်ႈၼႆ တၵႃႇၶဝ်ဝႃႈ ပဵၼ်လူင်းတီႈမႄႈယိင်းၼႃႇၼႃႇ ႁဝ်းပဵၼ်ႁူဝ်သိုၵ်းလူင်ဢိူဝ်ႈ ႁဝ်းပဵၼ်ႁူဝ်သိုၵ်း ၵေႃႈလႆႈၼၢႆးထဝ်ႈၵေႃႉႁဝ်းမႃး ယုင်ၸဝ်ႈၶႂ်ႈၵိၼ်ၼမ်ႉၼူမ်းယူႇ ၼႆဝႃႈ။ ဢဝ်ၼမ်ႉၼူမ်းတႄႉ သွႆးၼမ်ႉၼူမ်းထူဝ်ႇမိူင်းထႆး ၵႂႃႇပၼ်သွင်ဢႅပ်ႇၼႃႇ ၵႂႃႇပၼ်မၼ်း ၼႆၶႃႈ ၸဝ်ႈႁူဝ်သိုၵ်းလူင်ႁဝ်း ၵိၼ်ၼမ်ႉၼူမ်းၶႃႈလႄႈ။ ႁဝ်းၸဝ်ႈမၵ်ႉၼမ်ႉၼူမ်းလႄႈ ၽီလူင်မၵ်ႉၼမ်ႉၼူမ်းတႄႉ ၵဝ်ၶဝ်ဝႃႈၼေႃႈ။ ပေႃးၼၼ် ၸဝ်ႈႁဝ်းတေၶႂ်ႈၵိၼ်ၼမ်ႉၶႃႈလႃႇ၊ ႁဝ်းပဵၼ်ၵေႃႉႁူဝ်သိုၵ်းလူင်ၼႆႉ ႁဝ်းၵိၼ်ပီႇယႃႇဢိူဝ်ႈ။ ၽီၼႆႉ ဢၼ်တၵႃႇႁဝ်းဝႃႈ တေႁၼ်ၼေႃႈ၊ ၸင်ႇဝႃႈ ႁဝ်းလၢတ်ႈလၢတ်ႈၼႃႇ။ ၵေႃႈလႆႈၶႃႈ သမ်ႉဢဝ်ပီႇယႃႇမႃးပၼ်၊ သမ်ႉပဵၼ်ပီႇယႃႇၸၢင်ႉ မၼ်းၼမ်တူၺ်းထႅင်ႈၵမ်းၼႃႇ။ ႁဝ်းၸဝ်ႈမၵ်ႉပီႇယႃႇၸၢင်ႉၼႆ။ ပေႃးၼၼ် ၸဝ်ႈႁဝ်းမၵ်ႉပီႇယႃႇၼေႃႈ၊ ႁဝ်းၵိၼ်ပီႇယႃႇသင်ႇသီႇဢိူဝ်ႈ။ ၽီလူင်မၼ်းလိူၵ်ႈၼင်ႇၵၼ်ၼႃႇ ႁဝ်းဝႃႈၼႃႇ၊ လိူၵ်ႈတီႈလိူၵ်ႈဝႃႈၼႃႇ။ ၵေႃႈလႆႈၶဝ်ထၢမ်မႃးၼႆႉ ၸဝ်ႈႁူဝ်သိုၵ်းလူင်ႁဝ်းၶႃႈ၊ မိူဝ်ႈလဵဝ် မိူင်းတႆးႁဝ်း လိူတ်ႈမႆႈၼႃႇ၊ ပဵၼ်ၽေးပဵၼ်သိုၵ်းၼႆႉ တေၵတ်းယဵၼ်မိူဝ်ႈလႂ်လႃႇ ၼႆ ပိူၼ်ႈထၢမ်မၼ်းၼႃႇ။ ဢေႃႈၶႃႈ ႁဝ်းၸဝ်ႈတူၺ်းလႄႈ ပေႃးဝႃႈၼႃႇ တေၵတ်းယဵၼ်ဢဝ်ဢႃႈ ၼႆ မၼ်းဝႃႈၼႃႇ ၽီၼႆႉ။ ႁမ်ႉႁဵတ်းႁိုဝ်ႁူႉၶႃႈလႃႇ မၼ်းတေၵတ်းယဵၼ် ၵဝ်တူၺ်းၼႂ်းၾဵတ်ႉပုၵ်ႉဢိူဝ်ႈ။ ပွင်ႇဝႃႈ ၽီၵေႃႈ ႁမ်ႉလဵၼ်ႈၾဵတ်ႉပုၵ်ႉၼႆ တၵႃႇၶဝ်ဝႃႈၼႃႇ။ ၵဝ်တူၺ်းၼႂ်းၾဵတ်ႉပုၵ်ႉဢိူဝ်ႈ ၼႆဝႃႈၼႆၼႃႇ။ ဢၼ်ၼႆႉ ၽီလႃႈတီႈႁမ်ႉႁူႉ ၵေႃႈၼႆ ၽီမိူင်းပၼ်ႇ ၵေႃႈၼႆ ၸၢင်ႈမိူင်းပၼ်ႇၼႆႉ ယႃႇပေလၢတ်ႈလႅင်းၼႃႇ။ ၸဝ်ႈသမ်ႉမိူင်းလူင် လုၵ်ႉၼႂ်းမိူင်းပၼ်ႇၼၼ်ႉ ပဵၼ်ၵူၼ်းၸၢႆးၵေႃႈၼႆ ၸဝ်ႈတႆးၵေႃႉႁဝ်း ပႃးၶိုၼ်းၵႂႃႇထၢမ် မၼ်းပဵၼ်မုၼ်ၸဝ်ႈ မုၼ်ၸၢင်းႁဝ်းၼႆႉထၢမ် ၸဝ်ႈႁဝ်း ဢၼ်လူင်းမႃးမိူဝ်ႈလဵဝ်ၼႆႉ ၸိုဝ်ႈဝႃႈႁိုဝ်ၶႃႈ ၼႆ မုၼ်ၸဝ်ႈမိူင်းပၼ်ႇထၢမ်။ ၸဝ်ႈၼၼ်ႉ ဢၼ်ၽီၸဝ်ႈမိူင်းဝႃႈႁိုဝ် မႂ်းၶႂ်ႈႁူႉယဝ်ႉဢၢႆႈ ၵဝ်ပဵၼ်ၸဝ်ႈယသေႉမႂ်း ၼႆဝႃႈၼႆၼႃႇ။ ဝႃႈၸဝ်ႈယသေႉၼႆႉ မႃးႁွင်ႉမုၼ်ၸဝ်ႈဝႃႈဢၢႆႈဝႃႈ တၵႃႇၶဝ်ဝႃႈ ဢၼ်ၼႆႉလႃႈ လီလၢတ်ႈၼေႃႈ။ ၽီၼႆႉမၼ်းၸႃႉၼႃႇ။ ၵေႃႈလႆႈသမ်ႉ တီႈမိူင်းၼွင်ၼႆႉ တၵႃႇၶဝ် မိူင်းၼွင် ႁိမ်းမိူင်းသူႈၼၼ်ႉၼႃႇ ပီႈၼွင်ႉတႆးႁဝ်းၼႆႉ ပေႃးလိူၼ်လပ်းလိူၼ်မူၼ်းၼႆႉ ႁဝ်းဢွၼ်ၵၼ်ၵႂႃႇၶိုၼ်ႈၸဝ်ႈမိူင်းၼေႃႈ။ ပီႈၼွင်ႉတႆးၼႃးၵွင်းႁဝ်း ထုင်ႉဝၢၼ်ႈႁၢတ်ႇၵေႃႈ တေၵႂႃႇၶိုၼ်ႈၸဝ်ႈမိူင်းၵေႃႈ ပေႃးထိုင်လိူၼ်လပ်းလိူၼ်မူၼ်းမႃးၼႆႉၼႃႇ။ ၵူၺ်းၼႃႇ ဝၢၼ်ႈတၢင်းၸၢၼ်းမိူင်းၼွင်ၼႆႉ မၼ်းမီးဝၢၼ်ႈလွႆတွင်းၼႆႉ ၶဝ်ပၢႆႈမိူဝ်းမူတ်းဢႃႈ ပၢႆႈမိူဝ်းယူႇမိူင်းၼွင်ဢႃႈ။ ၵူၺ်းၼႃႇ ၸဝ်ႈမိူင်းၼႆႉဢမ်ႇပၢႆႈ၊ ၸဝ်ႈမိူင်းၼႆႉဢမ်ႇပၢႆႈ ႁႂ်ႈပႆၼၼ်ႉၵႂႃႇဢဝ်ပီႈၼွင်ႉမူႇသိူဝ်း တၢင်းၼမ်ႉလဝ်းမႃးယူႇဝႆႉ။ မွၵ်ႈဝႃႈ ဝၢၼ်ႈၼႆႉပဵၼ်ဝၢၼ်ႈပီႈၼွင်ႉမူႇသိူဝ်း တီႈၸဝ်ႈမိူင်းၼွင် မွၵ်ႈ 5 လၵ်းၼႆႉ။ ၵေႃႈလႆႈႁပ်ႉမီးၸဝ်ႈမိူင်းတႆးႁဝ်း ယုမ်ႇယမ်မႃး ပီယၢဝ်းၶၢဝ်းႁိုင် ၸဝ်ႈမိူင်းၶဝ်ႁဵတ်းၶႅင်ႇၼႃႇ။ မၼ်းၸိူင်ႉၸဝ်ႈမိူင်းၼႃႇ ၸဝ်ႈမိူင်းၼွင်ႁၢတ်ႇႁဝ်းၼႆႉၼႆႉ ဢဝ်ၽၢတ်ႇၵၢင်ႈမႃးၵၢင်ႈၼၼ်ႉၵၢင်ႈၼၼ်ႉၼႆႉၼႃႇ ၵၢင်ႈၶႅမ်ႉၼႃႇ မီးၽၢတ်ႇၵၢင်ႈၼႆႉ မီးမႃႉ မီးၵွင်ႈ ၸိူင်ႉၼၼ် ႁဝ်းမီးၸဝ်ႈမိူင်း မိူင်းႁဝ်းၼႆႉ ပီႈၼွင်ႉမိူင်းၼွင်ၶဝ်မႃးၼႃႇ ပေႃးမႃးၼႆႉၵေႃႈ မႃးယွၼ်းသူး ယွၼ်းသူးႁႂ်ႈမိူင်းတႆးႁဝ်းၶႃႈ ၸဵပ်းၵတ်းယဵၼ် ႁႂ်ႈၶဝ်ၶႄႇၶႃႈၶၼ်ၶိုၼ်ႈၼႂ်းၵမ်းပီၼႆႉ ႁႂ်ႈၶဝ်ၶႄႇၶၼ်ၶိုၼ်ႈဝႃႈ မႃးယွၼ်းၸဝ်ႈမိူင်းၼၼ်ႉၼႃႇ ႁႂ်ႈလုၵ်ႈဢွၼ်ႇၶႃႈ ဢွင်ႇလီဢွင်ႇၵျွင်း လႆႈပွႆႇလႆႈသူးသေၵမ်းၶႃႈ ႁႂ်ႈလုၵ်ႈဢွၼ်ႇၶႃႈ ဢၼ်ၵႂႃႇမိူင်းထႆး လႆႈငိုၼ်းၼမ်ၼမ် ႁႂ်ႈၺႃးပေႃႈလဵင်ႉလီသေၵမ်းၶႃႈ ၼႃႇ မႃးယွၼ်းသူးၸဝ်ႈမိူင်း ၸုမ်းၼႆႉယွၼ်းယဝ်ႉ ႁႂ်ႈတၢင်ႇယဝ်ႉ ႁႂ်ႈလူင်းၵႂႃႇ ၵေႃႈလႆႈၵိုတ်းပႃးထႅင်ႈၵေႃႉပဵၼ်မႄႈယိင်း မႃးလိုၼ်းပိူၼ်ႈ ၵမ်းလႄႈ သူၸိူဝ်းၼႆႉ ယၢပ်ႇၽူႈမိူင်း ၵိုတ်းၶၢမ်ႈပႆႇလႆႈၵႂႃႇတၢင်ႇၸဝ်ႈမိူင်းၼႆဝႃႈ ပိူၼ်ႈၵေႃႈဢွၼ်ၵၼ်ၵႂႃႇပႂ်ႉတၢင်းၼွၵ်ႈမၼ်း မၼ်းၵေႃႈၵၢၼ်ႉၶဝ်ႈမႃးၼႂ်းၸဝ်ႈမိူင်းၼႆ။ ပေႃးၵၢၼ်ႉၶဝ်ႈမႃး မၼ်းမႃးၵေႃႉလဵဝ်ဝႆႉ မၼ်းၵေႃႈမႃးယွၼ်းသူးၼႆ ပီၼႆႉၶႃႈပဵၼ်မႄႈႁၢင်ႈၼၢင်းမၢႆႈၶႃႈ ၶႂ်ႈႁႂ်ႈသူၼ်ၶဝ်ႈၶႄႇ မိူဝ်ႈလဵဝ်ၵႃႈၶၼ်တိုၵ်ႉမီး 100-800 ဝႆႉ ၶႂ်ႈၶိုၼ်ႈလႆႈ 1,500 သေၵမ်းၶႃႈ ၼႆယွၼ်းသူး။ ႁႂ်ႈဝၢၼ်ႈမိူင်းၸိူဝ်းၵတ်းယဵၼ်သေၵမ်းၶႃႈ၊ ႁႂ်ႈလုၵ်ႈဢွၼ်ႇၶႃႈ ဢၼ်ၵႂႃႇမိူင်းထႆးၵေႃႈ လႆႈပေႃႈလဵင်ႉလီ လႆႈငိုၼ်းလိူၼ်လီသေၵမ်းၶႃႈ ၼႆ။ မၼ်းယွၼ်းသူးသၢမ်ၶေႃႈဢႃႈ။ ယွၼ်းသူးၼႆႉ သဵင်ၸဝ်ႈမိူင်း မေႃမႃးၼႂ်းၽၢၵ်ႇၵၢင်ၸဝ်ႈမိူင်းၼႃႇ။ ဝႃႈၼႆ မၼ်းဝႃႈၼႆၼႃႇ။ ၶိုဝ်း မိူဝ်ႈၼႆႉ ၸဝ်ႈမိူင်းၵေႃႈ ၵဝ်တီႈလႂ်ၼႆ မၼ်းဝႃႈၸိူင်ႉၼႆ ဝႃႈၼႆၼႃႇ။ ၶဝ်တင်းလွင်ႈမႃး တႄႉတႄႉ ၵဝ်ၵေႃႈငိၼ်းလႆႈသဵင်ယဝ်ႉၼႃႇ သဵင်ၸဝ်ႈမိူင်းဝႃႈ ၼႆဝႃႈ။ ၶိုဝ်း ၶဝ်ဢွၼ်ၵၼ်မႃးၵိုတ်းတူၺ်းဢႃႈ။ မူးသိူဝ်းၼွၼ်းၼႆႉ သူယႃႇၼႂ်းၽၢၵ်ႇၵၢင်ၼႆႉ။ ဢေႃႈ ပီႈၼွင်ႉတႆး ဝႆႈၸဝ်ႈမိူင်းဝႆႈလီလီ ပေႃးဢမ်ႇဝႆႈလီလီၵႂႃႇၼႆႉ ဢၼ်မူးသိူဝ်းၶဝ်ၼွၼ်းၼႆႉ သူယႃႇၼႂ်းၽၢၵ်ႇၵၢင်ၼၼ်ႉ ၵွပ်ႈပိူဝ်ႈမၼ်းသူယႃႇယဝ်ႉ တႆးဢမ်ႇၵႂႃႇတၢင်ႇသွမ်းၸဝ်ႈမိူင်း မၼ်းၵေႃႈဢဝ်တၢင်းၵိၼ်မႃးၵိၼ်ၼႆႉ ၼွၼ်းၼႂ်းၸဝ်ႈမိူင်းထႅင်ႈၼႆႉ ဢမ်ႇမီးၽၢၵ်ႇၵၢင်ဢၼ်ႁဵင်လႃႈ မၼ်းယၢမ်ႈသူယႃႇၶႅမ်ႉဢႃႈ ၼႆၵေႃႈ ၶဝ်ဝႃႈၼႃႇ။ ၵေႃႈလႆႈၽိုတ်ႇၵႂႃႇမႃး ၽိုတ်ႇတူၺ်း ၸဝ်ႈဢၼ်ပဵၼ်မူးသိူဝ်းမႃးလႄႈ ပီႈၼွင်ႉမူးသိူဝ်းလၢဝ်းႁူႇၼႃႇ ၸူမ်းၼမ်ၼမ်မႃး ပီႈၼွင်ႉတႆးႁဝ်းၼႃႇ ၵေႃႈလႆႈၵိၼ်ၶဝ်ႈမုၼ်းသူၼမ်ၼမ်ယဝ်ႉၼႆ ဝႃႈၼႆၼႃႇ။ တႄႇပေႃးဝႃႈ ႁဝ်းၼပ်ႉယမ်ၽီဝႃႈ ၼပ်ႉယမ်ၸဝ်ႈပေႃႈၸဝ်ႈမႄႈ ၸိူဝ်းၼႆႉ ဢမ်ႇလီႁႃႉၼႆ လီယူႇ။ ၵူၺ်းၼႃႇ ႁဝ်းလူဝ်ႇႁႂ်ႈမၼ်းပႃးပိၺ်ႇၺႃႇ တႄႉၵေႃႈ ၵေႃႈလႆႈမၼ်း မိူဝ်ႈၼႆႉ လုၵ်ႈဢွၼ်ႇၵျွင်းႁဝ်း မီးႁဵင်ပၢႆ မိူဝ်ႈလႂ်ႁဝ်းလႆႈတူၺ်းသဵၼ်ႈမၢႆ ႁဵင်ပၢႆၼႆႉ ၼင်ႇႁိုဝ်ၶဝ်ၵေႃႈလႆႈမီးပိၺ်ႇၺႃႇၼမ်ႉၵတ်ႉ တၢင်းၵတ်ႉၶႅၼ်ႇမၼ်းၼႃႇ။ ၵွပ်ႈပိူဝ်ႈ လုၵ်ႈဢွၼ်ႇမၼ်း မိူဝ်ႈၼႆႉ ပိူၼ်ႈဝႃႈပဵၼ်ၼေႃႇတႅၼ်းၶိူဝ်း တႃႇတေပိုတ်ႇၵၢၼ်ဝၢၼ်ႈမိူင်း ဝၼ်းမိူဝ်းၼႃႈၼႆႉ ၶဝ်ဝႃႈ ၼႆႉ ဢၼ်ၼင်ႈတၢင်းလင် ပေႃႈႁဝ်းၶဝ်ၼၼ်ႉၼႃႇ ၶဝ်လႆႈပဵၼ်ၼေႃႇတႅၼ်းၶိူဝ်းၶဝ် တေမႃးပိုတ်ႇၵိၼ်ၵၢၼ်မိူင်းၼႂ်း 5 ပီ 10 ပီ 20 ပီ မိူဝ်ႈၼၼ်ႉၼႆႉ ပေႃးၶဝ်မီးၼမ်ႉၵတ်ႉပိၺ်ႇၺႃႇ ၼမ်လိူဝ်ႁဝ်း မိူဝ်ႈပၢၼ်မိူဝ်ႈလဵဝ်ႁဝ်း တၵႃႇႁဝ်းၶဝ် ၸဝ်ႈသြႃႇႁဝ်းၶဝ် ဢွင်ႇတၢင်း 10 ၼႆလႄႈ ပေႃးလုၵ်ႈဢွၼ်ႇၸိူဝ်းၼႆႉ ပေႃးၶဝ်ယႂ်ႇမႃး ပေႃးၶဝ်ဢမ်ႇလႆႈပွႆႉၼႆ ၶဝ်ဢမ်ႇၶႅၼ်ႇလိူဝ်ႁဝ်းလႆႈၶႃႈ။ ပေႃးပၢၼ်လုၵ်ႈဢွၼ်ႇလၢၼ်ၶဝ်မႃးၼႆႉ လူဝ်ႇႁႂ်ႈဢွင်ႇလႆႈ MA ထႅင်ႈ တွၵ်ႇတႃႇထႅင်ႈၶႃႈ။ လူဝ်ႇႁႂ်ႈလုၵ်ႈဢွၼ်ႇမိူဝ်ႈပုၵ်ႈၼႆႉ ၶႅၼ်ႇႁႂ်ႈႁဝ်းမိူဝ်ႈၼႆႉ မၼ်းၸွင်ႇၸၢင်ႈ ပူၵ်းပွင်ဝၢၼ်ႈမိူင်း ၶိုၼ်ႈယႂ်ႇလႆႈမႂ်ႇသုင်ၼႆဝႃႈ။ ၵွပ်ႈၼၼ်လႄႈ တႃႇတေလုၵ်ႈဢွၼ်ႇႁဝ်း ၶိုၼ်ႈယႂ်ႇမႂ်ႇသုင်ၼႆႉ တေလႆႈႁဵတ်းသင်လႃႇၼႆ တေလႆႈဢဝ်လၢႆးမိူင်းႁဝ်းၼႆႉ ၸႃႉႁႃႉၼႆ ၸႃႉ။ ၵူၺ်းၼႃႇ လၢႆးမိူင်းႁဝ်း မၼ်းထိူင်းႁဵဝ်လႄႈ မၼ်းပေႃးၸႅင်ႈလႅင်းလႄႈ ႁဝ်းတေဢဝ်လၢႆးသၢမ်လၢႆး မႃးၼႄတၵႃႇႁဝ်း။ ၵွပ်ႈပိူဝ်ႈ ၸဝ်ႈသြႃႇၼႃးၵွင်း ႁႂ်ႈမႃးၼႄလၢႆးပူၵ်းပွင် ပၢႆးပိၺ်ႇၺႃႇ မၢႆၼိုင်ႈ လၢႆးမိူင်းထႆး၊ မၢႆသွင် လၢႆးမိူင်းသိင်ႇၵပူဝ်ႇ၊ မၢႆသၢမ် လၢႆးၽြႃးပဵၼ်ၸဝ်ႈ။ မီးသၢမ်လၢႆးၶႃႈ ဢၼ်ၼႆႉမၼ်းၼႄမႃးၼႆႉ။ ၵူၺ်းၵႃႈ ပဵၼ်သင်ဝႃႈ မၼ်းပဵၼ်သၢမ်လၢႆးသေတႃႉၵေႃႈ မၼ်းၵႂႃႇမိူၼ်ၵၼ်မူတ်း ၸႂ်ႈဝႃႈၼႆၶႃႈၼႃႇ။ ၶဝ်ႈမႃးတူၺ်းၵၼ် ၼင်ႇႁိုဝ်လုၵ်ႈဢွၼ်ႇ ဢၼ်ၼင်ႈယူႇတၢင်းလင်ႁဝ်း လုၵ်ႈဢွၼ်ႇၼႂ်းမိူင်းတႆး ႁူဝ်မိူင်းၵေႃႈလီ ဝၢၼ်ႈႁၢတ်ႇႁဝ်းၵေႃႈလီ ႁႂ်ႈလုၵ်ႈဢွၼ်ႇၸိူဝ်းၼႆႉ တေမီးၼမ်ႉၵတ်ႉပၢႆးပိၺ်ႇၺႃႇ ၶေႉၶဵင်ႇၸုၵ်းလႆႈၼႂ်းၵမ်ႇၽႃႇ ပဵင်းပိူၼ်ႈၼႆႉ တေလႆႈပူၵ်းပွင်ၵၼ်လႄႈ တူဝ်ၸဝ်ႈႁဝ်း တၢၼ်ႈၶႆႈၵႆႉလၢတ်ႈမႃးၵႂႃႇသေ မၢႆၼိုင်ႈ ပေႃးဢၼ်ၶႂ်ႈပူၵ်းပွင်ဝၢၼ်ႈမိူင်းၼႆႉ တေလႆႈပူၵ်းပွင်တီႈၵူၼ်းၶဝ် ပူၵ်းပွင်တီႈၼေႃႇလႅၼ်ၶိူဝ်းၼႆႉ။ ပေႃးၶႂ်ႈပူၵ်းပွင်တီႈၵူၼ်း ၶႂ်ႈပူၵ်းပွင်တီႈၼေႃႇလႅၼ်ၶိူဝ်းၼႆႉ တေလႆႈပူၵ်းပွင်တီႈပၢႆးပိၺ်ႇၺႃႇၶႃႈ။ တႃႇတေပူၵ်းပွင်ပၢႆးပိၺ်ႇၺႃႇ တေလႆႈပူၵ်းပွင်လႄႈ ပူၵ်းပွင်တီႈႁူင်းႁဵၼ်းၶႃႈၼႃႇ။ ပေႃးၶႂ်ႈပူၵ်းပွင်ဝၢၼ်ႈမိူင်း ႁႂ်ႈပူၵ်းပွင်တီႈၵူၼ်းၶႃႈ။ ပေႃးၶႂ်ႈပူၵ်းပွင်တီႈၵူၼ်းၼႆ ႁႂ်ႈပူၵ်းပွင်တီႈပၢႆးပိၺ်ႇၺႃႇ။ ပေႃးၶႂ်ႈပူၵ်းပွင်တီႈပၢႆးပိၺ်ႇၺႃႇ တေလႆႈပူၵ်းပွင်လႄႈ တီႈႁူင်းႁဵၼ်းၼႆၶႃႈ ဝႃႈၼႆၼႃႇ။ ၵွပ်ႈၼႆ မိူဝ်ႈၼႆႉ ႁဝ်းမႃးတူၺ်းၶႃႈ လၢႆးထႆးၶဝ်ႁဵတ်းႁိုဝ်လႃႇ။ လၢႆးထႆးၶဝ်ၸႂ်ႉမႃး ပေႃႇလသီႇ ဢၼ်ၼၼ်ႉၵေႃႈ လၵ်းၼမ်းလူင်သၢမ်ၶေႃႈ ၼင်ႇႁိုဝ်လုၵ်ႈဢွၼ်ႇၶဝ်တေၶိုၼ်ႈယႂ်ႇမႂ်ႇသုင်ၼႆႉ ၶဝ်ဝႃႈလႆႈဝႆႉႁိုဝ်လႃႇ။ မၢႆၼိုင်ႈ ပေႃးသၢမ်ဢၼ်ၼႆႉ သၢမ်ၶႃၵဵင်းၼႆႉ ဢမ်ႇႁူမ်ႈၵၼ်မိူဝ်ႈလႂ်ၸိုင် လုၵ်ႈဢွၼ်ႇႁဝ်း ဢမ်ႇၵတ်းၶႅၼ်ႇလႆႈ။ မၢႆၼိုင်ႈ မုၼ်ၸဝ်ႈၶဝ်ဢႃႈ တီႈၵျွင်းမုၼ်ၸဝ်ႈ။ မၢႆသွင် တီႈႁူင်းႁဵၼ်းၶႃႈ။ မၢႆသၢမ် ၼႂ်းဝၢၼ်ႈၼႂ်းၶူင်ႇ ၼႂ်းဝၢၼ်ႈၼႂ်းၼႃး ၵူၼ်းလူင်ၼႂ်းဝၢၼ်ႈၼႂ်းၼႃး။ ပေႃးသၢမ်ၶႃၵဵင်းၼႆႉ ဢမ်ႇႁူမ်ႈၵၼ်ၼႆလႄႈ ပူၵ်းပွင်ပၼ်လုၵ်ႈဢွၼ်ႇၵေႃႉၼႆႉၸိုင် လုၵ်ႈဢွၼ်ႇၸိူဝ်းၼႆႉ ယႂ်ႇမႃးၵေႃႈ ဢမ်ႇမီးၼမ်ႉၵတ်ႉ ဢမ်ႇမီးပိၺ်ႇၺႃႇ ဢမ်ႇမီးၼမ်ႉၸႂ်ၶႃႈ။ ၵွပ်ႈပိူဝ်ႈၼႆ သင်ၶႃႇ ၶူးသွၼ် မေႃသွၼ် တီႈႁူင်းႁဵၼ်း ၵူၼ်းလူင်ၼႂ်းဝၢၼ်ႈၼႂ်းၼႃး ပေႃႈမႄႈလုၵ်ႈဢွၼ်ႇၼႆႉ သၢမ်ၶႃၵဵင်းၶဝ်ၼႆႉၼႃႇ ႁွင်ႉဝႃႈ ၵၢၼ်ပူၵ်းပွင်ၶၢဝ်းယၢဝ်းၶဝ် ထႆးၶဝ်ဢဝ်မႃးၸႂ်ႉ။ တီႈမိူဝ်ႈပၢၼ်ၶုၼ်ႁေႃၶမ်းပႃးထီႉၵဝ်ႈ ဢၼ်ၼွၼ်းၽေးၵွၼ်ႇၼႃႇ ပေႃးဝႃႈပူၵ်းပွင်ဢၼ်ၼႆႉ ၶၢဝ်းယၢဝ်းမႃးယဝ်ႉၼႆ ၼႂ်း 1 ပီ မိူင်းထႆးၼႆႉ မီးယူႇ 76 ၶယႂ်ႇ 76 ၸႄႈတွၼ်ႈ။ ၼႂ်းၸႄႈတွၼ်ႈၼိုင်ႈၵေႃႉၼႆႉ ၶဝ်တေလိူၵ်ႈမႃး ၵေႃႉၼိုင်ႈၵေႃႉ ဢၼ်ၵတ်ႉၶႅၼ်ႇလိူဝ်ပိူၼ်ႈ ၵူႈပၢႆးပၢႆးၶႃႈ။ ၼႂ်းမိူင်းထႆးမီး 76 ၸႄႈတွၼ်ႈ 76 ၶယႂ်ႇ။ ၵေႃႉဢၼ်ၶႅၼ်ႇလိူဝ်ပိူၼ်ႈပၢႆးပိုၼ်း၊ ၵေႃႉဢၼ်ၶႅၼ်ႇလိူဝ်ပိူၼ်ႈပၢႆးမေႃယႃ၊ ၵေႃႉဢၼ်ၶႅၼ်ႇလိူဝ်ပိူၼ်ႈ ပၢႆးႁူင်းႁဵၼ်း ပၢႆးၸၢၵ်ႈ ပၢႆးသၢႆ ပၢႆးယူႇလီ၊ ဢၼ်ၶႅၼ်ႇလိူဝ်ပိူၼ်ႈၼႆႉ မၢႆၼိုင်ႈ မၢႆၼိုင်ႈ မၢႆၼိုင်ႈၼႆႉ ၶုၼ်ႁေႃၶမ်းၼႆႉ ဢဝ်ၵႂႃႇႁေ ဢဝ်ႁဵတ်းလုၵ်ႈၵဵပ်း တင်ႈမႃးငိုၼ်းၵွင်ၵၢင်ႁေလႄႈ ဢဝ်သူင်ႇၵႂႃႇႁဵၼ်းမိူင်းၼွၵ်ႈၶႃႈ။ ပွင်ႇဝႃႈ ထႆးၼႆႉ ၸဝ်ႈႁေႃၶမ်းမိူင်းထႆးၼႆႉ 1 ပီ မၼ်းလႆႈလွၼ်ႉ ဢၼ်ၵတ်ႉၶႅၼ်ႇၼႂ်းမိူင်းထႆး 76 ၵေႃႉ ယဝ်ႉၵေႃႈ ၶႅၼ်ႇၵူႈပၢႆးပၢႆးၶႃႈ။ ႁဵတ်းၼၼ်လႄႈ မၼ်းသူင်ႇၵႂႃႇႁဵၼ်းမိူင်းဢမေႇရိၵၢၼ်ႇ မိူင်းၵျႃႇပၢၼ်ႇ။ ပေႃးဝႃႈ ၶိူင်ႈၵွင်ႈၵၢင်ႇၼႆၵေႃႈ မၼ်းၶႅၼ်ႇၽၢႆႇၵွင်ႈၵၢင်ႇ သူင်ႇၵႂႃႇႁဵၼ်းမိူင်းဢမေႇရိၵၢၼ်ႇ၊ ၶႅၼ်ႇၽၢႆႇၽုၵ်ႇသွမ်ႈၼႆၵေႃႈ သူင်ႇၵႂႃႇႁဵၼ်းမိူင်းဢိတ်ႇသရေး၊ ၶႅၼ်ႇၽၢႆႇၸၢၵ်ႈၼႆၵေႃႈ ၵႂႃႇႁဵၼ်းမိူင်းၵျႃႇမၼီႇ၊ ၶႅၼ်ႇၽၢႆႇၶိူင်ႈၵႃးၼႆၵေႃႈ မိူင်းၵျႃႇပၢၼ်ႇ။ 1 ပီ ၶုၼ်ႁေႃၶမ်းႁဝ်း လႆႈလွၼ်ႉၵတ်ႉၶႅၼ်ႇ 76 ၵေႃႉ။ ပေႃးၶဝ်ၸိူဝ်းၼႆႉ လႆႈပွႆႇမႃးယဝ်ႉ ၶိုၼ်းပွၵ်ႈမႃးမိူင်းထႆးၶဝ်ၼႆ ၶဝ်ၸိူဝ်းၼႆႉ မႃးယွမ်းတူဝ်ယွမ်းဢသၢၵ်ႈႁႂ်ႈလႄႈ ႁဝ်းၶႃႈတေၶၢမ်ႇတၢႆတၢင်ၶုၼ်ႁေႃၶမ်းလႄႈမိူင်းထႆးၶႃႈဢေႃႈ။ ႁဵတ်းၼၼ်သေလႄႈ မိူင်းထႆးၵေႃႈ ၶိုၼ်ႈယႂ်ႇမႂ်ႇသုင်မႃးၶႃႈၼႆ။ ပိူၼ်ႈမီးပေႃႇလသီႇ လၵ်းၼမ်းပၢႆးပိၺ်ႇၺႃႇ ၶၢဝ်းယၢဝ်း ၶၢဝ်းၵႆၶႃႈ။ ၵွပ်ႈၼၼ် မိူင်းထႆးမိူဝ်ႈၼႆႉ ဢၼ်ႁဵတ်းၵၢၼ်ပၼ်ၸဝ်ႈႁေႃၶမ်းၼႆႉ ပဵၼ်ဢၼ်ၶႅၼ်ႇၶႅၼ်ႇလၢႆလၢႆၶႃႈ။ ဢၼ်ပဵၼ်မၢႆၼိုင်ႈ မၢႆၼိုင်ႈလၢႆလၢႆ ၸင်ႇလႆႈဝႃႈ မႃးႁဵတ်းၵၢၼ်ၸွႆႈၸဝ်ႈႁေႃၶမ်းၼၼ်ႉ ပိူၼ်ႈၵေႃႈႁၵ်ႉမၼ်းတင်းမိူင်း တင်းၵမ်ႇၽႃႇၵေႃႈ ယုယွင်ႈမၼ်းၶႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ ႁဝ်းၶႃႈႁဵတ်းလႆႈတင်းမိူင်း ၵွပ်ႈပိူဝ်ႈႁဝ်းဢမ်ႇၸႂ်ႈဢသူဝ်းယႃႉလႄႈ ၼႂ်းထုင်ႉဝၢၼ်ႈႁၢတ်ႇ ၼႃးပူင်း တၢင်းၶိူဝ်းၼႆႉ ႁဝ်းႁဵတ်းလႆႈၶႃႈဢေႃႈ။ ၼႂ်းႁူဝ်မိူင်းႁဝ်းၶႃႈ ႁဝ်းႁဵတ်းလႆႈ၊ ၼႂ်းသၢႆးၽႄ ၼမ်ႉသၢင်မိူင်းၼၢႆး ႁဝ်းႁဵတ်းလႆႈ။ ႁဝ်းႁဵတ်းလႆႈတင်းမိူင်းၵေႃႈ ႁဝ်းႁဵတ်းလႆႈၼႂ်းၼႃႈတီႈႁဝ်းၼႆႉလႆႈၶႃႈ။ မိူၼ်ၸိူင်ႉၼႂ်းၼႃႈတီႈႁဝ်း မီးလၢႆဢိူင်ႇ၊ ၼႂ်းဢိူင်ႇႁူဝ်မိူင်းလႄႈ ဢိူင်ႇဝၢၼ်ႈႁၢတ်ႇၼႃးၵူင်းႁဝ်းၼႆႉ ၼႂ်းၼိုင်ႈဢိူင်ႇၼႆႉသမ်ႉ ဢၼ်ယဝ်ႉတၢင်းသိမ်းၼႆႉ မီးလၢႆၵေႃႉ။ ႁဝ်းဢဝ်သဵၼ်ႈမၢႆတီႈၸဝ်ႈၶူးၶဝ်မႃးၶႃႈ။ ဢၼ်တေၶိုၼ်ႈလႆႈပွႆးၼႆႉ မီးလၢႆၵေႃႉ။ ပေႃးဝႃႈမီးသၢင်ႇ သင်ႇၶႃႇၸဝ်ႈႁဝ်း မီးႁႃႈပႃး၊ ပေႃးဝႃႈၼႂ်းဢိူင်ႇဝၢၼ်ႈႁၢတ်ႇၼႃးၵူင်းႁဝ်းၶႃႈၼႆႉ ဢၼ်တေၵႂႃႇဢဝ်တၢင်းႁူႉမိူင်းၼွၵ်ႈၼႆႉ မီး 25 ၵေႃႉ။ 25 ၵေႃႉ ၼိုင်ႈၵေႃႉၼႆႉ ႁဝ်းဝႃႈ တေၵႂႃႇ 1 ပီၼႆႉ ၵေႃႉ 30 သႅၼ် ပီဢွၼ်တၢင်းသုတ်းသုတ်း ၵေႃႉ 50 သႅၼ်ၼႆၶႃႈလႄႈ ငိုၼ်းႁူဝ်ပၢင်ႇမၼ်းၼႆႉ ႁဝ်းၶႃႈဢဝ်ၸႂ်ႉၸၢႆႇၼႂ်း 1 ပီၵေႃႈ ၵိၼ်ၶဝ်ႈႁေ ၵျေႃႇႁေ မူၼ်ႈႁေ သဵင်ႈဢႃႈလၢႆလၢႆၶႃႈ။ ငိုၼ်းႁူဝ်ပၢင်ႇၼႆႉ ပိူဝ်ႈၼၼ် ပေႃးႁဝ်းသူင်ႇလုၵ်ႈဢွၼ်ႇႁဝ်းၵႂႃႇႁဵၼ်းၼႃႇ 25 ၵေႃႉ ၼႂ်း 4 ပီ ႁဝ်းလႆႈမႃးလုၵ်ႈဢွၼ်ႇဢၼ်ၵတ်ႉၶႅၼ်ႇ ဢၼ်တေမႃးပူၵ်းပွင်ၸႂ်ႁူင်းႁဵၼ်း ၸႂ်ဝၢၼ်ႈမိူင်းႁဝ်းၶႃႈ။ ပေႃးႁဝ်းၶႃႈႁဵတ်းၼၼ်ၼႆ ႁဝ်းမီးငိုၼ်းပဵၼ်ႁူဝ်မိုၼ်ႇသႅၼ်ၵေႃႈယဝ်ႉၶႃႈ။ ပေႃးဢမ်ႇၸွႆႈလုၵ်ႈဢွၼ်ႇၼေႃႇ လဵင်ႉၶိုၼ်းၼႆႉၵႂႃႇ ပေႃးၼႆၸိုင် ႁဝ်းၶႃႈဢမ်ႇလႆႈလုၵ်ႈဢွၼ်ႇဢၼ်ၵတ်ႉၶႅၼ်ႇ တေလႆႈမႃးၸွႆႈပုတ်ႈတိၼ်တၢင်မိုဝ်းႁဝ်းၶႃႈ မိူၼ်ၸဝ်ႈႁေႃၶမ်းမိူင်းထႆးၶႃႈ။ ဢၼ်ၼႆႉပဵၼ်လၢႆးၸဝ်ႈႁေႃၶမ်းမိူင်းထႆးၶႃႈၼႃႇ။ ဢဝ်ၵျွင်းမုၼ်ၸဝ်ႈ ဢဝ်ႁူင်းႁဵၼ်း လႄႈၵေႃႈ ဢဝ်ၵူၼ်းၼႂ်းဝၢၼ်ႈ တေလႆႈႁူမ်ႈၵၼ်ၶႃႈၼႃႇ။ ပေႃးသၢမ်ဢၼ်ၼႆႉႁူမ်ႈၵၼ်မႃးၼႆၸိုင် လုၵ်ႈဢွၼ်ႇၸိူဝ်းၼႆႉ မၼ်းၵတ်ႉၶႅၼ်ႇၼႆႉ မၼ်းတိုၼ်းၵႂႃႇလႆႈ မၼ်းတိုၼ်းလွတ်ႈလႆႈၶႃႈ။ မိူဝ်ႈလဵဝ်ၼႆႉၶွင် ပေႃးဝႃႈၽီငႄႈပုတ်ႉထ ၸိူင်ႉၼင်ႇဢၼ်မိူဝ်ႈၼႆႉ ႁဝ်းၶႃႈပၼ်သူးၼႆႉၼႃႇ ပေႃးဝႃႈၽီငႄႈပုတ်ႉထ ၼၼ်ႉၵေႃႈ ၽူႈႁဵၼ်းထမ်ႇမ တၵႃႇၶဝ်ဝႃႈ ၼႂ်းဝၢၼ်ႈ ၵၢၼ်မုၼ်ၸဝ်ႈၼႃးၵူင်းလူင် ၵၢၼ်မုၼ်ၸဝ်ႈမႆႉၼိဝ်ႉၼႃႇ ၵၢၼ်တီႈၼၼ်ႈ ၵၢၼ်ၸဝ်ႈသြႃႇဝႆႉၼၼ်ႉ မၼ်းၸႂ်ႈၵၢၼ်ႁဝ်းၼႆၵေႃႈ ပွႆႇလုၵ်ႈဢွၼ်ႇသူမႃး ၵႂႃႇၵျွင်းၼႃႇၼႃႇ မႃးတီႈၵျွင်းမုၼ်ၸဝ်ႈ သြႃႇပဵၼ်ႁိုဝ် တပႄးပဵၼ်ႁိုဝ် ၸဝ်ႈသၢင်ႇပဵၼ်ႁိုဝ် ၼၢႆးၶၢဝ်ပဵၼ်ႁိုဝ် မႃးတူၺ်းဢဝ်ၶႃႈၼႃႇ။ ပေႃးမႃးတူၺ်းၵေႃႈ ၼႆၸိုင် လုၵ်ႈဢွၼ်ႇၼႆႉၵေႃႈ ၶိုၼ်ႈယႂ်ႇၶႃႈ။ ပၼ်မုၼ်ၸဝ်ႈႁဝ်းတူၺ်း လုၵ်ႈဢွၼ်ႇႁင်းၵူၺ်း တၵႃႇၶဝ်ၵေႃႈ ၼႆလူး မုၼ်ၸဝ်ႈၼႆႉ ဢမ်ႇမီးလုၵ်ႈမီးမေး သမ်ႉႁႂ်ႈတူၺ်းလုၵ်ႈဢွၼ်ႇၼႃႇ မၼ်းတေႁဵတ်းႁိုဝ်ၶိုၼ်ႈယႂ်ႇလႆႈ တၵႃႇၶဝ်။ ၵွပ်ႈပိူဝ်ႈ ယၢမ်ႈမီးလုၵ်ႈဢွၼ်ႇ ယၢမ်ႈမီးလုၵ်ႈမီးမေး တၵႃႇၶဝ် ဢဝ်လုၵ်ႈဢွၼ်ႇမႃးပၼ် 9 ၶူပ်ႇ 10 ၶူပ်ႇ 7 ၶူပ်ႇ 8 ၶူပ်ႇ ၶႃႈပွင်ၶီႈမုၵ်ႉယွႆႉ ၶႃႈပွင်ၶီႈမုၵ်ႉလႆ ပၢႆးယူႇလီပဵၼ်ႁိုဝ်ၵေႃႈ ႁဝ်းဢမ်ႇႁူႉ၊ ပၢႆးၶိုၼ်ႈယႂ်ႇမၼ်းႁိုဝ်ၵေႃႈ ႁဝ်းဢမ်ႇႁူႉ၊ ႁဝ်းမေႃသွၼ်လိၵ်ႈပႃႇလိႁဝ်းဝႆႉၼႃႇ။ ၵွပ်ႈၼႆ ပေႃးဢမ်ႇပႃးၵူၼ်းၼႂ်းဝၢၼ်ႈၼႆ လုၵ်ႈဢွၼ်ႇႁဝ်းဢမ်ႇၶိုၼ်ႈယႂ်ႇလႆႈ၊ ၸဝ်ႈသၢင်ႇႁဝ်းဢမ်ႇၶိုၼ်ႈယႂ်ႇလႆႈ။ ႁူဝ်ႁဝ်းႁူဝ်ၵၢပ်ႈ ၵူၺ်းလူး ၵျွင်းႁဝ်းလႆႈၶႅမ်ႉၼႃႇ၊ ၵျွင်းၸဝ်ႈသၢင်ႇလူင်ၼႃးၵူင်းႁဝ်းၼႆႉၼႃႇ ႁဵတ်းၸၼ်ႉသွင်ၵေႃႈလႆႈၶႃႈၼႃႇ၊ ႁဵတ်းတၵ်ႉၵတူဝ်ႇၵေႃႈလႆႈလႆႈ။ ၵူၺ်းၼႃႇ လုၵ်ႈဢွၼ်ႇႁဝ်းၼႆႉႁေ ႁူဝ်ႁဝ်းႁူဝ်ၵၢပ်ႈ ၶီႈမုၵ်ႉယွႆႉ ၶီႈမုၵ်ႉလႆ တီႈၼွၼ်းၼႆႉ ၶႅမ်ႉ ၸဝ်ႈဝႃႈၵႃႈၼႆႉၵူၺ်းၼႃႇ ႁဝ်းမႃးၵႃႈၼႆႉ ႁဝ်းဝႃႈတီႈၵျွင်းႁဝ်းဢႃႈ တီႈၵျွင်းၸဝ်ႈႁဝ်းဢႃႈ လုၵ်ႈဢွၼ်ႇၼႆႉ ႁူဝ်ႁဝ်းႁူဝ်ၵၢပ်ႈ တီႈၼွၼ်းၼႆႉ မႃးမႃးမိူဝ်းမိူဝ်း ဢၼ်ၶႅမ်ႉမူတ်းသႂ်ၼႆႉ ပဵၼ်သင်ၼႃႇၼႆ ၵွပ်ႈပိူဝ်ႈ ပၼ်မုၼ်ၸဝ်ႈႁဵတ်းၵေႃႉလဵဝ်ဝႆႉ ၼႂ်းဝၢၼ်ႈ ဢဝ်ပုၼ်ႈၽွၼ်း ၶူးသွၼ် ဢမ်ႇမႃးၸွႆႈဢဝ်ပုၼ်ႈၽွၼ်းတႄႉတႄႉဝႃႈဝႃႈ။ ၵွပ်ႈၼႆ ပေႃးမုၼ်ၸဝ်ႈၼႆႉ တင်ႈဝႆႉႁူင်းႁဵၼ်းလူင်ယဝ်ႉၼႆ ၶူးသွၼ် တေလႆႈမႃးဢဝ်ပုၼ်ႈၽွၼ်း တူၺ်းတေႃႇထိုင်လုၵ်ႈဢွၼ်ႇႁဝ်း ပေႃးၶဝ်ႈႁွင်ႈႁဵၼ်း လွင်ႈၵိၼ်လွင်ႈယမ်ႉ ၵႃႈၼႆသင် ၵူၼ်းၼႂ်းဝၢၼ်ႈၵေႃႈ မႃးၸွႆႈတူၺ်းထႅင်ႈၶႃႈ။ ပေႃးဢမ်ႇႁဵတ်းၼၼ် ၵႃႈၼႆၸိုင် လွၼ်ႉႁဝ်းၼႆႉ ဢမ်ႇၶိုၼ်ႈယႂ်ႇလႆႈ။ သင်ဝႃႈ လွၼ်ႉၵေႃႉၼႆႉ မၼ်းၵေႃႈယႂ်ႇမႃးလႆႈၼႆၵေႃႈ ပဵၼ်ၸဝ်ႈသၢင်ႇၸဝ်ႈၸၢင်းမႃးၼႆသေတႃႉၵေႃႈ မၼ်းၵေႃႈသမ်ႉယႂ်ႇမႃးႁဵတ်းၼၼ်ႁႂ်ႈလႄႈ ဢမ်ႇႁိုင်ဢမ်ႇၼၢၼ်းၵေႃႈ မၼ်းၵေႃႈ ပူၵ်းပွင်လွၼ်ႉၵေႃႈ မၼ်းၵေႃႈဢမ်ႇလႆႈလီ ႁႂ်ႈမိူၼ်ပႃးၵူၼ်းႁိူၼ်းၼၼ်ႉၶႃႈၼႃႇ။ ၵွပ်ႈၼႆ ပေႃးႁဝ်းသၢမ်ၶႃၵဵင်းၼႆႉ ႁူမ်ႈၵၼ်မႃးၼႆၸိုင် ၶိုၼ်ႈယႂ်ႇမႂ်ႇသုင်လႆႈၶႃႈ။ ပေႃးဢမ်ႇႁဵတ်းၼၼ်တႄႉ ၶိုၼ်ႈယႂ်ႇမႂ်ႇသုင်လႆႈ လွၼ်ႉႁဝ်းၼႆႉ တေဢေႇၵႂႃႇ ဢေႇၵႂႃႇ လီလီႁေ ပၢႆးပိၺ်ႇၺႃႇႁဝ်းၵေႃႈ ၵႂႃႇတၢင်းၼႃႈလႆႈ။ ဢၼ်တေမႃးပုတ်ႈၵိၼ်တၢင်မိုဝ်းႁဝ်းၵေႃႈ ဢမ်ႇမီးလႆႈၶႃႈ။ ၼႆႉပဵၼ်လၢႆးမိူင်းထႆး။ ၵမ်းၼႆႉ လၢႆးသိင်ႇၵပူဝ်ႇ ၶဝ်ႁဵတ်းႁိုဝ်ပူၵ်းပွင်ပၢႆးပိၺ်ႇၺႃႇ ၼႆႉ ပေႃႈလူင်ၶဝ်ၸိူဝ်းၼႆႉ မႄႈလူင်ၶဝ်ၸိူဝ်းၼႆႉ ပိူၼ်ႈၵႂႃႇမိူင်းသိင်ႇၵပူဝ်ႇမႃး ပိူၼ်ႈႁၼ်မူတ်းယဝ်ႉ။ ပိူၼ်ႈၶိုၼ်ႈယႂ်ႇမိူၼ်ႁိုဝ် မိူဝ်ႈပီ 1962 ၶႃႈၼႃႇ။ တႆးႁဝ်းၵေႃႈ လႆႈမႃး လႆႈၵွၼ်းၶေႃမႃး တီႈမိူဝ်ႈပီ 1948 ယဝ်ႉ။ မိူင်းသိင်ႇၵပူဝ်ႇၼႆႉ တိုၵ်ႉႁႃလႆႈမိူင်း တိုၵ်ႉႁႃလႆႈၵွၼ်း လႆႈလႅဝ်းၵွၼ်းၶေႃ မိူဝ်ႈၶဝ်ဢွၵ်ႇမိူင်းမႃႇလေးသျႃး ပီ 1962 ၶဝ်မႃးလီမိူင်းမၢၼ်ႈမႃး ပုၼ်ႈမိူင်းသိင်ႇၵပူဝ်ႇၼႆႉ လီၵွၼ်းယူႇ မႃးႁၼ်မိူင်းမၢၼ်ႈ ၶိုၼ်ႈယႂ်ႇမႂ်ႇသုင်ၼႃႇ မိူဝ်ႈၼၼ်ႉ မိူင်းမၢၼ်ႈၼႆႉ ၼႂ်းမိူင်းဢႃႇသီႇယႃႇ ပွတ်းၸၢၼ်းၼႆႉ မိူင်းမၢၼ်ႈၶိုၼ်ႈယႂ်ႇလိူဝ်ပိူၼ်ႈ။ မိူဝ်ႈပႆႇထိုင်ပၢၼ်ၵူၼ်းၸုမ်းၼႆႉ ႁူႉၼႆႉ မိူင်းမၢၼ်ႈၶိုၼ်ႈယႂ်ႇလိူဝ်ပိူၼ်ႈ ပႆႇၵႂႃႇၶဝ်ဝႃႈ။ မိူင်းၵူဝ်းရီးယႃး ၵူဝ်းရီးယႃးၸၢၼ်းၵေႃႈ မႃးလဵပ်ႈႁဵၼ်းမိူင်းမၢၼ်ႈ၊ မိူင်းသိင်ႇၵပူဝ်ႇၵေႃႈ မႃးလဵပ်ႈႁဵၼ်းမိူင်းမၢၼ်ႈ၊ မိူင်းထႆးၵေႃႈ မႃးလဵပ်ႈႁဵၼ်းမိူင်းမၢၼ်ႈၶႃႈ။ မိူဝ်ႈမွၵ်ႈပီ 1960 မႃးၽၢႆႇတႂ်ႈၼႆႉ ဝၢႆးလႆႈ ၵေႃႈလႆႈၵွၼ်းၶေႃမွၵ်ႈ 6-7 ပီၼႆႉ မိူင်းမၢၼ်ႈၶိုၼ်ႈယႂ်ႇလိူဝ်ပိူၼ်ႈ ၼႂ်းမိူင်းႁဝ်းၼႆႉ ၼႂ်းဢႃႇသီႇယႃႇၼႆႉ ၸိုင်ႈတၢင်းဝၼ်းဢွၵ်ႇၼႆႉ ၵေႃႈမၼ်းလႆႈ သိင်ႇၵပူဝ်ႇၵေႃႈ မႃးလဵပ်ႈႁဵၼ်း၊ ၵူဝ်းရီးယႃး မိူင်းထႆး မိူင်းထႆႇဝၼ်း မႃးလဵပ်ႈႁဵၼ်း။ ထႅင်ႈ 15 ပီ 20 ပီ ႁဝ်းၶႃႈတေဢၢၼ်းႁႂ်ႈမိူၼ်မိူင်းမၢၼ်ႈၼႆဝႃႇ။ တေႃႇထိုင်မၼ်းမိူဝ်ႈၼႆႉႁႃႉ မိူင်းမၢၼ်ႈၼႆႉ လႆႈၶိုၼ်းတူၺ်းဢဝ်မိူင်းပိူၼ်ႈၶိုၼ်းၼႃႇၶႃႈ။ မၼ်းပိူင်ႈၵၼ်ၵႃႈလႃႈ။ ထႅင်ႈၼႂ်းမိူင်းႁဝ်းၼႆႉ ၶိုၼ်ႈယႂ်ႇႁႂ်ႈပိူၼ်ႈသေ သမ်ႉၶိုၼ်းတူၵ်းတႅမ်ႇလိူဝ်ပိူၼ်ႈၼႆ မၼ်းပိူင်ႈၵၼ်ၵႃႈလႃႈ။ ပိူင်ႈၵၼ်တီႈပၢႆးပိၺ်ႇၺႃႇ။ ၵွပ်ႈပိူဝ်ႈဝႃႈ ၶဝ်မႃးႁၼ်မိူင်းမၢၼ်ႈယဝ်ႉၼႆ ၶဝ်ဝႃႈႁိုဝ်လႃႇ ၵူၼ်းလူင်သိင်ႇၵပူဝ်ႇၼႆႉ မိူင်းမၢၼ်ႈၼႆႉ ၵွပ်ႈပိူဝ်ႈဝႃႈ တႂ်ႈလိၼ် မီးမၢၵ်ႇႁိၼ် မီးထၢၼ်ႇႁိၼ် မီးသႅင်လႅင်မိူင်းသူႈ မီးသႅင်လႅင်မိူင်းၵုတ်ႈ မီးသႅင်ၶဵဝ်ၽႃၵၢင်ႉ ၼိူဝ်လိၼ် မီးမႆႉတိုင်ႇ မႆႉသမ်ႇ မႆႉၵိၼ်ႇတွၵ်ႇ မီးၶူဝ်းၶွင်ယတၼႃႇ ၼိူဝ်လိၼ် တႂ်ႈလိၼ် ၼမ်ၼႃႇ။ ၵွပ်ႈၼႆ မိူင်းမၢၼ်ႈၼႆႉ ၶိုၼ်ႈယႂ်ႇ ၶဝ်ဝႃႈၸိူင်ႉၼႆ။ ၽိူဝ်ႇလီၵွၼ်းယု ၵူၼ်းလူင်သိင်ႇၵပူဝ်ႇ ၶိုၼ်းမိူဝ်းၶိုၼ်းၼႃႇ ၶိုၼ်းမိူဝ်းၶိုၼ်းမိူင်းၶဝ် မိူၼ်ၼင်ႇႁဵတ်းတဝ်ႈႁူဝ်မၼ်း ႁဵတ်းၸဵမ်တႃႇၼင်ႇၶိုၼ်းၼႃႇ။ ဢူဝ်ႈ မၼ်းပဵၼ်ၵႃႈလႂ် မၼ်းယႃႇႁဵတ်းၼၼ်ၵၼ်ၼေႃႈ။ မၼ်းမိူဝ်းၸဵမ်တႃႇၼင်ႇၶိုၼ်းမႃးၼႆၼႃႇ မိူင်းၵဝ်သိင်ႇၵပူဝ်ႇၼႆႉ ဢမ်ႇမီးသင်ဝႃႈ တၵႃႇႁဝ်း မိူင်းၵဝ်ၼႆႉ ၼိူဝ်လိၼ်ၵေႃႈမီး မႆႉတိုင်ႇ မႆႉသၵ်း မႆႉၵိၼ်ႇတွၵ်ႇ မႆႉႁၢင်ႈလီ မႆႉမွၵ်ႇသွၵ်ႇ မီး တႂ်ႈလိၼ်ၼႆႉၵေႃႈ မီးယၢင်ႇ မီးၼမ်ႉပၢင်ႇလၢႆႇ ၵိၼ်ၵေႃႈဢမ်ႇလႆႈ ၸဵမ်ၵလိူမ်ႇ လႆႈၵႂႃႇသိုဝ်ႉၼမ်ႉမိူင်းမႃႇလေးသျႃးႁေ မႃးၵိၼ်။ ပေႃးႁဵတ်းၼၼ်ယဝ်ႉၼႆ မၼ်းဝႃႈႁိုဝ် ၵဝ်တေႁဵတ်းႁိုဝ် ႁႂ်ႈပေႃးၶိုၼ်ႈယႂ်ႇမႂ်ႇသုင် မိူၼ်ၼင်ႇမိူင်းမၢၼ်ႈၼႆႉ ႁႂ်ႈမိူင်းၵဝ်သိင်ႇၵပူဝ်ႇၼႆႉ ၶိုၼ်ႈယႂ်ႇၼႆ တေလႆႈႁဵတ်းသင်လႃႇၼႆ ဝူၼ်ႉဝူၼ်ႉဝူၼ်ႉၼႆ ၵမ်းလိုၼ်းသုတ်းမႃးဝႃႈ တေလႆႈပူၵ်းပွင်ၵူၼ်း ဢဝ်ၶဝ်ဝႃႈ ၵွပ်ႈပိူဝ်ႈၶူဝ်းၶွင်ၵဝ်ၼႆႉ မီးၵူၼ်းဝႆႉဝႃႈ မိူင်းသိင်ႇၵပူဝ်ႇၼႆႉ တၢင်ႇမဵဝ်းမီး၊ မိူင်းႁဝ်းၼႆႉ ႁဝ်းမီးၼမ်ၼႃႇ တၵႃႇႁဝ်း။ ၵွပ်ႈပိူဝ်ႈႁဝ်းသမ်ႉ ပၢႆးပိၺ်ႇၺႃႇႁဝ်း တူၵ်းတႅမ်ႇဝႆႉလႄႈ ႁဝ်းဢမ်ႇၸၢင်ႈပူၵ်းပွင်ၶိုၼ်ႈယႂ်ႇလႆႈၵမ်းလဵဝ်။ မိူင်းသိင်ႇၵပူဝ်ႇသမ်ႉ မီးသင် မီးၵူၼ်းဝႆႉ ၵဝ်တေႁဵတ်းႁိုဝ်လႃႇၼႆ ၵဝ်တေပူၵ်းပွင်တီႈၵူၼ်း တေလႆႈႁဵတ်းႁိုဝ်ပူၵ်းပွင်လႃႇ ၵေႃႈၼႆၸိုင် ပူၵ်းပွင်တီႈၵူၼ်းၼႆ လႆႈပူၵ်းပွင်ပၢႆးပိၺ်ႇၺႃႇၼႆ ၵမ်းလဵဝ် တၵႃႇႁဝ်းဝႃႈ။ မိူင်းသိင်ႇၵပူဝ်ႇ ပူၵ်းပွင်သီႇမဵဝ်း၊ ၽြႃးပဵၼ်ၸဝ်ႈႁဝ်းၵေႃႈ ပူၵ်းပွင်သီႇမဵဝ်းၼႃႇ။ မိူဝ်ႈၼႆႉ ႁဝ်းတေလႆႈဢဝ် လၢႆးၽြႃးပဵၼ်ၸဝ်ႈႁေ လၢႆးမိူင်းၵမ်ႇၽႃႇၶဝ်ၼႆႉ မႃးပူၵ်းပွင်ၵႂႃႇၸွမ်းၵၼ် ႁႂ်ႈတၵႃႇၶဝ်လႆႈႁူႉ ၸဝ်ႈသြႃႇလူင်ၶဝ်လႆႈပၼ်ႁူႉၶႃႈ။ လၢႆးပူၵ်းပွင်ၽြႃးပဵၼ်ၸဝ်ႈ ပေႃးၶႂ်ႈပဵၼ်ရႁၼ်းတႃႇ ပေႃးၶႂ်ႈဢွၵ်ႇပူၼ်ႉလႆႈၼႂ်းလွင်ႈတုၵ်ႉၶသင်ႇသႃႇၼႆ ပေႃးၼႆၸိုင် တေလႆႈလၢႆးပူၵ်းပွင်ၽြႃးပဵၼ်ၸဝ်ႈ မီးသီႇလၢႆးၶႃႈ။ လၢႆးမိူင်းသိင်ႇၵပူဝ်ႇၼႆႉၵေႃႈ မီးသီႇလၢႆး။ ၽြႃးပဵၼ်ၸဝ်ႈဝႃႈ ႁွင်ႉဝႃႈ ၵႂၢမ်းပႃႇလိလႄႈ ၽႃႇဝၼႃႇသီႇပႃး၊ ၽႃႇဝၼႃႇသီႇပိူင် လွင်ႈၶိုၼ်ႈယႂ်ႇသီႇပိူင်ၼႆၶႃႈ။ ၽႃႇဝၼႃႇၼႆႉ ပွင်ႇဝႃႈ လွင်ႈၶိုၼ်ႈယႂ်ႇမႂ်ႇသုင်၊ လွင်ႈႁဵတ်းႁႂ်ႈတိူဝ်းတွၼ်းမႃးထႅင်ႈ၊ လွင်ႈႁဵတ်းႁႂ်ႈ ပၢင်ႇလႅင်းမုၼ်းလႅင်းမႃးထႅင်ႈ ႁွင်ႉဝႃႈ ၽႃႇဝၼႃႇ။ ဢၼ်ဝႃႈ မႃးႁဝ်းၵႂႃႇၽႃႇဝၼႃႇၵမ်ႇမထၢၼ်း မႃးႁဝ်းၵႂႃႇၼင်ႈၵၢၼ်ၽႃႇဝၼႃႇတြႃး ဢၼ်ၼႆႉပွင်ႇဝႃႈ ႁႂ်ႈၸၼ်ႉတြႃးႁဝ်းၶိုၼ်ႈမႃး။ ပေႃးဢဝ်ၸႂ်ႉတၢင်းလေႃးၵၵေႃႈ ၵၢၼ်ၽႃႇဝၼႃႇၼႆႉ ပွင်ႇဝႃႈ ၵၢၼ်ပူၵ်းပွင်လူင်သီႇလၢႆး။ လၢႆးၽြႃးပဵၼ်ၸဝ်ႈလႄႈဝႃႈႁိုဝ်လႃႇ၊ ၵႃႇယၽႃႇဝၼႃႇ၊ သီႇလၽႃႇဝၼႃႇ၊ ၸိတ်ႉတၽႃႇဝၼႃႇ၊ ပိၺ်ႇၺႃႇၽႃႇဝၼႃႇ မီးသီႇမဵဝ်းၶႃႈ။ ၵႃႇယ ပူၵ်းပွင်ပၢႆးတူဝ်၊ သီႇလ ပူၵ်းပွင်ဢုပတေႇ ပူၵ်းပွင်ဢၵျၢင်ႉ ပူၵ်းပွင်ပၢႆးယူႇပၢႆးသဝ်း၊ ၸိတ်ႉတ ပူၵ်းပွင်ပၢႆးၸႂ်၊ ပိၺ်ႇၺႃႇ ပူၵ်းပွင်ပၢႆးပိၺ်ႇၺႃႇၼမ်ႉၵတ်ႉ။ ၼႆႉလၢႆးၽြႃးပဵၼ်ၸဝ်ႈ။ သီႇၵပူဝ်ႇၵႃႈၼႆႉ မႃးတူၺ်းၶႃႈလူး။ ပေႃးဝႃႈလီၵွႆးယူႇၼႆ တႃႇႁႂ်ႈၵူၼ်းမိူင်းၶဝ် ၶိုၼ်ႈယႂ်ႇမႂ်ႇသုင် ဢမ်ႇမီးလၢႆးလႂ် လိူဝ်သေလၢႆးပူၵ်းပွင်ပၢႆးပိၺ်ႇၺႃႇ။ မၢႆၼိုင်ႈ ပူၵ်းပွင်ဢီႈသင်လႃႇၼႆ ပူၵ်းပွင်ပၼ်ႁူင်းႁဵၼ်းလႄႈ ႁိူၼ်းယေးဝႃႈ။ ၵွပ်ႈပိူဝ်ႈမိူဝ်ႈၼၼ်ႉ သိင်ႇၵပူဝ်ႇၼႆႉ ၶဝ်ဢမ်ႇမီးႁိူၼ်းၶႃႈ၊ ၶဝ်ၽၢၼ်မႃး ယူႇၸွမ်းႁၢတ်ႇသၢႆးႁေ ၺွပ်းၵိၼ်ပႃ ပဵၼ်ဝၢၼ်ႈတၢင်ႇၼႃႈၶႃႈ။ ဝၢၼ်ႈသိင်ႇၵပူဝ်ႇၼႆႉ မိူဝ်ႈတႄႇမၼ်း ၶဝ်လူဝ်ႇပူၵ်းပွင်ပၼ်တီႈယူႇတၢင်းသဝ်း ပူၵ်းပွင်ပၼ်ႁူင်းႁဵၼ်း ဢၼ်ၼႆႉႁွင်ႉဝႃႈ ၵႃႇယၽႃႇဝၼႃႇ။ ပေႃးတီႈယူႇတၢင်းသဝ်း တူဝ်ဢၼ်ႁဝ်းမီးႁူင်းႁဵၼ်း ႁဝ်းဢမ်ႇၶႅမ်ႉ ၸၢင်ႈၶိုၼ်ႈယႂ်ႇလႆႈၶႃႈ။ ႁူင်းႁဵၼ်းႁဝ်းဢမ်ႇၶႅမ်ႉ ႁွင်ႈႁဵၼ်းႁဝ်းဢမ်ႇမီး ပပ်ႉလိၵ်ႈၵၢၼ်ႁဵၼ်းႁဝ်းဢမ်ႇၶိုၼ်ႈယႂ်ႇမႂ်ႇသုင် တီႈႁွင်ႈႁဵၼ်းလုၵ်ႈဢွၼ်ႇႁဝ်းဢမ်ႇၶႅမ်ႉလႅပ်ႈ ႁူင်းယႃႁဝ်းဢမ်ႇမီးၼႆ ပႃးဢၼ်ၼႆႉၶႃႈၼႃႇ။ ပူၵ်းပွင်ႁူင်းႁဵၼ်း ပူၵ်းပွင်ႁူင်းယႃ ပူၵ်းပွင်ႁိူၼ်းယေး တွင်းလၢႆမိူဝ်ႈလဵဝ် ပေႃးႁဝ်းၵႂႃႇမိူင်းသိင်ႇၵပူဝ်ႇၼႆႉ ႁူင်းယႃပဵၼ်မၢႆၼိုင်ႈၶႃႈ။ ႁူင်းႁဵၼ်းၵေႃႈပဵၼ်မၢႆၼိုင်ႈ၊ တီႈယူႇၵူၼ်းတၼ်းသဝ်းၵူၼ်းၼႆႉၵေႃႈ ၶႅမ်ႉၼႃႇပဵၼ်မၢႆၼိုင်ႈၶႃႈ။ ပူၵ်းပွင်ပၢႆးတူဝ်ၶႃႈၼႃႇ ၼၼ်ႉ ၵႂၢမ်းတႆးႁဝ်းဝႃႈ ပူၵ်းပွင်ပၢႆးတူဝ်။ မိူဝ်ႈလဵဝ်ႁဝ်းမႃးတူၺ်း လုၵ်ႈဢွၼ်ႇႁဝ်းၵႂႃႇႁူင်းႁဵၼ်း ၵျွင်းႁဝ်းၵေႃႈၶႅမ်ႉ ၼႂ်းမိူင်းတႆးၵမ်ႈၼမ်ၼမ် ၵျွင်းႁဝ်းၼႆႉၶႅမ်ႉၼႃႇ ၵျွင်းမုၼ်ၸဝ်ႈ၊ ၵူၺ်းႁူင်းႁဵၼ်းၶႅမ်ႉၶႃႈ။ ႁူင်းႁဵၼ်းၼႆႉႁဵတ်းသင် လုၵ်ႈဢွၼ်ႇႁဝ်းၵႂႃႇယူႇ ၵေႃႉလဵၵ်ႉၵေႃႉလွၵ်ႉၼႆႉ ယိင်ႈၶႅၼ်းယူႇၶႅမ်ႉၶႃႈၼႃႇ။ ပၢႆးယူႇလီၵေႃႈၶႅမ်ႉ တီႈႁူင်းႁဵၼ်းၼႆႉ ၼမ်ႉၵေႃႈၵိၼ်ၵႃႈပွင်ႇၵႃႈပဵၼ် လုၵ်ႈဢွၼ်ႇၼႆႉ ဢဝ်ၵွၵ်းပွႆႇလူင်းမႃးၼႆႉ ဢဝ်သူပ်းဢဝ် ဢၼ်ၼႆႉၵေႃႈ ဢႃႇၵိၼ်ၵႂႃႇၼမ်ႉ လုၵ်ႈဢွၼ်ႇႁူင်းႁဵၼ်း။ ပေႃးမိူဝ်ႈၼႆႉ လုၵ်ႈဢွၼ်ႇႁဝ်းမႃးၼႆႉ ၶိုၼ်ႈယႂ်ႇၶႃႈလႃႈ၊ လူဝ်ႇမီးဢၼ်ၸႅတ်ႈၼမ်ႉလီလီ လူဝ်ႇမီးဢုမ်ၼမ်ႉလီလီ ၵေႃႈၼႆႉၵႂႃႇတူၺ်းႁွင်ႈၼမ်ႉ လုၵ်ႈဢွၼ်ႇႁူင်းႁဵၼ်းၶႃႈလူး။ ဢၼ်ၼႆႉပွင်ႇဝႃႈ ၵႃႇယၽႃႇဝၼႃႇ ပူၵ်းပွင်ပၢႆးတူဝ်ၼႆႉ ပေႃးပၢႆးယူႇလီ လုၵ်ႈဢွၼ်ႇႁဝ်းဢမ်ႇၶႅမ်ႉၼႆ တႃႇတေႁဵတ်းလီၵေႃႈ ဢမ်ႇၶိုၼ်ႈယႂ်ႇ။ ၽိူဝ်ႇၵႂႃႇတူၺ်းႁွင်ႈၼမ်ႉ ႁွင်ႈၽၢႆလုၵ်ႈဢွၼ်ႇႁဝ်းၼၼ်ႉ မီးမႆႉဝႃႈ မီးၸေႈဝႃႈ မီးဢၼ်ၼၼ်ႉဢၼ်ၼႆႉ တဵမ်သဵင်ႈမူတ်း လုၵ်ႈဢွၼ်ႇႁဝ်းဢမ်ႇၸၢင်ႈၶဝ်ႈ။ ပေႃးၵႂႃႇတူၺ်း ဢၼ်တီႈယူႇသႃႇမႃႉၼႆႉ ၶႅမ်ႉၼႃႇ၊ တၢင်းမုၼ်သုတ်း ပေႃးယၢင်ႈတၢင်းႁၢင်ႈသႃႇမႃႉၼႃႇ မွၵ်ႇဢၢႆ မွၵ်ႇၶဝ်တႅၵ်ႇၵေႃႈ ႁွမ်လူင်ဝႆႉ ၸႂ်ႈသႃႇမႃႉၼႃႈၵူင်းဢၼ်ၼၼ်ႉ ၸွင်ႇဝၢၼ်ႈၼွၵ်ႈဢႃႈ ၶဝ်ဝႃႈၼႆ။ သႃႇမႃႉလႆႈၶႅမ်ႉဢႃႈ ၵူၺ်းလုၵ်ႈဢွၼ်ႇႁဝ်းၼႆႉ ပၢႆးယူႇလီဢမ်ႇၶႅမ်ႉ ႁူင်းႁဵၼ်းဢမ်ႇၶႅမ်ႉ တီႈၵိၼ်တီႈယမ်ႉၵေႃႈဢမ်ႇၶႅမ်ႉ ထႅင်ႈထႅင်ႈ လွင်ႈလဵၼ်ႈဢမ်ႇၶႅမ်ႉၶႃႈ ဢႃးၵသႃး လွင်ႈပၢႆးလဵၼ်ႈႁႅင်းဢမ်ႇၶႅမ်ႉ လုၵ်ႈဢွၼ်ႇမိူင်းတႆးႁဝ်း လိူဝ်သေၵႂႃႇဢဝ်မၢၵ်ႇဢူဝ်းလူင်းၼႆႉ မႃးထုပ်ႉထုပ်ႉ ဢဝ်လိၼ်ပိတ်ႉ ပိတ်ႉမၢၵ်ႇဢူဝ်း ပိတ်ႉမၢၵ်ႇဢူဝ်းလဵၼ်ႈၸွမ်းၼႂ်းၼႃး ၽူမ်ႁဵတ်းၵိၼ်ၵွႆမူတ်း လုၵ်ႈဢွၼ်ႇႁဝ်းၼႆႉၼႃႇ။ ဢဝ်မႆႉၵူၵ်ႇပႆသၢၼ်ၼႆႉ မႃးပိတ်ႉလဵၼ်ႈ မၼ်းၶႅမ်ႉၶႃႈ။ ႁူင်းႁဵၼ်းၼိုင်ႈ ႁူင်းႁဵၼ်းၼႆႉ ၸဝ်ႈၶူးၵႂႃႇလၢႆပီယဝ်ႉ ၸင်ႇမႃးမူႇလတၢၼ်းၼႆႉ လုၵ်ႈဢွၼ်ႇမီး 150 ၼႆႉ ပေႃးႁဝ်းၵႂႃႇသိုဝ်ႉပၼ်ၶိူင်ႈလဵၼ်ႈႁႅင်းၶဝ်ၼႆႉ ဢၼ်ၼႆႉ ဢမ်ႇပူၼ်ႉငိုၼ်း 4-5 သႅၼ်ၶႃႈ။ မိူဝ်ႈလဵဝ် သင်ၸိူဝ်ႉဝႃႈ ၼႂ်းဝၢၼ်ႈႁၢတ်ႇႁဝ်းတင်းသဵင်ႈ ထုင်ႉဝၢၼ်ႈႁၢတ်ႇႁဝ်းၼႆႉ မီးႁူင်းႁဵၼ်းပၢၵ်ႇၼိုင်ႈၶႃႈလႄႈ။ ႁူင်းႁဵၼ်းၽၢင်ၼင်ႇႁိုဝ် လုၵ်ႈဢွၼ်ႇႁဝ်းတေပၢႆးယူႇလီ တေၶႅမ်ႉလႅပ်ႈ ၼိုင်ႈႁူင်းႁဵၼ်း 300,000 300,000 500,000 500,000 သူၸဝ်ႈၵႂႃႇသိုဝ်ႉတၢင်းလဵၼ်ႈမႃးပၼ်ၶဝ်ၶႃႈလႃႈ။ ၶဝ်လႆႈလဵၼ်ႈတင်းပီၶႃႈၼႃႇ။ ၵႂႃႇသိုဝ်ႉမၢၵ်ႇပေႃႇလူင်း ၵႂႃႇသိုဝ်ႉၶိၼ်းလုင်း ၵႂႃႇသိုဝ်ႉဢၼ်ၵျွၵ်ႉၸိူၵ်ႈ ၵႂႃႇသိုဝ်ႉဢၼ်ပွၵ်ႉၶူၼ်ၵႆႇ ၵႂႃႇသိုဝ်ႉဢၼ်ဢဝ်မိုဝ်းလဵၼ်ႈ တႃႇႁႂ်ႈဢွၵ်းဢေႃလႅပ်ႈ ၵႂႃႇသိုဝ်ႉပပ်ႉလိၵ်ႈမႃးပၼ်။ ဢၼ်ၼႆႉႁွင်ႉဝႃႈ ၵႃႇယၽႃႇဝၼႃႇ။ ပေႃးႁူင်းႁဵၼ်းႁဝ်းၶႃႈ ဢမ်ႇမီးၶိူင်ႈလဵၼ်ႈတၢင်းလဵၼ်ႈ ဢမ်ႇမီးလိၵ်ႈလၢႆးဢၢၼ်ႇ ဢမ်ႇမီးလွင်ႈမူတ်းသႂ် ပေႃးၼႆၸိုင် မၼ်းၶိုၼ်ႈယႂ်ႇၶႃႈ။ ၵွပ်ႈၼႆ ပၢႆးၵႃႇယ ဢၼ်ၼၼ်ႉ ပၢႆးၵူဝ်လႆႈ တေလႆႈမီး လႆႈပူၵ်းပွင်ၶႃႈ။ ပေႃးပူၵ်းပွင်မုၼ်ၸဝ်ႈဝႆႉၼႆ လႆႈၶႃႈ၊ လႆႈပႃးၼႂ်းဝၢၼ်ႈ လႆႈပႃး ပဵၼ်ႁူင်းႁဵၼ်း လႆႈပႃးမေႃသွၼ်ၶဝ်ႁဵတ်းၵၼ်ၼႃႇ။ မၢႆသွင် သီႇလၽႃႇဝၼႃႇ ပၵ်းပိူင်ဢုပတေႇ မိူင်းသိင်ႇၵပူဝ်ႇၼႆႉ ၶဝ်ၶႅမ်ႉၼႃႇၶႃႈ။ ၵိၼ်မၢၵ်ႇပီႇၵႄႇ ဢဝ်ပွႆႇၸွမ်းတၢင်းၼႆႉ ယၢပ်ႇတၢၼ်ႇၶႃႈၼႃႇ။ ပေႃးၵႂႃႇလၵ်ႉပိူၼ်ႈႁိုဝ် လႅၼ်ပိူၼ်ႈ ပႅတ်ႉပိူၼ်ႈ ၺႃးတၢမ်ႇၶွၼ်ႉ ၺႃးတၢမ်ႇထွင်ႇၶႃႈ။ ပၵ်းပိူင်ဢုပတေႇ မိူင်းသိင်ႇၵပူဝ်ႇၼႆႉ တႅတ်ႈတႅတ်ႈၼႅၼ်ႈၼႅၼ်ႈ ၶႅမ်ႉၶႅမ်ႉၼႅၼ်ႈၼႅၼ်ႈ ၵမ်းလဵဝ် ၵွပ်ႈပိူဝ်ႈသင် ဢၼ်ၼႆႉပဵၼ်သီႇလၽႃႇဝၼႃႇ။ ၵေႃႈလႆႈႁဝ်းမႃးတူၺ်း လုၵ်ႈဢွၼ်ႇႁဝ်း ၼႂ်းဝၢၼ်ႈၼႂ်းၼႃးႁဝ်းၼႆႉလႄႈ ပေႃးႁဝ်းမီးပိူင်ၶႅမ်ႉၶႅမ်ႉလႅပ်ႈလႅပ်ႈ ဢမ်ႇမီးပၵ်းပိူင်လီလီ ဢမ်ႇမီးဢၵျၢင်ႉတၢင်းယၢမ်ႈလီလီ လုၵ်ႈဢွၼ်ႇၵေႃႉၼႆႉ မၼ်းၶိုၼ်ႈယႂ်ႇလႆႈၶႃႈ။ မေႃသွၼ်ၵေႃႈ လႆႈမီးဢၵျၢင်ႉတၢင်းယၢမ်ႈလီလီ၊ ၵူၼ်းလူင်ၼႂ်းဝၢၼ်ႈၼႂ်းၼႃးႁဝ်းလႄႈသင် လုၵ်ႈႁဵၼ်းႁဝ်းလႄႈသင် ၼႂ်းမူႇၸုမ်းႁဝ်းလႄႈသင်ၼႆႉ ပေႃးႁဝ်းမီးဢၵျၢင်ႉတၢင်းယၢပ်ႇ ဢၼ်ႁွင်ႉဝႃႈ သီႇလၽႃႇဝၼႃႇ လွင်ႈႁဝ်းၵေႃႈၶိုၼ်ႈယႂ်ႇလႆႈၶႃႈ။ မၢႆသၢမ် မိူဝ်းသိင်ႇၵႃႇပူႇၼႆႉ ဢၼ်ၶဝ်ပၼ်ႁႅင်းႁႂ်ႈပိူၼ်ႈၼႆႉ ၶဝ်မီးၶိူဝ်းသီႇၶိူဝ်း ၸိတ်ႉတၽႃႇဝၼႃႇ ပၢႆးၸႂ်ၶႃႈ။ မိူဝ်ႈၵႆႈ ၵူၼ်းလူင်ႁဝ်း ဢၼ်ဝႃႈ ၸဝ်ႈၶုၼ်တူၵ်းဢွင်ႇ လၢတ်ႈၵႂႃႇမိူဝ်ႈၵႆႈၼၼ်ႉၼႃႇ ႁဝ်းၶႃႈယူႇတၢင်းဢွၵ်ႇၶူင်း သူၸဝ်ႈယူႇတၢင်းတူၵ်းၶူင်း ႁဝ်းၶႃႈဢမ်ႇၸႅၵ်ႇၽေ ႁဝ်းၶႃႈပဵၼ်ယူႇလႆႈ ၵိၼ်ပၢႆးဝၢႆး ၽွမ်ႉႁူမ်ႈၵၼ် ဢၼ်ၼၼ်ႉပဵၼ် ၸိတ်ႉတၽႃႇဝၼႃႇ။ ႁဝ်းဢမ်ႇမီးၸႂ်ၽႃႇ ၸႅၵ်ႇၽေဝႃႈ သူပဵၼ်ပိူၼ်ႈ ႁဝ်းပဵၼ်ႁဝ်း သူပဵၼ်တၢင်းဢွၵ်ႇၶူင်း သူပဵၼ်တၢင်းတူၵ်းၶူင်း မိူင်းသိင်ႇၵႃႇပူႇ ဢမ်ႇမီးၶႃႈ ၸႂ်ၼႆႉ။ ၶဝ်မီးၸႅၵ်ႇၽေၸၢဝ်းၶိူဝ်းၶႃႈ။ ၼိုင်ႈၼႆႉပဵၼ်မၢႆပဵၼ်ၶႄႇၶႃႈ မိူင်းသိင်ႇၵႃႇပူႇ၊ သွင်ပဵၼ်မလေးသျႃး၊ သၢမ်ပဵၼ်ႁိၼ်ႇတူႇ၊ သီႇၼႆႉပဵၼ်ၵလႃး ဢၼ်ၵိုဝ်းဝၢၼ်ႈၵိုဝ်းမိူင်း။ ၶဝ်မီးသီႇၶိူဝ်း။ သိင်ႇၵႃႇပူႇၼႆႉ ၶဝ်ၸႅၵ်ႇၶိူဝ်းၶႃႈ။ ႁဵတ်းႁိုဝ်ဢမ်ႇၸႅၵ်ႇလႃႇၼႆ ပိူၼ်ႈသွၼ်တီႈမိူဝ်ႈၼႂ်းႁူင်းႁဵၼ်းၶဝ်ဢေႃႈ။ ၸိတ်ႉတၽႃႇဝၼႃႇ ပူၵ်းပွင်ပၢႆးၸႂ် ႁႂ်ႈမေႃႁၵ်ႉဝၢၼ်ႈမိူင်းတူဝ်ၵဝ်ႇ ႁႂ်ႈမေႃႁၵ်ႉၽႃႇသႃႇ တီႈလၢႆးတူဝ်ၵဝ်ႇ ႁႂ်ႈမေႃႁၵ်ႉမိူင်းသိင်ႇၵႃႇပူႇၼႆႉ။ ပေႃးၵႂႃႇမိူင်းသိင်ႇၵႃႇပူႇၼႆႉ ၶဝ်ဢမ်ႇၸင်းၵၼ်ၶႃႈ။ ၶႄႇဢမ်ႇၸင်းၵလႃး၊ ၵလႃးၵေႃႈဢမ်ႇၸင်းႁိၼ်ႇတူႇ၊ ႁိၼ်ႇတူႇၵေႃႈဢမ်ႇၸင်းမလေးသျႃးၶႃႈ။ မိူင်းတႆးႁဝ်းဢမ်ႇၸႂ်ႈၶႃႈလူး။ ၵွပ်ႈပိူဝ်ႈ ႁူင်းႁဵၼ်းၼႆႉ ပိူၼ်ႈသွၼ်မႃးႁႂ်ႈႁဝ်းၸင်းၵၼ်ၼႃႇ။ တီႈမိူဝ်ႈပၢၼ်လႂ်ပၢၼ်လီမႃးၼႆႉ မႃးတေႃႇထိုင်ဝၼ်းမိူဝ်ႈၼႆႉ ပေႃးပီႈၼွင်ႉႁၼ်တႆးႁၼ်ဝႃႉ၊ ပီႈၼွင်ႉဝႃႉႁၼ်မၢၼ်ႈ၊ ပီႈၼွင်ႉႁၼ်မၢၼ်ႈႁၼ်ပဢူဝ်း၊ ပီႈၼွင်ႉပဢူဝ်းႁၼ်ၶႄႇ ၵုမ်ႇမီးၸႂ်ပတိၶၢတ်ႈ ၸင်းၵၼ်ၼႆႉ မိူင်းၼႆႉၶိုၼ်ႈယႂ်ႇၶႃႈ။ ၵွပ်ႈပိူဝ်ႈသင်လႃႇ ႁဝ်းဢမ်ႇမီးၸိတ်ႉတၽႃႇဝၼႃႇ၊ ႁဝ်းဢမ်ႇမီးၸႂ်ဢၼ်ၶႂ်ႈၸွႆႈၵၼ်။ ပိူၼ်ႈသွၼ်ၼၼ်ႉႁဝ်း ႁႂ်ႈႁဝ်းၸႅၵ်ႇၵၼ် ႁႂ်ႈႁဝ်းၽႄၵၼ်ၼႆႉ ပေႃးႁဵတ်းၼၼ်ၼႆ မိူင်းၼႆႉၶိုၼ်ႈယႂ်ႇလႆႈၶႃႈ။ ၵွပ်ႈပိူဝ်ႈမိူင်းၼႆႉ ဢမ်ႇမီးၸိတ်ႉတၽႃႇဝၼႃႇလႄႈ ပၢင်တိုၵ်းပဵၼ်ၵူႈဝၼ်းၼႆႉ သူၸဝ်ႈၵေႃႈယိၼ်းၼႆၶႃႈ။ ၼႆႉသူပဵၼ်ၵူဝ်းၵၢင်ႉလူင်၊ ဢၼ်ၼႆႉသူပဵၼ်ၵူၼ်းလွႆလူင်၊ ဢၼ်ၼႆႉသူပဵၼ်ၵွင်ႇသူႇလူင်။ ႁဝ်းယူႇႁူမ်ႈၵၼ်ၸိူင်ႉၼႆ ႁဝ်းသမ်ႉမႃးၸႅၵ်ႇၵၼ်ၸိူင်ႉၼႆ မၼ်းၼႆၸိုင် မၼ်းၶိုၼ်ႈယႂ်ႇလႆႈ။ ဝၢၼ်ႈမိူင်းႁဝ်းၶႃႈၼႆႉ မၼ်းဢမ်ႇၸႂ်ႈဝၢၼ်ႈမိူင်းၼႃးၵူင်း ႁူဝ်မိူင်းႁဝ်းၼႆႉၵူၺ်း။ မိူဝ်ႈႁဝ်းမီးၸႂ်ၸိတ်ႉတၽႃႇဝၼႃႇ ဢၼ်ဝႃႈ ႁဝ်းလူဝ်ႇႁူမ်ႈၵၼ် ႁဝ်းလူဝ်ႇႁၵ်ႉၵၼ် ႁဝ်းလူဝ်ႇၽွမ်ႉၵၼ် ႁဝ်းလူဝ်ႇၵႅတ်ႇၶႄဝၢၼ်ႈမိူင်းၽႅၼ်ႇလိၼ်ႁဝ်း။ ႁဝ်းဢမ်ႇမီးဝႃႈပဵၼ်မၢၼ်ႈ ပဢူဝ်း ပဵၼ်ၶႄႇ ပဵၼ်တႆး ပဵၼ်လွႆသင် မီးဢၼ်ဝႃႈ ႁဝ်းလူဝ်ႇၽွမ်ႉႁူမ်ႈၵၼ် ႁဝ်းလူဝ်ႇၸႅၵ်ႇ ႁဝ်းလူဝ်ႇဢွၼ်ၵၼ်ၵႅတ်ႇၶႄ တီႈလၢႆးၽႃႇသႃႇၽႂ်မၼ်းၼႆၼႃႇ။ ပေႃးမီးၸိတ်ႉတၽႃႇဝၼႃႇ ဢၼ်ၼႆႉ ဝၼ်းၼႆႉၸိုင် မိူင်းၼႆႉၶိုၼ်ႈယႂ်ႇၶႃႈ။ ဝၼ်းၼႆႉၶိုၼ်ႈယႂ်ႇ မိူင်းသိင်ႇၵႃႇပူႇၼႆႉ ပိူၼ်ႈပူၵ်းပွင်ပၢႆးၸႂ်လုၵ်ႈဢွၼ်ႇ တီႈမိူဝ်ႈၼႂ်းႁူင်းႁဵၼ်းမူႇၸေႃႇၶႃႈ။ မၼ်းၶိုၼ်ႈယႂ်ႇလႆႈ။ မၢႆသီႇ ပိင်ႇၺႃႇၽႃႇဝၼႃႇ ပူၵ်းပွင်ပၢႆးပိင်ႇၺႃႇ ၼင်ႇႁိုဝ်လုၵ်ႈဢွၼ်ႇႁဝ်းတေလႆႈႁူႉပၢႆးပိင်ႇၺႃႇ ဢၼ်ၶိုတ်းၵၢပ်ႈပၢၼ်မႂ်ႇ။ မိူဝ်ႈလဵဝ် ၸဝ်ႈၶူးႁဝ်းၶဝ် သြႃႇၸဝ်ႈႁဝ်းၶဝ် ဢဝ်လၢႆးႁူင်းႁဵၼ်းထမ်ႇမ ဢဝ်လၢႆးၽိၺႄႇပုတ်ႉထ ယဝ်ႉၵေႃႈ ဢဝ်လၢႆးလၵ်းသုတ်ႇမႂ်ႇ။ ႁူင်းႁဵၼ်းၵေႃႈၶႂ်ႈၶႅမ်ႉ၊ မေႃသွၼ်ၵေႃႈၶႂ်ႈၶႅမ်ႉ၊ ပၢႆးယူႇလီၵေႃႈၶႂ်ႈၶိုၼ်ႈ။ ၵူၺ်းၼႃႇ လၵ်းသုတ်ႇၵၢၼ်ႁဵၼ်းႁဝ်းဢမ်ႇၶႅမ်ႉ။ ပေႃးၼႆၸိုင် ၶိုၼ်ႈယႂ်ႇလႆႈၶႃႈၼႆၵေႃႈ။ ၵွပ်ႈပိူဝ်ႈၼၼ်လႄႈ မိူင်းႁဝ်း ႁူင်းႁဵၼ်းမီးဢၢၼ်ႇႁူဝ်ႁဵင်ႁူဝ်မိုၼ်ႇမၼ်း ၸၼ်ႉၸွမ်ၵေႃႉလဵၵ်ႉၵေႃႈ မီးၼမ်ၼႃႇ။ ႁဵတ်းဢၼ်လႆႈလွၼ်ႉႁဵၼ်းမိူင်းမၢၼ်ႈ မၼ်းၶႅင်ၶႃႈလႃႇ။ ပေႃးၵႂႃႇႁဵၼ်းမိူင်းပိူၼ်ႈ ပိူၼ်ႈၶႂ်ႈလႆႈႁႃလွၼ်ႉႁဵၼ်းမိူင်းမၢၼ်ႈၼႆႉ ပွင်ႇလႆႈပွႆႉ လႆႈတၼ်းသိပ်း မၼ်းၶႅင်ႁႅင်းလႃႇၼႆ။ ဢမၢတ်ႈတႄႉ လႆႈၼမ်ၼႃႇ ဢမၢတ်ႈတႄႉ တၼ်းသိပ်းၼႆႉ ၵွင်ႇထူးႁူၵ်းၽႃႇသႃႇ ၵူၺ်းၼႃႇ ပၢႆးဝူၼ်ႉမီးၶႃႈ၊ ပၢႆးဝူၼ်ႉမီး။ ၵွပ်ႈပိူဝ်ႈႁၢင်ႈလႆႈႁဵတ်း ပၢႆးဝူၼ်ႉမီး။ လၵ်းသုတ်ႇၵၢၼ်ႁဵၼ်းမိူင်းမၢၼ်ႈၼႆႉ ပိူၼ်ႈၸႂ်ႉႁဝ်း ၵျၢၵ်ႈၵၼ်ဢိတ်းၼိုင်ႈလဵဝ်ဝႆႉ ၵျၢၵ်ႈတိၵ်းတိၵ်းၶႃႈ။ ဢမ်ႇပၼ်ႁဝ်းဝူၼ်ႉ၊ ဢမ်ႇပၼ်ႁဝ်းၸႂ်ႉဢေႃႈဢေႃႈ၊ ဢမ်ႇပၼ်ႁဝ်းၸႂ်ႉပိင်ႇၺႃႇႁင်းႁဝ်းၵူၺ်း၊ ၸႂ်ႉႁဝ်းယုမ်ႇယမ် သႃႇမႃႉသွၼ်မႃးၵေႃႈ ၵႃႈလႆႈဝႃႈၼၼ်ၼႃႇ၊ သႃႇမႃႉၸႂ်ႉႁဵတ်းၵေႃႈ ၵႃႈလႆႈႁဵတ်းၼၼ်ၼႃႇ။ မိူင်းပိူၼ်ႈသမ်ႉၸႂ်ႉ မိူဝ်ႈလဵဝ် လၵ်းသုတ်ႇမႂ်ႇ ႁူင်းႁဵၼ်းထမ်ႇမၼႆႉ ၸႂ်ႈၶႃႈ၊ ၸႂ်ႉလုၵ်ႈဢွၼ်ႇႁဝ်းၼႆႉ မေႃဝူၼ်ႉႁင်းၵူၺ်း၊ မေႃၸဵၼ်းၸႃးႁင်းၵူၺ်း၊ ယႃႇႁႂ်ႈလုၵ်ႈဢွၼ်ႇၼႆႉဢွၵ်ႇ မေႃထၢမ် ႁႂ်ႈထၢမ်ၶူးသွၼ် ထၢမ်မေႃသွၼ်။ ပေႃးလုၵ်ႈဢွၼ်ႇၼႆႉ ၸႂ်ႉဢွၵ်ႇဢေႃ ပေႃးၼႆၸိုင် လုၵ်ႈဢွၼ်ႇႁဝ်းၵေႃႈ ပၢႆးဝူၼ်ႉမၼ်းၶိုၼ်ႈယႂ်ႇလႆႈ၊ ပိင်ႇၺႃႇမၼ်းၶိုၼ်ႈယႂ်ႇလႆႈၶႃႈ။ မိူၼ်ႁိုဝ်လႃႇ ၼႂ်းၵူႈပွၵ်ႈၼႆႉ မိူဝ်ႈႁဝ်းၵေႃႈလဵၵ်ႉ သြႃႇမႃႉၶဝ်မႃးသွၼ်ႁဝ်း ပေႃးႁဝ်းထၢမ်ၼႆ ႁႃႉ မႂ်းယႃႇထၢမ် ၸၵႃႇမၼ်းယၢပ်ႇၼႆႉ မၼ်းမီးၼႆႉ ၼႆႉ ၵဝ်ဝႃႈႁိုဝ်ၵေႃႈ မႂ်းဝႃႈၼၼ်ၼႃႇ ယႃႇပေထၢမ်ၵဝ် ၼႆႉ တေလႆႈၵျႃႉလႆႈတီႈၵႃႈ ဢူႈႁဝ်းၶႃႈလႄႈ ၸိုဝ်ႈႁွင်ႉမႃး လုင်းၵၢင်ႇၶႃႈဢေႃႈ ၵူႈပဵင်းၼႃႇ ၼႂ်းလိၵ်ႈမျၢၼ်ႇမႃႇသႃႇ မၼ်းမႃးၼႆႉ တႅမ်ႈဝႆႉ ဢၼ်ဝႃႈ ၸႃႇၸီႇၸႃႇၵူင်းၼႆႉ ၸဝ်ႈၶူးလႆႈၵျၢၵ်ႈမိူဝ်ႈတၢင်းသီႇၼႆႉၼႃႇ တေလႆႈမႃးၵျၢၵ်ႈတီႈသၢမ်မႃႉ ၸိုဝ်ႈၶႃႈႁဝ်းၼႆႉ ၸိုဝ်ႈႁွင်ႉဝႃႈ ၸၢႆးလႅင်ၶႃႈ၊ ၸိုဝ်ႈဢူႈႁဝ်းဝႃႈ လုင်းၵမ်ၶႃႈဢေႃႈ။ ဢၼ်ၼႆႉပဵၼ်ပိူင်တၢႆဢၼ်ၼၼ်ႉ လႆႈမႃးဝႃႈၵေႃႈ တေလႆႈဝႃႈၼၼ်ၼႃႇ ၵိၼ်တေႃႇ ၸမႃႇဢၽေႇတိ ဢုပႃႇၽိပႃႇတိ တေလႆႈဝႃႈၼၼ်ၼႃႇ။ ဢူႈႁဝ်းၵေႃႈလဵၵ်ႉ ၵေႃႈၼႆ ဢူႈႁဝ်း ဢူႈၶဝ်ယိၼ်းမႃး လွၼ်ႉမၼ်းၼႃႇ ဢူႈၶဝ်ယူႇလင်ယိၼ်းၼႃႇ။ ဢၼ်ၼႆႉ မၼ်းမႃးတၢင်းၼႆႉမႃး၊ မၼ်းမႃး ဢူႈပဵၼ်လုင်းပႃႉဝႃႈၼႆ၊ ဢူႈပဵၼ်လုင်းၵမ်ႇဢႃႈ။ ၸီႉဢူႈၶဝ်မႃးႁိုဝ်၊ ၸီႉဢူႈၶဝ်ဝႃႈ လုင်းသႅင်။ ဢၢႆႈၸၢႆး မႂ်းမႃးၼႆႉလူးဢၢႆႈ၊ မိူဝ်ႈၵႆႈမႂ်းၵႄႈၼႆႉဝႃႈႁိုဝ်၊ မႂ်းၵႄႈလူး။ ဢေႃႈၶႃႈ ၶႃႈၼႆႉ ၸိုဝ်ႈဝႃႈ ၸၢႆးသႅင်၊ ၸီႉဢူႈၶဝ် ၶႃႈဝႃႈ လုင်းၵမ်ႇၶႃႈဢေႃႈ၊ ၶႃႈယူႇဝၢၼ်ႈၼႃးၵူင်းၶႃႈဢေႃႈ၊ ဝႃႈၸွမ်းၼႆလီၼႃႇ။ ဢၼ်ၼႆႉ ဢူႈတီႈၼိုင်ႈၶႃႈ၊ ဢူႈတီႈၼိုင်ႈ လုင်းသႅင်ၶႃႈၼႃႇ။ လုင်းသႅင်မႃး မႂ်းမႃးၼႆႉ ဢၢႆႈ တီႈဢမ်ႇမႂ်းၵႂႃႇဝႃႈၼၼ်ၼႃႇ။ ၵူၼ်းၼႆႉ လီၸႂ်ဝႃႈၼႆၶႃႈ ဢူႈႁဝ်း၊ ၵဝ်ၼႃႇ ပဵၼ်ဢူႈမႃးဢၢႆႈ မႃးၸႂ်ႈ။ ၵွပ်ႈပိူဝ်ႈဢူႈၼႆႉ လီဝႃႈ ဢူႈႁဝ်းပဵၼ်လုင်းၵမ်ႇၼႆႉ ၵေႃႈလႆႈဝႃႈ လုင်းၵမ်ႇၼႆႉ လီၼႆႉ တၵႃႇၼေႃႈ။ ႁဝ်းလီပၢႆႈဝူၼ်ႉႁႃၵူၺ်း။ ၵွပ်ႈဝႃႈၼႆ လီဝႃႈ ဢူႈႁဝ်းဝႃႈ လုင်းၵမ်ႇၼႆႉ သူတေလႆႈတႅၵ်ႈ ဢူႈတႄႉသူမႃး သမ်ႇမႃႉမၼ်းဝႃႈၼႆၼႃႇ။ သမ်ႇမႃႉ ၸႂ်ႈၵျၢပ်ႈလီ ၵျၢပ်ႈလီ ၵေႃႈၼႆ ဢူႈၶဝ်ၼႆႉ ၽူဝ်ၼႆႉ ၵႂႃႇၽိတ်းမေးဝႃႈ မႃး မႃးၼႆႉ ဢေးထူၺ်း ဢေးထူၺ်း မႃးၼႆႉ လုင်းၼႆဝႃႈ မေးၸိုင် ဢေးထူၺ်း ဢၢႆႈလႅင်ၼႆႉ မၼ်းပဵၼ်လုၵ်ႈၽႂ်ၼႆႉ မိူဝ်ႈၵဝ်ပႆႇဢဝ်မႂ်း မႂ်းမီးၽူဝ်ဝႆႉဝႃႈ မႃးၽိတ်းမေးဝႃႈၼႆ တၵႃႇၶဝ်ဝႃႈၼေႃႈ။ ဢီႈသင်လႃႇ ဢူႈသူ သိၵီႈဝႃႈၼႆႉ ပဵၼ်လုၵ်ႈႁႃႉၼႆ မိူဝ်ႈၵႆႈ ဢၼ်ၼႆႉဝႃႈ ဢူႈၶဝ်ပဵၼ်ၶီႈၵမ်ႇၼႆၼႃႇ။ ဢဝ်ႁဝ်းၽိတ်းၵၼ်ၼႃႇ ပၢႆးပိၺ်ႇၺႃႇမၼ်း မီးပၢႆးဝူၼ်ႉ လုၵ်ႈဢွၼ်ႇႁဝ်းမီးပၢႆးဝူၼ်ႉ။ ပေႃးလုၵ်ႈဢွၼ်ႇႁဝ်းထၢမ် လုၵ်ႈဢွၼ်ႇႁဝ်းၼႆႉ ၶႂ်ႈထၢမ်ၼႆ ႁဝ်းလူဝ်ႇပၼ်ၶဝ်ထၢမ်ၼႃႇ တၵႃႇၶဝ်။ ၼႆႉ မိူဝ်ႈလဵဝ်ၼႆႉ မိူဝ်ႈလဵဝ်ႁဝ်းဝႃႈႁိုဝ်ၼႆ တႃႇႁႂ်ႈလုၵ်ႈဢွၼ်ႇႁဝ်း ၶိုၼ်ႈယႂ်ႇမႂ်ႇသုင်ၼႆ သၢမ်မဵဝ်းႁဝ်းတေလႆႈပွင်ၵၼ်။ ပေႃႈမႄႈ မုၼ်ၸဝ်ႈ မေႃသွၼ်ၼႆႉ သၢမ်မဵဝ်းပွင်ၵၼ်။ ပေႃးႁဝ်းၶႃႈလႆႈပွင်ၵၼ်ယဝ်ႉၼႆ ႁဝ်းတေလႆႈမႃးၸႂ်ႉပိူင်ၵၢၼ်လူင်သဵင် ဢၼ်ဝႃႈ ပူၵ်းပွင်ပၢႆးတူဝ် ပၢႆးၸႂ် ပၢႆးဢၵျၢင်ႉတၢင်းယၢမ်ႈ ပၢႆးပိၺ်ႇၺႃႇ လုၵ်ႈဢွၼ်ႇႁဝ်းၼႆႉ ႁႂ်ႈၶဝ်ႁဵၼ်းလိၵ်ႈမေႃလိၵ်ႈမႃးယဝ်ႉ ၸဝ်ႈသၢင်ႇႁဝ်း ၸဝ်ႈၸၢင်းႁဝ်းၼႆႉ လႆႈပွႆႉမႃးယဝ်ႉ ႁႂ်ႈၶဝ်ပႆႇၶႂ်ႈထၢၵ်ႈ ႁႂ်ႈၶဝ်ဢွင်ႇပွႆႉမႃးယဝ်ႉ ၶႂ်ႈႁဵတ်းၵၢၼ်တႃႇဝၢၼ်ႈတႃႇၸိူဝ်ႉတႃႇၶိူဝ်း တႃႇဝၢၼ်ႈတႃႇမိူင်း ႁႂ်ႈၶဝ်လႆႈႁဵတ်းၵၢၼ်တႃႇသႃႇသၼႃႇၼႆႉ မၼ်းဢေႇၼႃႇ မႃးလႄႈ တၵႃႇၶဝ် ၵွပ်ႈပိူဝ်ႈသင်လႄႈ မၼ်းလႆႈပွႆႉယဝ်ႉ မၼ်းၶႂ်ႈႁဵတ်းၵၢၼ်တႃႇၸိူဝ်ႉၶိူဝ်းဝၢၼ်ႈမိူင်း မိူၼ်ၼင်ႇၶိူဝ်းလႃႇ။ ၵွပ်ႈပိူဝ်ႈ စိတ်ႉတၽႃႇဝၼႃႇ ၸႂ်ၼၼ်ႉ မၼ်းမီးႁႅင်းၶႃႈၼၼ်ႉ လုၵ်ႈဢွၼ်ႇၵေႃႈလႆႈ လႆႈပွႆႉမႃးၵေႃႈ ထၢင်ႇလႆႈလီၶႃႈ ၵူၼ်းမုၼ်ၸဝ်ႈ ပေႃးပဵၼ်ၵူၼ်းႁိူၼ်းၵေႃႈ လႆႈပွႆႉမႃးၵေႃႈ ၶႂ်ႈၵႂႃႇမိူင်းၼွၵ်ႈလႆႈလီၶႃႈ။ ၵွပ်ႈပိူဝ်ႈ မီးႁႅင်းၸႂ်ဢၼ်ဝႃႈ ၵဝ်လူဝ်ႇႁၵ်ႉၸိူဝ်ႉၶိူဝ်း လူဝ်ႇႁၵ်ႉဝၢၼ်ႈမိူင်း လူဝ်ႇႁဵတ်းပၼ်တႃႇၵူၼ်းတင်းၼမ် လူဝ်ႇပူၵ်းပွင်တႃႇႁႂ်ႈဝၢၼ်ႈမိူင်းၶိုၼ်ႈယႂ်ႇ လူဝ်ႇႁၵ်ႉၽႅၼ်ႇလိၼ်ဝၢၼ်ႈမိူင်း ဢၼ်ၼႆႉမၼ်းမီးၶႃႈ စိတ်ႉတၽႃႇဝၼႃႇၼႆႉ။ ၵွပ်ႈၼၼ် ၼင်ႇႁိုဝ်တေမီးၼႆ ၼႆၼင်ႇႁိုဝ် လုၵ်ႈဢွၼ်ႇႁဝ်းတေၶႅၼ်းၼႆႉ တေလႆႈႁဵတ်းႁိုဝ်လႃႇၼႆ တေလႆႈၸႂ်ႉလၢႆးၽြႃးပဵၼ်ၸဝ်ႈဝႃႈႁိုဝ် ဢၼ်ႁွင်ႉဝႃႈ လၢႆးတႃႇတေဢဝ်မႃးပိၺ်ႇၺႃႇၼႆႉ မီးသီႇၶေႃႈထႅင်ႈၼႃႇ။ သု ၸိ ပု ရိ ၼႆဝႃႈ တေလႆႈမေႃထွမ်ႇ တေလႆႈမေႃဝူၼ်ႉ တေလႆႈမေႃထၢမ် တေလႆႈမေႃတႅမ်ႈၼႆၶႃႈ။ ဢၼ်ၼိုင်ႈ လုၵ်ႈဢွၼ်ႇႁဝ်းမႃးၼင်ႈထွမ်ႇႁႂ်ႈၼႆ မိူဝ်ႈလဵဝ်ၼႆႉ ပေႃးၶဝ်ထွမ်ႇယဝ်ႉလႄႈ ၶဝ်မေႃဢဝ်ၵႂႃႇဝူၼ်ႉၼႆ လႆႈတၢင်းႁူႉတႅမ်ႈလႄႈ ပေႃးၶဝ်ဢဝ်ၵႂႃႇဝူၼ်ႉယဝ်ႉၼႆ ၶဝ်ဢမ်ႇတွင်းၼႆ ၶဝ်မၢႆတႅမ်ႈမၼ်းၵေႃႈလႆႈ။ ဢၼ်ၶဝ်မၢႆတႅမ်ႈမၼ်းၼႆ ၶဝ်ဢမ်ႇတွင်း ၶဝ်တေလႆႈမေႃထၢမ် တၵႃႇၶဝ်။ ပေႃးလုၵ်ႈဢွၼ်ႇတေလႆႈမေႃသီႇၶေႃႈၼႆႉ မေႃထွမ်ႇ မေႃႁဵၼ်း မေႃဢၢၼ်ႇ မေႃလူ မေႃဝူၼ်ႉ မေႃတႅမ်ႈ မေႃထၢမ် ပေႃးၼႆၸိုင် ၶဝ်ၶိုၼ်ႈယႂ်ႇဝႃႈ။ မိူၼ်ၸိူင်ႉၼင်ႇ ၵူႈပွၵ်ႈၼႆႉ ပိူၼ်ႈပၼ်ႁဝ်းထၢမ် ဢူႈမႄႈႁဝ်းၵေႃႈ ဢမ်ႇပၼ်ထၢမ်။ ႁဝ်းထၢမ်ယၢင်ႇဝႃႈ သူမီးၶႂ်ႈႁူႉယၢင်ႇမႃး လုၵ်ႈဢွၼ်ႇၸိူဝ်းၼႆႉ ယႃႇပေၶႂ်ႈႁူႉၼႃႇ ၼႆဝႃႈ။ ၵေႃႈၼႆ မီးသွင်ၵေႃႉပေႃႈလုၵ်ႈဝႃႈ ၸိုဝ်ႈဝႃႈ ဢၢႆႈၶမ်းၼၼ်ႉလႄႈ မၼ်းၵႂႃႇၸွမ်းပေႃႈၶဝ်ဝႃႈ တၵႃႇၶဝ်ဝႃႈ ၵွပ်ႈပိူဝ်ႈဢၢႆႈၼႆႉ မၼ်းပဵၼ်ၵူၼ်းဢၼ်ၶႂ်ႈႁူႉၼႃႇ၊ မၼ်းၵႂႃႇၸူးမုၼ်ၸဝ်ႈ မၼ်းၶႂ်ႈႁူႉၼႃႇၼႆ။ မုၼ်ၸဝ်ႈသွၼ်မႃး ဢၢႆႈၸၢႆးဢိူၺ်း ပေႃးမႂ်းၶႂ်ႈႁူႉၼႆ မႂ်းတေလႆႈထၢမ်တၢင်းႁူႉ တီႈမုၼ် တီႈၶူးသွၼ် တီႈပေႃႈမႄႈၼႆ။ မၼ်းၵႂႃႇထၢမ်မႃးၵေႃႈၼႆ ၶႃဢူႈၶဝ်လူင်းၵႂႃႇၸွမ်းၼမ်ႉတဵင်းၼႆ ၵူႈပွၵ်ႈၵေႃႈ မၼ်းတေဢႅပ်ႇယူႇၸွမ်းၼမ်ႉတဵင်းၼႆၵေႃႈ ဢၢႆႈၼႆႉၵေႃႈ ဢူႈၶဝ်ႁွင်ႉဝႃႈ လုင်းၵႅင်းၼႆဝႃႈ လုၵ်ႈၸၢႆးႁွင်ႉဝႃႈ ဢၢႆႈၶမ်း ၶဝ်ၸမ်တေၶဝ်ႈဝႃႇ တေၶိုၼ်ႈၵျွင်းၼႆ ၶႃၵႂႃႇၸွမ်းၵၼ်။ ပေႃးၵႂႃႇၸွမ်းၵၼ်ၼႆၵေႃႈ ၵႂႃႇႁၼ်ပဵတ်းမီးၼႂ်းၼမ်ႉတဵင်းၼႆ ပဵတ်းမီးသၢမ်တူဝ်။ ဢၢႆႈၶမ်းၼႆႉ ထၢမ်ဢူႈၶဝ်ဝႃႈ ဢူႈဢႃႈ ႁဵတ်းသင်လႄႈ ပဵတ်းၼႆႉ မၼ်းမေႃလုၺ်းၼမ်ႉမၼ်းဢူႈ၊ ႁဵတ်းသင်လႄႈ ပဵတ်းၼႆႉ မၼ်းၸူမ်လႃႇ ၼႆဝႃႈၼႆ။ မၼ်းထၢမ်ဢူႈၶဝ်ၼႃႇ။ ဢၼ်ၼႆႉ မၼ်းၶႂ်ႈႁူႉၼႃႇ မၼ်းပဵၼ်လုၵ်ႈဢွၼ်ႇ မၼ်းၶႂ်ႈမေႃ။ ဢူႈၶဝ်သမ်ႉၶၢၼ်ႉတွပ်ႇ ဢၢႆႈၼႆႉၵေႃႈ ၵႃႈၼႆႉၵေႃႈ ဢမ်ႇႁူႉ ဢမ်ႇႁူႉၶႃႈ။ ၵွပ်ႈပိူဝ်ႈပဵတ်းၼႆႉ မၼ်းမီးပိၵ်ႇဢႃႈ၊ မၼ်းမီးပိၵ်ႇလႄႈ မၼ်းမေႃလုၺ်းၼမ်ႉဢိူဝ်ႈ ၼႆဝႃႈ၊ မၼ်းမေႃ မၼ်းၸူမ်ၼမ်ႉဢိူဝ်ႈ ၼႆဝႃႈၼၼ်ၼႃႇ။ ၵေႃႈၼႆ ဢၢႆႈၶမ်းသမ်ႉဝႃႈ ႁိုဝ် ပေႃးထၢင်ႇဝႃႈ မၼ်းမီးပိၵ်ႇလႄႈ မၼ်းၸူမ်ၼမ်ႉ မၼ်းမေႃလုၺ်းၼမ်ႉၼႆ ၵေႃႈၼႆ မၢၵ်ႇဢုၼ်သမ်ႉလွင်ႈမႃး၊ မၢၵ်ႇဢုၼ်ၶဝ်တင်းဝၢၼ်ႈတႃႈ လွင်ႈလူင်းမႃးၸွမ်းၼမ်ႉတဵင်းၼႃႇ။ ၼၼ်ႉၼႃႇ ဢူႈ မၢၵ်ႇဢုၼ်ၼႆႉၵေႃႈ သမ်ႉၸူမ်ၼမ်ႉၵႂႃႇလႃႈ။ မၼ်းထၢမ်ဢူႈၶဝ် ပေႃးဝႃႈပဵတ်းမီးပိၵ်ႇၼႆ မၼ်းမေႃလုၺ်းၼမ်ႉ၊ မၢၵ်ႇဢုၼ်သမ်ႉမီးပိၵ်ႇ မၼ်းၵေႃႈမေႃလုၺ်းၼမ်ႉဢူႈ။ ဢူႈၶဝ်ဝႃႈ ႁိုဝ် ႁႃႉ ဢၢႆႈၼႆႉ မႂ်းထၢမ်ၸေးၼႃႇ ၼႆဝႃႈၼႆၼႃႇ။ ၵွပ်ႈပိူဝ်ႈမၼ်းမေႃတွပ်ႇဝႆႉလႄႈၼေႃႈ။ ၵေႃႈၼႆသမ်ႉ ၶိုၼ်းၵႂႃႇထႅင်ႈ ၵႂႃႇတၢင်းမၢၵ်ႇဢုၼ်လဝ်းပုၼ်ႉ ႁမ်ႉႁၼ်ဢီႈသင်လႃႇၼႆ ႁမ်ႉႁၼ်ၼေႃႇဢွၵ်ႇၸွမ်းၼမ်ႉတဵမ် ၼေႃႇဢွၵ်ႇမႃး ပဵၼ်ၵေႃပဵၼ်ၵေႃ ၼေႃႇၶၢဝ်းၽူဝ်ၼၼ်ႉၼႃႇ။ ဢူႈဝႃႈဢူႈ ႁဵတ်းသင်ၼေႃႇၼႆႉ မၼ်းဢွၵ်ႇမႃးၼိူဝ်လိၼ်လႆႈလႃႇ။ လုင်းၵႅင်ႈၵေႃႈဝႃႈ ဢၢႆႈလုၵ်ႈၸၢႆးၼႆႉ မႃးတီႈငိူဝ်ႈမႃး ၵွပ်ႈပိူဝ်ႈၼေႃႇၼႆႉ မၼ်းလႅမ်လႄႈ မၼ်းၸင်ႇတႅင်းလိၼ်ဢွၵ်ႇမႃးလႆႈဢႃႈၵေႃႈ ၵႃႈၼႆႉ ငိူဝ်ႈမႃးႁူႉဢႃႈ။ ပေႃးၼၼ် ၵွပ်ႈပိူဝ်ႈႁဝ်းယၢမ်ႈႁၼ်ႁဵတ်းပူၵ်ႇ ၼႆဝႃႈၼႆၼႃႇ။ ႁဵတ်းပူၵ်ႇၼႆႉ မၼ်းႁိုဝ်လႃႇ၊ ႁဵတ်းပူၵ်ႇၼႆႉ မၼ်းၼမ်လႅမ် ႁဵတ်းၼႆ မၼ်းသမ်ႉဢွၵ်ႇလိၼ်မိူင်းလႆႈမႃးၶႃႈလႃႇ။ ဢူႈၶဝ်ၵေႃႈ မေႃတွပ်ႇထႅင်ႈၵၼ်ၼႆႉ ဢၢႆႈၼႆႉ မႂ်းယႃႇငေႃးၼမ် ႁဵတ်းၼႆၼႆႉၼႃႇ။ ၼႆႉ တၵႃႇၶဝ် လူဝ်ႇၼႆႉ ၶႂ်ႈႁူႉၼႃႇ။ ၵူၺ်းၼႃႇ ပေႃႈမႄႈၼႆႉ ဢမ်ႇၶတ်းၸႂ်တွပ်ႇပၼ်လႆႈ။ ၽိူဝ်ႇၵႂႃႇထႅင်ႈ ၵႂႃႇထႅင်ႈ ၵႂႃႇၺႃးမႃႉၶဝ်ၼႃႇ ၵႂႃႇၺႃးမႃႉၶဝ် ပုင်းထုၼ်ႇ မႃႉလႅၼ်ႈမႃးသၢမ်တူဝ်။ ဢူႈႁဝ်းၶႃႈ ႁဵတ်းသင်မႃႉၼႆႉ မေႃလႅၼ်ႈ။ မၼ်းဝႃႈႁိုဝ် ၵွပ်ႈပိူဝ်ႈမၼ်းမီးၶႃလႄႈ မၼ်းမေႃလႅၼ်ႈ၊ မၼ်းမီးၶႃသီႇၶွၼ်ႇၼႆႉ မၼ်းမေႃလႅၼ်ႈ။ ပေႃးၼၼ် ၶူင်ႇၵိၼ်ၶဝ်ႈ တီႈၵျွင်းမုၼ်ၸဝ်ႈၼၼ်ႉ မၼ်းမီးၶႃၼၼ်ႉ လႅၼ်ႈလႆႈလႃႇ။ ၶိင်းၵႅင်ႈဝႃႈ ဢၢႆႈၼႆႉ မၼ်းထၢမ်မၼ်းမႃး ယႃႇပေထၢမ်ၸိူင်ႉၼႆ ထၢမ်ဢၼ်ၶႅမ်ႉၶႅမ်ႉၼႆႉထႅင်ႈၼႃႇ။ ပေႃးၼၼ် ဢူႈႁဝ်းၶႃႈ ၼိူဝ်ၵၢင်ႁၢဝ်ၼႆႉ လၢဝ်မီးလၢႆႁူၺ်ႇ။ ဢၢႆႈၼႆႉ မႂ်းငိူဝ်ႈမႄႈ ထၢမ်ၵႆၼႃႇဝႃႈ ထၢမ်ၸမ်ၸမ်ၼႆႉ ၵႃႈၼႆႉ လုင်းၵႅင်ႈ မီးမွႆၵၢင်ႈၵႃႈၼႆႉ။ ပေႃးၼၼ် မွႆၵၢင်ႈ ဢူႈႁဝ်း မီးလၢႆသဵၼ်ႈ မၼ်းၸၢင်ႈတွပ်ႇၶႃႈၼႃႇ။ လုၵ်ႈဢွၼ်ႇၼႆႉ မၼ်းၶႂ်ႈႁူႉ ၵူၺ်းၼႃႇ ၵူၼ်းလူင်ၼႆႉ ၸၢင်ႈတွပ်ႇၶႃႈ။ ၵွပ်ႈၼၼ် ပေႃးလုၵ်ႈဢွၼ်ႇႁဝ်းထၢမ်ၼႆ လူဝ်ႇပၼ်ထၢမ်တီႈၶႃႈ။ ၵၢၼ်ထၢမ်ၼႆႉ လႆႈမႃးပိၺ်ႇၺႃႇတၢင်းႁူႉၶႃႈ။ ၵွပ်ႈၼၼ်လႄႈ လုၵ်ႈဢွၼ်ႇႁဝ်းမိူဝ်ႈလဵဝ်ၼႆႉ ဢၼ်ၸဝ်ႈၶူးၶဝ် ၸဝ်ႈသြႃႇၶဝ် ဢၼ်ၵူၼ်းလူင်ႁဝ်းၶဝ် ႁၢင်ႈႁႅၼ်း ပၢႆးပိၺ်ႇၺႃႇ တီႈၵျွင်းၼႃးၵူင်းၼႆႉ ပဵၼ်ပၢႆးပိၺ်ႇၺႃႇ ဢၼ်ၵႂႃႇၸိူင်ႉၼႆၶႃႈ။ ႁႂ်ႈလုၵ်ႈဢွၼ်ႇႁဝ်းၼႆႉ မေႃပိုင်ႈပၢႆးဝူၼ်ႉတူဝ်ၵဝ်ႇ မေႃပိုင်ႈပၢႆးပိၺ်ႇၺႃႇတူဝ်ၵဝ်ႇ ႁႂ်ႈလုၵ်ႈဢွၼ်ႇႁဝ်း ၵတ်ႉၶႅၼ်ႇလိူဝ်ႁဝ်းၼႆႉ ႁဝ်းတေလႆႈပၼ် တိုဝ်ႉတၢင်းပၼ်ၽွၼ်းလီ တီႈႁူင်းႁဵၼ်းႁဝ်းၶႃႈ တီႈၵျွင်းၼႃးၵူင်းၼႆႉ ႁႂ်ႈလႆႈၼၼ်ႉ ဢွၼ်ႁဝ်းၼႃႈသဵင်ႈၼႆႉ ပေႃးႁဝ်းၸွႆႈၵၼ်ပူၵ်းပွင်ၵၼ်ၼႆၸိုင် ႁဝ်းယႃႇပၼ်ပုၼ်ႈၽွၼ်းမုၼ်ၸဝ်ႈႁဝ်းၽၢႆႇလဵဝ် ယႃႇပေပၼ်ပုၼ်ႈၽွၼ်းၵူၼ်းလူင်ႁဝ်းဝႆႉ။ ၵူၼ်းလူင်ၼႆႉ ဢဝ်ငိုၼ်းႁူဝ်ပၢၵ်ႇႁူဝ်ႁဵင် မႃးၸွႆႈႁူင်းႁဵၼ်းႁဝ်းၼႃႇ။ ဢၼ်လီႁဵတ်းႁႂ်ႈၵူၼ်းဝၢၼ်ႈၼႆႉၵေႃႈၼႃႇ ၵူၼ်းဝၢၼ်ႈႁေ မေႃသွၼ်ၶဝ်ႁေ ယဝ်ႉၵေႃႈ ၸဝ်ႈသြႃႇၶဝ်ၶႃႈၼႃႇ။ ႁဝ်းတေလႆႈၸွႆႈၵၼ်ၶႃႈၼႃႇ ပေႃးဢမ်ႇၸွႆႈ မၼ်းၶိုၼ်ႈယႂ်ႇလႆႈၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းလႆႈ ၼင်ႇႁိုဝ်ႁႂ်ႈႁဝ်းပေႃးမီးပိၺ်ႇၺႃႇၼမ်ႉၵတ်ႉ ၶိုၼ်ႈယႂ်ႇမႂ်ႇသုင်ၼၼ်ႉ ပေႃးႁဝ်းၸႂ်ႉလၢႆး ၵူၼ်းဝၢၼ်ႈ သႃႇမႃႉ မုၼ်ၸဝ်ႈၸွႆႈၵၼ် ၵႃႈၼႆႉ တိုၼ်းၶိုၼ်ႈယႂ်ႇ ယဝ်ႉၵေႃႈ လႆႈပူၵ်းပွင်သီႇမဵဝ်း ပၢႆးတူဝ် ပၢႆးၸႂ် ပၢႆးဢၵျၢင်ႉတၢင်းယၢမ်ႈ ပၢႆးပိၺ်ႇၺႃႇ ဢၼ်ၼႆႉ ႁဝ်းတိုၼ်းၶိုၼ်ႈယႂ်ႇမႂ်ႇသုင်ၶႃႈ။ ပေႃးႁဝ်းဢမ်ႇၸႂ်ႈၸိူင်ႉၼၼ်ၼႆၸိုင် ႁဝ်းၵေႃႈတေဢမ်ႇမီးပိၺ်ႇၺႃႇၼမ်ႉၵတ်ႉတၢင်းမေႃသင်။ ဝၢၵ်ႈၵမ်းလိုၼ်းၼႆႉ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်းၼၼ်ႉၼႆႉ ပေႃးဝႃႈမီးပိၺ်ႇၺႃႇတၢင်းမေႃ ဢၼ်ဝႃႈၼႆႉ မၼ်းၸွႆႈဢဝ်တူဝ်ၵဝ်ႇ ၶိုၼ်ႈယႂ်ႇမႂ်ႇသုင် ၵူၺ်းဢမ်ႇၵႃး ၸွႆႈဢဝ်ပႃးၸိူဝ်ႉၶိူဝ်းဝၢၼ်ႈမိူင်းႁဝ်း ၶိုၼ်ႈယႂ်ႇလႆႈဢေႃႈ။ ၸဝ်ႈႁဝ်းတေမႃးဢဝ်ဢၼ်ၼႆႉသေလႄႈ မႃးတေႃႇတႆႇၶႆႈၼႄ ႁႂ်ႈပဵၼ်တူဝ်ယၢင်ႇပိူင်တႅၵ်ႈ ဢပုမ်ႇဢၼ်ၼိုင်ႈ ပၢၼ်ၸႃႇတၵ ၽြႃးပဵၼ်ၸဝ်ႈႁဝ်း ၽြႃးပဵၼ်ၸဝ်ႈႁဝ်း လႆႈႁေႃးဝႆႉဝႃႈ ပေႃးႁဝ်းမီးၼမ်ႉၵတ်ႉတၢင်းမေႃၼႆႉ မၼ်းဢဝ်ၸိူဝ်ႉၶိူဝ်းဝၢၼ်ႈမိူင်း ၶိုၼ်ႈယႂ်ႇလႆႈၼႆ ၽြႃးပဵၼ်ၸဝ်ႈႁဝ်းၵေႃႈ ႁေႃးဝႆႉတၵႃႇႁဝ်း ၸဝ်ႈဝႃႈႁေႃးၼႃႇ။ ႁဵတ်းႁိုဝ်လႃႇၼႆ ၼႂ်းထိူၼ်ႇလူင်တီႈၼိုင်ႈၼၼ်ႉ မီးၽုင်မူ မူထိူၼ်ႇ မီး 500 ၶႃႈ။ မူထိူၼ်ႇ မီးၶဵဝ်ႈငႃးလႅင်လႅင် မီး 500။ မီးဝၼ်းၼိုင်ႈမႃး ဢၼ်ပဵၼ်ၵူၼ်းလၵ်ႉသမႃး ၼႂ်းဝၢၼ်ႈၼႆႉ တေၵႂႃႇႁႃမႆႉႁိူၼ်းမၼ်းၼႆ ပႃးတႃမႃတႃမႄႈၼႆႉ ၶဝ်ႈထိူၼ်ႇၵႂႃႇ ၵႂႃႇႁၼ်မူထိူၼ်ႇဢွၼ်ႇတူဝ်ၼိုင်ႈ မၼ်းယူႇၼႂ်းၽုင်မၼ်း ယူႇၵူၺ်းမၼ်းတူဝ်လဵဝ် တိုၵ်ႉတူဝ်လဵၵ်ႉလဵၵ်ႉ ၵိူတ်ႇမႃး ဢမ်ႇပေႃးႁိုင်။ ၸဝ်ႈႁိူၼ်းၼႆႉ ၸဝ်ႈဢၼ်လၵ်ႉသမႃးၼႆႉၵေႃႈ ႁၼ်မူထိူၼ်ႇၼႆႉယဝ်ႉ ဢလူဝ်း မူဢၼ်ၼႆႉ ႁၢင်ႈလီၼႃႇဢေႈ ပီးၼႆႉလီၼႃႇဢေႈ ဢဝ်ႁွပ်ႇပႆယဝ်ႉၵေႃႈ ဢဝ်မႃးတီႈႁိူၼ်းၼႃႇ။ ပေႃးႁွပ်ႇပႆဢဝ်မႃးတီႈႁိူၼ်းယဝ်ႉၼႆ ဢၼ်ပဵၼ်လၵ်ႉသမႃးၼႆႉ မႃးလဵင်ႉၼမ်ႉၼူမ်း လဵင်ႉပၼ်ၼမ်ႉၼူမ်းမူတူဝ်ၼႆႉ လဵင်ႉပၼ်ၶဝ်ႈတူမ်ႈ လဵင်ႉပၼ်ၶဝ်ႈပဵမ် လဵင်ႉပၼ် မၢၵ်ႇၽေႃးပၢတ်ႈ ဢၼ်တေမီးႁႅင်းၼၼ်ႉ ၼႂ်းၵႃႇယၽႃႇဝၼႃႇၼႆႉ တၵႃႇၶဝ် လၵ်ႉသမႃးၼႆႉ ၵႂႃႇဢဝ်မူမႃးၼႃႇ ၵႂႃႇဢဝ်မူမႃး လဵင်ႉပၼ်ၶႅမ်ႉၶႅမ်ႉ ႁဵတ်းပၼ်တီႈၼွၼ်းလိူင်ႈလိူင်ႈ သွၼ်မူၼႆႉလီလီ ၼႆႉ မူၼႆႉၵေႃႈ သွၼ်လႆႈ တၵႃႇၶဝ်ၼႃႇ လဵင်ႉပၼ်ၼႆႉ မၼ်းပီးၼႃႇ ႁၢင်ႈၵေႃႈႁၢင်ႈလီ ဢၢပ်ႇပၼ်ၼမ်ႉႁေ မူၼႆႉ ၶူၼ်မၼ်းလိူင်ဝႆႉဢႃႈ။ ႁဵတ်းၼႆ ယႂ်ႇမႃး ပီ 2 ပီယဝ်ႉၼႆ မၼ်းပဵၼ်မၢဝ်ႇလူင်မႃး လူတူၺ်းၼႆႉ။ မၼ်းမေႃသင်လႃႇၼႆ ပေႃးလၵ်ႉသမႃးၼႆႉ ႁဵတ်းႁိူၼ်းၼႆ မၼ်းဢဝ်သူမ်းၵႂႃႇၵၢပ်ႈမႆႉႁေ ဢဝ်ယိပ်းပၼ်လၵ်ႉသမႃး။ ပေႃးလၵ်ႉသမႃးလူဝ်ႇၶွၼ်ႉၸွၵ်း မၼ်းၵေႃႈလႅၼ်ႈၵႂႃႇဢဝ်ၶွၼ်ႉၸွၵ်းႁေ မႃးပၼ်လၵ်ႉသမႃး။ ပွင်ႇဝႃႈ မူတူၺ်းၼႆႉ မၼ်းၽိုၵ်းၶႅမ်ႉၼႃႇဝႃႈ တူဝ်မၼ်းၵေႃႈၶႅင်ႇ ၺၢၼ်ႇမၼ်းၵေႃႈမီး ႁႅင်းမၼ်းၵေႃႈမီး။ ပေႃးလၵ်ႉသမႃးၵႂႃႇလႄႇထိူၼ်ႇ မၼ်းတေၵႂႃႇတင်း ပေႃးၺႃးမႃ ၵႂႃႇၺႃးတူဝ်ထိူၼ်ႇ မၼ်းတေလမ်းပႅတ်ႈ။ ပေႃးဢၼ်လၵ်ႉသမႃးၼႆႉ လႆႈမႆႉဝႅၵ်ႇမႃး မၼ်းတေဝႅၵ်ႇတၢင်းငဝ်ႈ ဢဝ်သူမ်းၵၢပ်ႈႁေလႆႈဝႅၵ်ႇမႃး။ ပေႃးမႃးထိုင်ႁိူၼ်းၼႆၵေႃႈ မၼ်းတေလႅၼ်ႈၵႂႃႇဢဝ်ၼမ်ႉ ဢၢင်ႇၼမ်ႉမႃး ဢဝ်တဝ်ႈၼမ်ႉမႃး ဢၼ်မၼ်းဢဝ်သူမ်းၵၢပ်ႈလႆႈၼၼ်ႉ။ ပေႃးလၵ်ႉသမႃးႁဵတ်းႁိူၼ်းၼႆၵေႃႈ မၼ်းတေဢဝ်ၶွၼ်ႉၸွၵ်းပၼ် မၼ်းမေႃၵၢၼ်မူတ်းဢႃႈ မူတူဝ်ၼႆႉ။ ၶဝ်ႁွင်ႉဝႃႈ ၸိုဝ်ႈဝႃႈ မူၵတ်ႉၶႅၼ်ႇၼႆလႄႈ ၼႃႇ ၸိုဝ်ႈမၼ်း။ မၼ်းယူႇၸွမ်းလၵ်ႉသမႃးၼႆႉ 2 ပီယဝ်ႉၼႆ တူဝ်မၼ်းၵေႃႈယႂ်ႇမႃး ဢဵၼ်ႁႅင်းတဵမ်ထူၼ်ႈယဝ်ႉ။ ၵေႃႈၼႆ ၵူၼ်းမီးလူင်ႁမ်ႉ မႃးႁၼ်မူၼႆႉ လၵ်ႉသမႃးၼႆႉ မူမၼ်းၼႆႉ မၼ်းပီႈၼႃႇ မၼ်းၶဵဝ်ႈငၢမ်းၵေႃႈလႅင်ၼႃႇ မၼ်းၶႂ်ႈၶၢႆဢႃႈ ၼႆဝႃႈ။ တေၶၢႆႁဵတ်းၼႃႇ ပေႃးလဵင်ႉႁဝ်း ဢၼ်ၶီႈသထေးဝႃႈ ၵဝ်တေမႃးႁဵတ်းမေႃႈမႆႈ တေမႃးႁဵတ်းမေႃႈမႆႈၵိၼ် ပေႃးၵွႆးဢဝ်ပီႈမႃးတႆးၼႆႉ ၼႆၼႃႇ။ ၶႃႈၶၢႆၵေႃႈၼၼ်ႉလႄႈ ၶႃႈဢဵၼ်လူမၼ်း မၼ်းၶႅၼ်ႇၼႃႇယဝ်ႉ မၼ်းလႅၼ်ႇၼႃႇယဝ်ႉ ၵၢၼ်ၵေႃႈမေႃ ၺၢၼ်ႇၵေႃႈမေႃ တူဝ်မၼ်းၵေႃႈႁႅင်း ပေႃးမၼ်းၶၢႆလႆႈၵေႃႈ မၼ်းႁၢႆဢဝ်ၼႆ မႃးဝႆႉၸွမ်းႁိူၼ်းႁဵတ်းၼႆ မႃးလၵ်ႉၵိၼ်ဢဝ်ၼႆ။ ၵေႃႈၼႆ လၵ်ႉသမႃးၼႆႉၵေႃႈ မႆႈၸႂ်ၶႃႈဢေႃႈ။ ပေႃးလၵ်ႉသမႃးမႆႈၸႂ်ၼႆ မၼ်းဝႃႈႁိုဝ် ၵဝ်တေဢဝ်ၸၢႆးၵဝ်ၼႆႉ ၵႂႃႇပွႆႇၶိုၼ်းၼႂ်းထိူၼ်ႇဢဝ်ၼႆ။ ပေႃးပွႆႇၼႂ်းဝဵင်းႁဵတ်းၼႆၼႆႉ ၼႂ်းဝၢၼ်ႈၼႂ်းမိူင်းၼႆႉ ၵူဝ်ၵူၼ်းမိူင်းၶဝ်မႃးလၵ်ႉၵိၼ် မႃးၶႂ်ႈလႆႈ မႃးသိုဝ်ႉၵိၼ် ၵဝ်တေဢဝ်ၵႂႃႇပွႆႇၶိုၼ်းတီႈယူႇမၼ်းၼႆဝႃႈ။ ထိုင်ဝႃႈ လၵ်ႉသမႃးၼႆႉ ႁွင်ႉမၼ်းၵႂႃႇၼႂ်းထိူၼ်ႇယဝ်ႉ ၵႂႃႇပွႆႇၼႂ်းလွႆလူင် ၼႂ်းထိူၼ်ႇလူင်တီႈၼိုင်ႈ။ ပေႃးဝႃႈမၼ်းၵႂႃႇပွႆႇၼႆၼႆႉ မၼ်းၵေႃႈၵႂႃႇႁႃၶိုၼ်းၽုင်မူၶဝ်ဝႃႈ တၵႃႇၶဝ်။ ၽိူဝ်ႇဝႃႈၵႂႃႇႁႃၶိုၼ်းၽုင်မူၶဝ်ၼႆၼႆႉ ၼႂ်းဝၢၼ်ႈမူၶဝ်ၼၼ်ႉၼႃႇ ၵိုတ်းဢိတ်းဝႆႉဝႃႈ မူၼႆႉ။ မိူဝ်ႈမၼ်းၵေႃႈလဵၵ်ႉတႄႉ မူၼႆႉမီး 500 တူဝ်ဝႃႈ။ ၽိူဝ်ႇမိူဝ်ႈလဵဝ် မူၵိုတ်း 100 တူဝ်ဝႆႉဝႃႈ။ မၼ်းၵႂႃႇထၢမ်ဢႃႈ မၼ်းၼၼ်ႉတူဝ်ယႂ်ႇၼႃႇ ၶွင်မၼ်းမႃးယူႇၸွမ်းၵူၼ်းၼႃႇ မၼ်းမႃးလႆႈၶိုၼ်ႈတိင်ႇတၢင်း မၼ်းမႃးလႆႈသွၼ်ၵၢၼ်ၼၼ်ႉၼႃႇ သွၼ်ၵၢၼ်တီႈလၵ်ႉသမႃးၼႆႉ လၵ်ႉသမႃးၽိုၵ်းပၼ်မၼ်းမေႃလီၼႃႇ မေႃၵူႈမဵဝ်း မေႃၶိုၼ်ႈ မေႃလုၺ်းၼမ်ႉဝႃႈ မေႃလမ်ၼမ်ႉဝႃႈ မေႃၼၼ်ႉမေႃၼႆႉ မၼ်းတူဝ်မၢင်ႇလီၼႃႇ။ ထိုင်မႃးၸူးၵႂ်ႈၼႂ်းထိူၼ်ႇ ၼႂ်းဝၢၼ်ႈမူၶဝ်ၼၼ်ႉ မူၸိူဝ်းၼႆႉ ၶႃႈမွင်ၵေႃႈႁႅၼ်းၶူဝ်းဝႃႈ ၶႃႈမွင်ၵေႃႈႁႅၼ်းၶူဝ်း ၶႃႈမွင်ၵေႃႈၼႃႈငဝ် ၶႃႈမွင်ၵေႃႈၵူဝ် ၶႃႈမွင်ၵေႃႈဢမ်ႇယူႇလီ။ ထိုင်ၶဝ်ႈမႃးၼႆႉ မူၼႂ်းဝၢၼ်ႈၼႆႉ ဢမ်ႇတွင်းဢဝ်ၵေႃႈၼႆႉ ဢလူဝ်း ပဵၼ်မူၵေႃႈလႆႈမႃး ပီႈတူဝ်ယႂ်ႇၼၼ်ႉမႃး ပီႈႁၢင်ႈလီမႃး ပီႈသုင်မႃး ပီႈမၢင်မႃးၼႆဝႃႈ။ ၶဝ်ဢွၼ်ၵၼ်မႃးထၢမ်ဝႃႈ ၸၢႆးမၢဝ်ႇ မႂ်းလုၵ်ႉၵႃႈလႂ်မႃးၼႆႉ။ ၶႃႈႁဝ်းၵႂႃႇၼႂ်းဝဵင်းမႃး။ မႂ်းၵႂႃႇႁဵတ်းသင်။ ၶႃႈၶိုၼ်ႈႁူင်းႁဵၼ်းမႃး။ မၼ်းဝႃႈ ၶႃႈၶိုၼ်ႈႁူင်းႁဵၼ်းမႃးဝႃႈ မူတူဝ်ၼႆႉၼႃႇ။ မႂ်းၵႂႃႇၶိုၼ်ႈၵႃႈလႂ်။ ၵႂႃႇၶိုၼ်ႈတီႈလၵ်ႉသမႃးမႃး။ မႂ်းမေႃႁၢင်ႈမႃးလႃႇၼႆ။ မေႃမႃးတၢင်ႇတၢင်ႇၵေႃႈ။ ၵူၺ်းၼႃႇ ၶႂ်ႈယင်းထၢမ်သူၸဝ်ႈဢိတ်းၼိုင်ႈ မူႁဝ်းဢၼ်ယၢမ်ႈမီး 500 ၼႆႉ မိူဝ်ႈလဵဝ်ႁဵတ်းသင် တိုၵ်ႉ 100 ၵူၺ်းဢေႃႈ၊ မၼ်းၵႂႃႇလႂ်မူတ်းဢႃႈ။ ဢလူဝ်း မၼ်းမီးၼႃႇ ၼႆဝႃႈ။ မိူင်းႁဝ်းၼႆႉ သုၵ်ႉသၵ်ႉၼႃႇ မိူဝ်ႈလဵဝ်။ မူဢၼ်ယူႇတီႈၼၼ်ႈ ဝႃႈမၼ်းၶႃႈၼႃႇ၊ မူႁဝ်းၶႃႈၼႆႉ မၼ်းယူႇလႆႈဢေႃႈ ၼႂ်းဝၢၼ်ႈႁဝ်းၼႆႉ ၼႆဝႃႈ။ ၶဝ်ၵႂႃႇယူႇလႂ်လႃႇ၊ ၵမ်ႈၽွင်ႈၵေႃႈ ပၢႆႈၵႂႃႇယူႇပၢင်ႇလႅင်း၊ ၵမ်ႈၽွင်ႈၵေႃႈ ပၢႆႈၵႂႃႇယူႇႁူဝ်မိူင်း၊ ၵမ်ႈၽွင်ႈ ပၢႆႈယူႇမိူင်းထႆးဢေႃႈဝႃႈ။ ၵမ်ႈၽွင်ႈၵေႃႈ ပၢႆႈၵႂႃႇယူႇမိူင်းၶႄႇ၊ ၶဝ်ပၢႆႈႁဵတ်းသင်။ ၵွပ်ႈပိူဝ်ႈႁဝ်းၼႃႇ ၼႂ်းမိူဝ်ႈလဵဝ် ဝၢၼ်ႈမိူင်းႁဝ်းၼႆႉ မၢႆထိုင်ဝၢၼ်ႈမူၶႃႈၼႃႇ၊ ၵွပ်ႈပိူဝ်ႈဝႃႈ မီးသိူဝ်လူင် လုၵ်ႉၼိူဝ်လွႆလူင်းမႃး မႃးၵိၼ်မူႁဝ်းတီႈၶဝ် ၼိုင်ႈဝၼ်းၼႆႉ ၼိုင်ႈတူဝ်သွင်တူဝ်၊ မိူဝ်ႈလဵဝ်ၼႆႉ ၶၢဝ်းတၢင်း 2 လိူၼ်ၼႆႉၵူၺ်း မူၶႃႈတၢႆၵႂႃႇ 400 ဢေႃႈ။ ၶိုၼ်းၸႃႉႁဝ်းၼႆႉ ႁဝ်းပႆႇၸၢင်ႈပၢႆႈၶႃႈ၊ ႁႅင်းသုမ်းပၢႆႈၶႃႈ၊ ပၢႆႈလႆႈ ႁႅင်းၼႆႉပၢႆႈလႆႈ၊ ၼမ်ႉမၼ်းၵႃႈၼႃႇ ႁဝ်းၸၢင်ႈၵႂႃႇ။ ၵေႃႈသႂ်ႇလႆႈ ပိူၼ်ႈသႂ်ႇႁဝ်း 20,000 ၵူၺ်းၶႃႈ၊ 1 လိတ်ႉ 4,500 မႃးလဵဝ်ၼႆႉ ႁဝ်းမီးၵႃႈၼမ်ႉမၼ်းၼႆႉ ႁဝ်းပႆႇၸၢင်ႈပၢႆႈၶႃႈၼႆ ၼႆဝႃႈၼႆၼႃႇ။ ပေႃးဝၢႆးပွႆးပီမႂ်ႇၼႆႉ တေပၢႆႈၶႃႈယူႇ ၼႆဝႃႈၼႆၼေႃႈ။ ပေႃးဝႃႈၼၼ်ၼႆၵေႃႈ ဢၼ်မူၼႆႉဝႃႈႁိုဝ်ၼႃႇ ႁဝ်းၶႃႈယႃႇပေပၢႆႈ၊ ၼႆႉပဵၼ်ဝၢၼ်ႈႁဝ်း မိူင်းႁဝ်း ၽႅၼ်ႇလိၼ်ႁဝ်းၵိူတ်ႇ ႁဝ်းတေပၢႆႈႁဵတ်းသင် ၼႆဝႃႈ။ ဢၼ်မူၼႆႉဝႃႈ ဢလူဝ်း ဢၢႆႈၼႆႉ မႂ်းတိုၵ်ႉႁၼ်မႃးၼႆ မႂ်းႁူႉသင် ဝၢၼ်ႈႁဝ်းၼႆႉ မီးၽေးၼႆ မႂ်းမီးၽေးသင်ၶႃႈယဝ်ႉၶႃႈ။ ပေႃးႁဝ်းၶႃႈၽွမ်ႉၵၼ် ပေႃးႁဝ်းၶႃႈဢဝ်ၵၼ်မႃးပႃးၵၼ်ပဵၼ် ပေႃးႁဝ်းၶႃႈမေႃဢုပ်ႇ ပေႃးၵႂၢမ်းၵၼ်မႃးၼႆၸိုင် ႁဝ်းၶႃႈတိုၼ်းလႆႈပၢႆႈ မႂ်းတေႁဵတ်းႁိုဝ်လႃႇ။ ၶႃႈတေၵေႃႉဢွၼ်ႁူဝ်သူၸဝ်ႈ ၵေႃႉသူၸဝ်ႈၽွမ်ႉၼႆဝႃႈ လႆႈဢိူဝ်ႈ ၶီႈၵၢင်ႉႁဝ်းလႆႈပၢႆႈႁိုင်ၼႃႇဝႃႈ ႁဵတ်းဝႃႈၼၼ်ၼႃႇ။ ဝၢၼ်ႈႁဝ်းမီးၶီႈၵၢင်ႉၼႆၼႆဝႃႈ ၶႃႈမီးၸူဝ်ႈမီးယူႇၵၼ်မႃးလဵဝ်ၼႆ ၵွပ်ႈပိူဝ်ႈၶီႈၼႆႉ ႁဝ်းၵႂႃႇမိူင်းထႆးၵၼ်လႄႈ ႁဝ်းၶႃႈႁဵတ်းၶီႈၵၢင်ႉပၼ်ႇဢဝ်မႃးလဵဝ်ၼႆဝႃႈ မူႇၸိူင်ႉၼႆဝႃႈၼႃႇ။ ၼိုင်ႈၵေႃႉ 1 လိူၼ် 1 လိူၼ် 1 လိူၼ် ပေႃးၼၼ် ၶႃႈတေႁဵတ်းၶီႈၵၢင်ႉသူလိူၼ်ၼိုင်ႈၵေႃႈလႆႈၼႆဝႃႈ။ လႆႈဢႃႈၼႆႉ မၼ်းထၢမ်မၼ်းၼႃႇ။ ဢၼ်သူပၢႆႈၼႆႉ သူပၢႆႈယွၼ်ႉသင်ၶႃႈလႃႇ။ ပၢႆႈယွၼ်ႉသိူဝ် လုၵ်ႉၼိူဝ်လွႆလူင်းမႃးၶႃႈ။ သိူဝ်မီးလၢႆတူဝ် မီးတူဝ်လဵဝ်။ ႁဝ်းသမ်ႉမီးပၢင်ႇၼႆႉ ဢမ်ႇလႆႈပၢႆႈသိူဝ် ၸႂ်ႈၶႃႈဢေႃႈ။ ႁဵတ်းႁိုဝ်လႆႈပၢႆႈ ၶဵဝ်ႈငႃးမၼ်းလႅမ်ၼႃႇ ၼဵၵ်းမၼ်းၵေႃႈလႅမ်ၼႃႇ ၼႆမၼ်းဝႃႈ။ ၵေႃႈၼႆ မၼ်းထၢမ်မၼ်းၼႃႇ ၶႃႈလႆႈ ၶႃႈၵႂႃႇၶိုၼ်ႈႁူင်းႁဵၼ်းမႃး ၶႃႈႁူႉဝႃႈၼႃႇ။ ၶႃႈယွၼ်းထၢမ်သူၸဝ်ႈလူး သိူဝ်ၼႆႉ ၶဵဝ်ႈငႃးမီးလၢႆဢၼ် မီးသီႇဢၼ် တၢင်းတႂ်ႈသွင်ဢၼ် တၢင်းၼိူဝ်သွင်ဢၼ်။ မူႁဝ်းၶႃႈလူး ၼိုင်ႈတူဝ်ၼႆႉ ႁဝ်းမီးၶဵဝ်ႈငႃးလၢႆဢၼ် ႁဝ်းမီးသီႇဢၼ်ၵေႃႈၶႃႈ။ ပေႃးႁဝ်းပၢင်ႇမၼ်းမီးလၢႆဢၼ် ပၢင်ႇမီးလၢႆဢၼ်ၼႆ ၶဝ်ဢမ်ႇၶိုၼ်ႈၵျွင်းၶႃႈ ၶဝ်ဢမ်ႇလႆႈၶိုၼ်ႈႁူင်းႁဵၼ်း ၼႃးၵူင်း ၶဝ်ဢမ်ႇမေႃတွၵ်ႇ။ ပေႃးၼိုင်ႈတူဝ်မီးသီႇဢၼ် ၶဵဝ်ႈငႃးၶဝ်မူၼႆႉ ပေႃး 10 ၼႆႉ မီးလၢႆဢၼ် လုၵ်ႈႁဵၼ်းၶဝ်ၶႃႈ ၼႄႇ မီး 40။ ဢသင် ပဵၼ်လႆႈ 11 ၶူပ်ႇ မၼ်းပေႃးမေႃတွၵ်ႇ တၵႃႇလႄႈလူး တင်ႈတႄႇလႆႈ 11 ၶူပ်ႇၼၼ်ႉ ၼႆႉၼႃႇ ပၢႆးပိင်ႇၺႃႇ တၵႃႇၶဝ်တူၺ်းၵၼ်လႆႈလႃႈ။ မီးၶဵဝ်ႈငႃးၼိုင်ႈတူဝ်မီး 40 ပေႃး 10 တူဝ်မီး 40 လုၵ်ႈဢွၼ်ႇႁဝ်း ဢၢႆႈၸၢႆးဢွၼ်ႇ တွၵ်ႇလႆႈၵမ်းလဵဝ်ၶႃႈၼႃႇ တူၵ်းၵုမ်းၵၼ်ၶႃႈလူး။ ပၢႆးပိင်ႇၺႃႇ ႁၼ်ၵမ်းလဵဝ်ၶႃႈ။ ပေႃးႁဝ်းမီးပိင်ႇၺႃႇၼႆ မၼ်းမေႃတၢင်ႇလႆႈၵမ်းလဵဝ်ဢႃႈ။ ပေႃးမီးပိင်ႇၺႃႇၼႆ ၵႃႈၶႂ်ႈထၢမ် မၼ်းမေႃတွပ်ႇၶႃႈလူး။ ပေႃးထၢမ်မူ 100 တူဝ် မေႃတွပ်ႇၶႃႈ။ ၵွပ်ႈပိူဝ်ႈသင် ၶဝ်ဢမ်ႇလႆႈၶိုၼ်ႈပၢႆးပိင်ႇၺႃႇမႃးၼႃႇ၊ ၶဝ်ဢမ်ႇလႆႈၶိုၼ်ႈၸၼ်ႉၸွမ်ၸိူင်ႉမၼ်းမႃး။ မၼ်းထၢမ်ဝႃႈ ၶဵဝ်ႈငႃးၼိုင်ႈတူဝ်ၼႆႉ မီး 40၊ ပေႃး 10 တူဝ် မီး 40၊ ပေႃး 100 တူဝ် မီးလၢႆသိပ်း ၼႆ။ တင်းမၼ်းၵေႃႈ တွပ်ႇဝႃႈ 400 ၶႃႈ။ မၼ်းဝႃႈႁိုဝ် မူသမ်ႉမီး 40၊ ႁဝ်းသမ်ႉ ဢေႃႈ သိူဝ်မီး 40 ႁဝ်းမီး 400၊ ႁဵတ်းသင်လႄႈ ႁဝ်းလႆႈၵူဝ်မူလႃႇၼႆ မၼ်းထၢမ်ၶဝ်။ ၵေႃႈလႆႈမူၸိူင်ႉၼႆဝႃႈႁိုဝ် ဢေႃႈ တႄႉတႄႉၼေႃႈ ၵူႈပွၵ်ႈၼႆႉ ႁဝ်းဢမ်ႇၸၢင်ႈဝူၼ်ႉၼႄၼႆၵေႃႈ ၼႄႇ ၵွပ်ႈပိူဝ်ႈမီးပိင်ႇၺႃႇ ဢမ်ႇမီးပၢႆးဝူၼ်ႉၶႃႈၼႃႇ လႆႈၵူဝ်မၼ်းၼႆႉၶႃႈၼႃႇ။ ၵွပ်ႈပိူဝ်ႈပိင်ႇၺႃႇႁဝ်းမီးလႄႈ ၽႂ်မႃးၵေႃႈ ႁဝ်းလႆႈၵူဝ်၊ ၽႂ်မႃးၵေႃႈလႆႈၵူဝ်၊ ၸုမ်းလႂ်မႃးၵေႃႈလႆႈၵူဝ်။ မိူဝ်ႈလဵဝ် ၼႃးၵူင်းဝၢင်းႁၢတ်ႇ ႁဝ်းဢမ်ႇလႆႈၵူဝ်ၽႂ်။ ၵွပ်ႈပိူဝ်ႈသင်ၶႃႈ၊ ႁဝ်းမီးသြႃႇၸဝ်ႈလူင်ၶဝ် ဢွၼ်ႁူဝ်ဝႆႉၼႃႇ။ ႁဝ်းမီးသြႃႇၸဝ်ႈ မီးၵူၼ်းလူင် ဢၼ်မီးပိင်ႇၺႃႇ ႁၼ်ၵႂၢင်ႈႁၼ်ၵႆ ႁဵတ်းလွင်ႈငမ်းယဵၼ် ႁဵတ်းလွင်ႈၽွမ်ႉႁွမ်း ႁဵတ်းလွင်ႈပူၵ်းပွင်၊ ႁဝ်းဢမ်ႇလႆႈႁဵတ်းတၢင်းၽိတ်း ဢုပတေႇဝၢၼ်ႈမိူင်း၊ ႁဝ်းဢမ်ႇလႆႈၵူဝ်ၽႂ်။ ၵွပ်ႈပိူဝ်ႈသင်၊ ၵူၼ်းလူင်မီးပိင်ႇၺႃႇၼႆၶႃႈၼႃႇ။ ၵေႃႈလႆႈထၢမ်ဝႃႈ ဢၼ်သိူဝ်လူင်းမႃးၼႆႉ ၼဵဝ်ႉတိၼ်မီးလၢႆၼဵဝ်ႉလႃႇ။ ၼိုင်ႈတူဝ်ၼႆႉ ၼိုင်ႈၶႃ ၼိုင်ႈၶွၼ် မီးသီႇၼဵဝ်ႉ၊ ပေႃးပႅတ်ႇၶွၼ် မီးလၢႆၼဵဝ်ႉ၊ ဢေႃႈ ပေႃးသီႇၶွၼ် မီးလၢႆၼဵဝ်ႉ၊ မီး 20 ၼဵဝ်ႉ။ ႁဝ်းသမ်ႉမူလူး ႁဝ်းမီးၵိပ်ႇလၢႆဢၼ် မူၼႆႉ မီးသွင်ၵိပ်ႇ ၼိုင်ႈၶွၼ်၊ ပေႃးသီႇၶွၼ် မီးပႅတ်ႇၵိပ်ႇ၊ ပေႃး 100 ၵေႃႈ မီး 800။ ႁဝ်းလူဝ်ႇၵူဝ်ႁဵတ်းဢႃႈၼႆ တႄႉၵေႃႈမႂ်း ၵူႈပွၵ်ႈၼႆႉ ႁဝ်းၵူဝ်သိူဝ် ၼႆဝႃႈၼႆ။ ၵေႃႈၼႆ ပေႃးမီးၵူၼ်းမီးပိင်ႇၺႃႇ မႃးၼႂ်းဝၢၼ်ႈႁဝ်း ၼႂ်းမိူင်းႁဝ်းၼႆႉ မီးႁႅင်းၶႃႈၼႆ။ ပေႃးမီးပိင်ႇၺႃႇၼႆ မီးတၢင်းႁတ်းႁၢၼ်ၶႃႈ။ ပေႃးမီးပိင်ႇၺႃႇၼႆ မီးဢဵၼ်ႁႅင်းၶႃႈ။ ဢၼ်ႁဝ်းမီးႁတ်းႁၢၼ် ဢၼ်ႁဝ်းမီးတၢင်းႁတ်းႁၢၼ် ဢၼ်ႁဝ်းမီးပိင်ႇၺႃႇ ဢေႃႈ ဢၼ်ႁဝ်းမီးဢဵၼ်ႁႅင်းၼႆႉ ၵွပ်ႈပိူဝ်ႈႁဝ်းမီးပိင်ႇၺႃႇ။ ပေႃးၼၼ် ႁဝ်းတေႁဵတ်းႁိုဝ်ၶႃႈလႃႇ။ သိူဝ်တေလူင်းမႃးမိူဝ်ႈလႂ် ပေႃးၵၢင်ၼႂ်ၶၢဝ်းၵၢင်ဝၼ်းၶိုၼ်ႈၶႃႈ ၼႆဝႃႈ။ မိူဝ်ႈၽုၵ်ႈ မၼ်းတေလူင်းမႃးထႅင်ႈဢေႃႈ ၼႆဝႃႈ။ မၼ်းတေလူင်းမႃးၺွပ်းၵိၼ်ၽႂ်တၢင်း ၼႆႉ မူၼႆႉထၢမ်ၶႃႈၼႃႇ၊ မူၶီႈၵၢင်ႉၼႆႉထၢမ်၊ မၼ်းတေမႃးၺွပ်းၵိၼ်မူဢွၼ်ႇဢွၼ်တၢင်းၶႃႈ။ ပေႃးၺွပ်းၵိၼ်မူဢွၼ်ႇဢမ်ႇလႆႈၼႆ မၼ်းတေၺွပ်းၵိၼ်မူထဝ်ႈၶႃႈ။ ပေႃးၺွပ်းၵိၼ်မူထဝ်ႈဢမ်ႇလႆႈ မၼ်းတေၺွပ်းၵိၼ်မူဢၼ်ပဵၼ်ယေႃးၵႃႇၶႃႈ။ ပေႃးၺွပ်းၵိၼ်မူယေႃးၵႃႇဢမ်ႇလႆႈ မၼ်းတေၺွပ်းၵိၼ်မူဢၼ်ပဵၼ်မႄႈႁၢင်ႉၶႃႈ။ တေလႆႈၺွပ်းၵိၼ်မူမႄႈႁၢင်ႉ၊ မူမႄႈႁၢင်ႉၼႆႉ ၵႆႉၼီၵႆၼႃႇဝႃႈၼႃႇ။ မႄႈႁၢင်ႉၼႆႉ ၵႆႉၼီၵႆ ဢၼ်ၼႂ်းပိုၼ်းဢလွင်းၼႆႉဝႃႈၼႃႇ။ ၵေႃႈမၼ်းၵေႃႈပဵၼ်မႄႈႁၢင်ႉ ယႃႇပေၼီၵႆၼႃႇ မၼ်းၺွပ်းၵိၼ်ၼေႃႈ။ ႁဵတ်းၼၼ်ႁဵတ်းၼႆ မၼ်းဝႃႈႁိုဝ် မိူဝ်ႈၽုၵ်ႈၼႆႉ ၶမ်ႈၼႆႉ ၶႃႈတေသွၼ်ၵၢၼ်သူ လၢႆတိုၵ်း မိူဝ်ႈၽုၵ်ႈမႃး ၸဝ်ႈၶဝ်ယႃႇပေပၢႆႈ၊ ၶႃႈတေသွၼ်သူ လၢႆးတိုၵ်း။ ႁဝ်းၶႃႈ မႃးႁဵတ်းပၢင်ၵုမ်ၵၼ်ၶမ်ႈၼႆႉ ႁွင်ႉမူႇတင်းသဵင်ႈ မႃးႁဵတ်းပၢင်ၵုမ်ၵၼ်ၼႃႇ။ ဢၼ်မူႇႁဝ်းၶႃႈ ၸႃႉဢၼ်ပဵၼ်မၢဝ်ႇ မူႇၸႃႉဢၼ်ပဵၼ်မၢဝ်ႇ ယုၵ်ႉမိုဝ်းၶႃႈလူး ဢေႃႈ ယုၵ်ႉတိၼ်ၼႆႉ မူႇဢၼ်ပဵၼ်မၢဝ်ႇၼႆႉ ယုၵ်ႉတိၼ် ယုၵ်ႉမိုဝ်းၶဝ်ၼႆႉ မီး 20 တူဝ်။ မူႇဢၼ်ပဵၼ်ပေႃႈႁိူၼ်းၼုမ်ႇ မီးၵႃႈၶႃႈ မီးမွၵ်ႈ 20၊ မူႇၶၢဝ်ႇ မီးမွၵ်ႈ 20၊ မူႇမႄႈႁိူၼ်းၼုမ်ႇ မူႇသၢဝ် မီး 20၊ မူႇထဝ်ႈ မူႇဢမ်ႇႁႅင်း မူႇဢၼ်ပဵၼ်လုၵ်ႈဢွၼ်ႇ မီးၵႃႈႁိုဝ် မီးမွၵ်ႈ 20၊ မီးႁႃႈၸုမ်းၶႃႈ။ မၼ်းမႃးပၢင်ၵုမ်ႁေၵေႃႈ မၼ်းတူၺ်းၼႂ်းၵၢၼ်ၼႆႉၼႆႉ။ ပေႃးၼၼ် မိူဝ်ႈၽုၵ်ႈၼႆႉ ႁဝ်းၶႃႈတေၸတ်းၵၢၼ်သိုၵ်း ႁဝ်းႁွင်ႉဝႃႈ လၢႆးတိုၵ်းမူႇၶဝ်ဝႃႈၼႃႇ။ မူႇၵေႃႈမီးလၢႆးတိုၵ်းၵၼ်ၼႃႇၶဝ်။ ပေႃးမီးပိၺ်ႇၺႃႇ ႁဝ်းမီးလၢႆးတိုၵ်း၊ ပေႃးမီးလၢႆးတိုၵ်း ၵၢၼ်တိုၵ်းၸိူဝ်ႉၶိူဝ်းၵေႃႈဢမ်ႇလႆႈ၊ ၵၢၼ်တိုၵ်းဝၢၼ်ႈမိူင်းၵေႃႈဢမ်ႇလႆႈ၊ ၵၢၼ်တိုၵ်းၽႃႇသႃႇၵေႃႈဢမ်ႇလႆႈၶႃႈ။ ပေႃးႁဝ်းဢမ်ႇႁူႉလၢႆး ပေႃးႁဝ်းဢမ်ႇမီးပိၺ်ႇၺႃႇ ၵၢၼ်တိုၵ်း ၽိင်ႈငႄႈၽိင်ႈထုင်းၵေႃႈဢမ်ႇလႆႈၶႃႈ။ မိူဝ်ႈၵႆႈ ၸဝ်ႈႁၢၼ်ဢွင်ႇတေႃႇလီႇႁဝ်းဝႃႈ ၽိင်ႈထုင်းၽိင်ႈငႄႈႁဝ်းႁၢႆၵႂႃႇလဵဝ်။ ပေႃးႁဝ်းဢမ်ႇသွၼ်ၽိင်ႈလၢႆး ၽိင်ႈငႄႈၽိင်ႈထုင်းႁဝ်းၼႆႉ ဢၼ်ၼႆႉၵေႃႈ ပိူဝ်ႈႁဝ်းပႆႇမီးလၢႆးတိုၵ်း ႁဝ်းပႆႇမီးလၢႆးတိုၵ်းၽိင်ႈငႄႈ၊ ႁဝ်းပႆႇမီးလၢႆးတိုၵ်းၸိူဝ်ႉၶိူဝ်း၊ ႁဝ်းပႆႇမီးလၢႆးတိုၵ်းပၢႆးမၢၵ်ႈမီးၶႃႈၼႃႇ။ ၵွပ်ႈပိူဝ်ႈႁဝ်းၼႃႇၼႆ ပႆႇမီးဢၼ်မီးပိၺ်ႇၺႃႇမႃးဢွၼ်ႁူဝ်ၼမ်းၼႃႈႁဝ်း၊ ႁဝ်းတေလႆႈပူၵ်းပွင်ဢဝ်ႁင်းၵူၺ်း။ ၵေႃႈလႆႈမူႇဢၼ်ပဵၼ် ဢၼ်ဢွင်ႇပွႆးမႃးၼႆႉ မႃးၸတ်းၵၢၼ်ႁဝ်းၼႆႉ မူႇဢၼ်ပဵၼ်မူႇႁၢၼ် မူႇႁတ်းႁၢၼ် မူႇၼုမ်ႇ မူႇမၢဝ်ႇၸိူဝ်းၼႆႉ ယူႇထၢပ်ႈၼွၵ်ႈၶႃႈ။ ယူႇထၢပ်ႈၼွၵ်ႈမၼ်းသုတ်းသုတ်း ၶုတ်းလုၵ်းဝႆႉသွင်လုၵ်း ၼႆႉ မူႇၼိုင်ႈတူဝ်ၼႆႉ ႁႂ်ႈၶုတ်းလုၵ်းသွင်လုၵ်းၶႃႈဝႃႈ၊ ၶုတ်းၽၢႆႇၼႃႈလုၵ်း ၽၢႆႇလင်လုၵ်း။ ၵေႃႈၼႆ ထၢပ်ႈသွင် ႁႂ်ႈမူႇပေႃႈႁိူၼ်းၼုမ်ႇ မူႇပေႃႈႁိူၼ်းၶၢဝ်ႇ ၶုတ်းလုၵ်းဝႆႉတၢင်းၼႃႈလုၵ်း တၢင်းတႂ်ႈ တၢင်းၼႃႈလုၵ်း၊ မူႇမႄႈႁိူၼ်းၼုမ်ႇ ၶုတ်းထႅင်ႈ ႁဵတ်းသၢမ်တၼ်းၶႃႈ။ ၵေႃႈၼႆ မူႇထဝ်ႈ မူႇယူႇလီ မူႇယွမ် မူႇလုၵ်ႈဢွၼ်ႇ ႁႂ်ႈယူႇၼႂ်းၵၢင်ဝႆႉ။ မၼ်းၵေႃႈ ႁၢမ်ႈတေယူႇတၢင်းၼႃႈ ပႆသုတ်းသုတ်းၶႃႈဝႃႈၼႃႇ။ ၼႆႉ ပေႃးပဵၼ်ႁူဝ်ၼႃႈမၼ်းၼႆႉ ဢမ်ႇၸႂ်ႈၵႂႃႇယူႇလင်ၵႃႈၶႃႈၼႃႇ။ ဝၢင်းၽႅၼ်မၼ်းၼႃႇ ပေႉဢၢႆႈႁဵတ်းဢႃႇသူၼႆႉ ၵႂႃႇယူႇလင်ၵႃႈၼၼ်ႉ ဢမ်ႇၸႂ်ႈ။ မူႇၼႆႉ မၼ်းမီးပိၺ်ႇၺႃႇၼႃႇ ၵဝ်တေယူႇတၢင်းၼႃႈပိူၼ်ႈ ၼႆႉ မၼ်းဝႃႈၶႃႈၼႃႇ။ မိူဝ်ႈၽုၵ်ႈမႃးၼႆႉ ပေႃးဝႃႈသိူဝ်လူင်းမႃးၼႆ ၵူၺ်းမၼ်းတေလူင်းမႃးႁဵတ်းႁိုဝ်၊ ပေႃးမၼ်းလူင်းမႃး မၼ်းတေႁွင်ႉၶႃႈဝႃႈ သိူဝ်ၼႆႉ ႁိုင်ႈ ႁိုင်ႈ ၼႆၶႃႈဝႃႈ။ ပေႃးမၼ်းႁွင်ႉၼႆ မူႇၼႆႉ ဢွၼ်ၵၼ်လႅၼ်ႈပၢႆႈမူတ်းၶႃႈဝႃႈၼႆ။ လႅၼ်ႈၵႂႃႇၵေႃႉႁူးၵေႃႉတၢင်း ၵေႃႉဢမ်ႇတူၺ်းမႂ်း မႂ်းဢမ်ႇတူၺ်းၵဝ် ၵဝ်ဢမ်ႇဢဝ်မႂ်း မႂ်းဢမ်ႇဢဝ်ၵဝ် လႅၼ်ႈပဵၼ်ပေႃႈမႄႈ လႅၼ်ႈပဵၼ်လုၵ်ႈလၢင်း လႅၼ်ႈပဵၼ်ၽူဝ်ပဵၼ်မေးလႄႈ ၵႂႃႇတူၵ်းႁူၺ်ႈတူၵ်းလုၵ်းတူၵ်းလဝ် ၵႂႃႇတၢႆမိူင်းပိူၼ်ႈၶႃႈဝႃႈ သိူဝ် မူႇၸိူဝ်းၼႆႉၶႃႈၼႃႇ။ ၽၢတ်ႇၽၢတ်ႇၽေၽေၵၼ်ၼၼ်ႉၼႃႇ။ မိူဝ်ႈၽုၵ်ႈမႃး ပေႃးသိူဝ်လူင်းမႃးၼႆ ပေႃးသိူဝ်ႁွင်ႉၼိုင်ႈၵမ်း ႁဝ်းၶႃႈၵေႃႈ တေႁွင်ႉသၢမ်ၵမ်း။ ယႃႇပေၵူဝ် ၼႆႉ မၼ်းဝႃႈၶႃႈၼႃႇ။ မိူဝ်ႈလႅင်းမႃး သိူဝ်ၼႆႉ တွင်ႉမႆႈၼႃႇၶႃႈ။ တွင်ႉၵေႃႈတွင်ႉမႆႈ သႆႈၵေႃႈလိူတ်ႇ တႃၵေႃႈၶႂ်ႈလႅင်မႃးယဝ်ႉ။ သိူဝ်လူင်းလွႆမႃးၼႃႇ။ ပေႃးလူင်းလွႆမႃး မႃးႁၼ်မူၶဝ်ၼႆႉ ႁဵတ်းသင် ၶဝ်ႈထႅဝ်မူတ်းယဝ်ႉၶႃႈၼႃႇ။ ၶဝ်ႈထႅဝ်ပႂ်ႉဢဝ်ၶႃႈၼႃႇ။ ပဵၼ်ၸႅဝ်း ပဵၼ်ၸႅဝ်း ဢၼ်ၼုမ်ႇယူႇတၢင်းၼႃႈ ဢၼ်ၶၢဝ်ယူႇၼႂ်းၵၢင် ဢၼ်ထဝ်ႈယူႇတၢင်းလင်။ ပေႃးဝႃႈၼၼ် ပေႃးဝႃႈသိူဝ်မႃးယဝ်ႉၼႆ ဢၼ်ပဵၼ်မူႁူဝ်ၼႃႈၼႆႉၶႃႈ ၵႂႃႇယူႇၽၢႆႇၼႃႈပိူၼ်ႈႁေၵေႃႈ တႃႇသေ တူဝ်လႅင်း ႁဵတ်းၼႆၶႃႈၼႃႇ ၸိူင်ႉသိုၵ်းၶွင်ၶႃႈယူႇၼေႃႈ။ ပေႃးဝႃႈတူဝ်လႅင်းမူတ်းယဝ်ႉၼႆၵေႃႈ တႃႇသေ တူဝ်တၼ်း ၼႆႉ တေလႆႈၵႂႃႇယိုဝ်းၼေႃႈ။ ၵေႃႈလႆႈသိူဝ်လႅင်းတူၺ်းၼႃႇ ဢႃႈ ႁဵတ်းသင်ၵေႃႈလႆႈ သိူဝ်ၸိူင်ႉၼႆ ဢေႃႈ မူၸိူင်ႉၼႆ ပေႃးဢႅပ်ႇၽတ်းႁႃၼႆႉ မၼ်းႁွင်ႉၶႃႈၼႃႇ ၼႆႉၵမ်းၶႃႈၼႃႇ။ ပေႃးဝႃႈၼၼ်ၼႆၵေႃႈ ဢၼ်ပဵၼ်ႁူဝ်ၼႃႈမႃးႁိုဝ် သူၵေႃႈႁွင်ႉလႄႈ ၼႆၵေႃႈ မူၵေႃႈႁွင်ႉၶႃႈၼႃႇ ႁွင်ႉသၢမ်ၵမ်း သိူဝ်ၼႆႉၵူဝ်ၶႃႈၼႃႇ။ ဢၼ်ဝႃႈ ႁဝ်းၶႃႈလူဝ်ႇပဵၼ်ၼမ်ႉၼိုင်ႈသဵင်လဵဝ်ၶႃႈ ၼႆၼၼ်ႉ ပေႃးဢမ်ႇၽွမ်ႉၵၼ် မၼ်းဢမ်ႇပဵၼ်လႆႈၶႃႈ။ ပေႃးဢမ်ႇမီးၵူၼ်းဢွၼ်ႁူဝ်ၵေႃႈ ဢမ်ႇပဵၼ်လႆႈ၊ ပေႃးဢမ်ႇမီးၵၢၼ်ဝၢင်းၽႅၼ်ၵေႃႈ ဢမ်ႇပဵၼ်လႆႈ၊ ပေႃးဢမ်ႇမီးပိၺ်ႇၺႃႇ ဢမ်ႇပဵၼ်လႆႈ။ ပေႃးဝႃႈၼၼ်ၼႆၵေႃႈ ၶဝ်ႁွင်ႉၸွမ်းသိူဝ် သိူဝ်ၼႆႉ ၸရၼႃႇၶႃႈ တေႃးသဢွၵ်ႇမႃး လပ်းႁူလပ်းတႃလႄႈ ၵဝ်လႆႈၵႂႃႇၵိၼ်သူယဝ်ႉၼႆ ဝႅၼ်ၶဝ်ႈမႃးၼႂ်းၵၢင်မူၶႃႈၼႃႇ။ ပေႃးဝႅၼ်ၶဝ်ႈမႃးၼႂ်းၵၢင်မူၼႆ သိူဝ်ၼႆႉ ဢေႃႈ မူၼႆႉ ၸႂ်ႉတပႄးမၼ်း ထွႆၵႂႃႇတၢင်းလင်သဵင်ႈသဵင်ႈၶႃႈ။ ၶွင်မီးသွင်လုၵ်းၶႃႈၼႃႇ။ လုၵ်းတၢင်းၼႃႈၼႆႉ ပဵၼ်ဢၼ်လုၵ်းၽၢၼ်ၶႃႈၼႃႇ။ ပိူၼ်ႈႁွင်ႉဝႃႈ ၵၢင်ႁႅဝ်ႉဝႆႉၶႃႈ။ ၼၼ်ႉမၼ်းမီးပိၺ်ႇၺႃႇၶႃႈၼႃႇ။ ပေႃးမူဝႅၼ်လူင်းမႃးၼႆ ႁဝ်းတေလႆႈထွႆၵႂႃႇထႅင်ႈလုၵ်းၼိုင်ႈ။ သိူဝ်ၼႆႉတေလႆႈမႃးတူၵ်းၼႂ်းလုၵ်းတၢင်းလင်ႁဝ်းၼႆႉၶႃႈ။ ပေႃးဝႃႈသိူဝ်ၼႆႉယူႇၵႆၵုင်းႁေလႄႈ ဝႅၼ်ၶဝ်ႈမႃးၼႆၵေႃႈ မၼ်းၵေႃႈဝႃႈ တၢင်းသဵင်ႈ ၽၢင်ႁႅၼ်းၼႆၵေႃႈ မူၸိူဝ်းၼႆႉ ၵႂႃႇလင်မူတ်းၶႃႈ။ ပေႃးသိူဝ်ၼႆႉမႃးတူၵ်းၼႂ်းလုၵ်းၼႆၵေႃႈ မၼ်းၶိုၼ်းၸႂ်ႉသိူဝ်ၼႆႉ မီးၼႆႉ ဢဝ်မူၼႆႉမႃးတႅင်းသိူဝ်ၶႃႈ။ ပေႃးမႃးတႅင်းတၢႆၼႆၶႃႈ သိူဝ်ၼႆႉၵေႃႈ ပေႃးတၢႆၼႆၵေႃႈ ဝၢၼ်ႈဢၼ်မူၼႆႉ ၶဝ်ဢမ်ႇလႆႈပၢႆႈၶႃႈ။ ပၢႆႈၵေႃႈဢမ်ႇလႆႈပၢႆႈ လႆႈၵတ်းယဵၼ်မႃး။ ၽြႃးပဵၼ်ၸဝ်ႈသင်ႇဝႃႈ ပေႃးမီးလၢႆးတိုၵ်း ပၢႆးတိုၵ်း ပေႃးမီးၼမ်ႉၵတ်ႉပိင်ႇၺႃႇတၢင်းမေႃ ဢၼ်ဝႃႈၼႆႉ တူဝ်ၵဝ်ႇဝႆႉၶိုၼ်ႈယႂ်ႇဢမ်ႇၵႃး ဢဝ်ပႃးပီႈၼွင်ႉၸိူဝ်ႉၶိူဝ်း လႆႈၵတ်းယဵၼ်ၶႃႈဢေႃႈ။ ၵွပ်ႈၼႆ မိူဝ်ႈၼႆႉ တႃႇႁႂ်ႈၵူၼ်းၼုမ်ႇႁဝ်း တေမီးၼမ်ႉၵတ်ႉ ပၢႆးပိင်ႇၺႃႇ တႃႇတိုၵ်းပိူၼ်ႈဢမ်ႇၸႂ်ႈ တႃႇၵႅတ်ႇၶႄ ၽိင်ႈငႄႈၽိင်ႈထုင်း တႃႇပူၵ်းပွင်ႁႂ်ႈဝၢၼ်ႈၼႃးႁဝ်း ဝၢၼ်ႈမိူင်းႁဝ်း ၶိုၼ်ႈယႂ်ႇမႂ်ႇသုင် တႃႇႁဝ်းတေၽွမ်ႉႁူမ်ႈၵၼ်ၼႆႉ ပေႃးႁဝ်းဢမ်ႇပူၵ်းပွင်ပၢႆးတူဝ် ပၢႆးၸႂ် ဢမ်ႇပူၵ်းပွင်ပၢႆးဢၵျၢင်ႉတၢင်းယၢမ်ႈ ဢမ်ႇပူၵ်းပွင်ပၢႆးပိင်ႇၺႃႇ လွၼ်ႉႁဝ်းၶႃႈမိူဝ်းၼႃႈ ဢမ်ႇမီးၼမ်ႉၵတ်ႉၶႃႈ။ ၵေႃႈၼႆ ဢၼ်တႃႇတေႁႂ်ႈမီးၼမ်ႉၵတ်ႉၼႆႉ ပေႃးဢမ်ႇပႃးသင်ႇၶႃႇရႁၢၼ်း ဢမ်ႇပႃးၽူႈယႂ်ႇၵူၼ်းလူင်ႁဝ်းၵႂႃႇၼႂ်းဝၢၼ်ႈ ဢမ်ႇပႃးပေႃႈမႄႈၶူးသွၼ်လုၵ်ႈဢွၼ်ႇႁဝ်းၵေႃႈၼႆၸိုင် မၼ်းတိုၼ်းဢမ်ႇၶိုၼ်ႈယႂ်ႇလႆႈၼႆ။ ၵွပ်ႈၼၼ် ၼႂ်းဝၼ်းပီမႂ်ႇတႆး မိူဝ်ႈၽုၵ်ႈၼႆႉၼႆ ႁႂ်ႈႁဝ်းၶႃႈလႆႈဢဝ်ပၢႆးပိင်ႇၺႃႇတၢင်းမေႃ ဢၼ်ၽြႃးပဵၼ်ၸဝ်ႈပၼ်ႁဝ်းဝႆႉ လၢႆးသီႇလၢႆးၼႆႉလႄႈ ႁႂ်ႈဢွၼ်ၵၼ်ပၼ်ႁႅင်း ပၢႆးပိင်ႇၺႃႇ ပၼ်ႁႅင်းလုၵ်ႈဢွၼ်ႇႁဝ်းၶႃႈ ပၼ်ႁႅင်းပူၵ်းပွင်ႁူင်းႁဵၼ်းႁဝ်းၶႃႈ။ ပေႃးၼႆၸိုင်ၼႆႉ တိုၼ်းတေၶိုၼ်ႈယႂ်ႇမႂ်ႇသုင် ဢမ်ႇႁၢင်ႉယဝ်ႉ။ ပဵၼ်သင်ဝႃႈ ႁဝ်းဢမ်ႇယွၼ်းသူးၵေႃႈ လွင်ႈၶိုၼ်ႈယႂ်ႇၼၼ်ႉ မၼ်းတေမႃးထိုင်ႁဝ်းယူႇၼႆလႄႈ ယွၼ်းၶေႃယႂ်ႇပႆၵွမ်ႈၼႆသေလႄႈ ၼႂ်းဝၼ်းပီမႂ်ႇမိူဝ်ႈၽုၵ်ႈမႃး ႁႂ်ႈသင်ႇၶႃႇၸဝ်ႈႁဝ်းလႆႈ ၽူႈယႂ်ႇၵူၼ်းလူင် ဢၼ်မႃးၼႂ်းပၢင်ပွႆးတင်းသဵင်ႈ ပီႈၼွင်ႉတၢင်းၵႃႈၶဝ်တင်းသဵင်ႈ ႁႂ်ႈမီးတူဝ်ၸႂ်သိုဝ်ႈသႂ် ၵတ်းယဵၼ်သေသႃႇ ႁႂ်ႈမီးမင်ႇၵလႃႇ တူဝ်ၸႂ်တူၺ်းသဵင်ႈၵႃႈ ႁႂ်ႈပဵၼ်တၢင်းလီ ဢၼ်ၵမ်ႉၵႅမ်ထႅမ်ၸွႆႈ ၼႂ်းၸၢတ်ႈပၢၼ် ၼႂ်းၼႃႈၵၢၼ်ၼႃႈႁိူၼ်း တၵႃႇႁဝ်းၶဝ် ႁႂ်ႈမီးတၢင်းၶိုၼ်ႈယႂ်ႇမႂ်ႇသုင် ၼႂ်းလေႃးၵ ၼႂ်းထမ်ႇမသေႇၵမ်လူၺ်ႈတႃႉ။ သဵင်တူပ်းမိုဝ်း ယႂ်ႇယႂ်ႇၼမ်ၼမ် သေၵမ်းသေၶႃႈ။ တၵႃႇၶဝ် လႆႈထွမ်ႇငိၼ်းပၢင်တၢၼ်ႇၶႆႈ ၵူၼ်းၼုမ်ႇလႄႈ ပၢႆးပိင်ႇၺႃႇၼႆႉ တွင်ႈၸူမ်း